ရိယႃႇမိ။ ဢွၼ်ၵၼ်ႁဵတ်းပဵၼ် မရၼသတိၽႃႇဝၼႃႇ ႁႂ်ႈၵမ်ႈဢၼ်ဢိတ်းၼိုင်ႈ ဢွၼ်ၵၼ်ဝႃႈသမ်ႉၼႃႇ။ ဢၼိၸ်ႉၸႃႇမိ ဢၼိၸ်ႉၸႃႇမိ ပၼ်ႇၸၶၼ်ႇထႃႇ ပၼ်ႇၸၶၼ်ႇထႃႇ ဢၼိၸ်ႉၸႃႇယ ဢၼိၸ်ႉၸႃႇယ မရိသၼ်ႇတိ မရိသၼ်ႇတိ မရၼၼ်ႇတံ မရၼၼ်ႇတံ ၶမိတွႃႇၼ ၶမိတွႃႇၼ ဢိမံၵႃႇယံ ဢိမံၵႃႇယံ တိပိသၼ်ႇတိ တိပိသၼ်ႇတိ။ တူဝ်ၶိင်းၵဝ်ၼႆႉ တူဝ်ၶိင်းၵဝ်ၼႆႉ ဢမ်ႇႁွႆႈ ဢမ်ႇႁွႆႈ ယွၼ်းၼႆႉမဝ်ႇယႃႇ ယွၼ်းၼႆႉမဝ်ႇယႃႇ တေတၢႆၵႂႃႇ တေတၢႆၵႂႃႇ ပေႃးတၢႆယဝ်ႉၸိုင် ပေႃးတၢႆယဝ်ႉၸိုင် တေသူင်ႇထိုင် တေသူင်ႇထိုင် ပႃႇသႃႉဢမ်ႇႁၢင်ႉယဝ်ႉ ပႃႇသႃႉဢမ်ႇႁၢင်ႉယဝ်ႉ။ တုၵ်ႉၶႃႇမိ တုၵ်ႉၶႃႇမိ ပၼ်ႇၸၶၼ်ႇထႃႇ ပၼ်ႇၸၶၼ်ႇထႃႇ တုၵ်ႉၶႃႇယ တုၵ်ႉၶႃႇယ မရိသၼ်ႇတိ မရိသၼ်ႇတိ မရၼၼ်ႇတံ မရၼၼ်ႇတံ ၶမိတွႃႇၼ ၶမိတွႃႇၼ ဢိမံၵႃႇယံ ဢိမံၵႃႇယံ တိပိသၼ်ႇတိ တိပိသၼ်ႇတိ။ တူဝ်ၶိင်းၵဝ်ၼႆႉ တူဝ်ၶိင်းၵဝ်ၼႆႉ ၶၢၼ်ၸႂ်ႁွႆႈ ၶၢၼ်ၸႂ်ႁွႆႈ ယွၼ်းၼႆႉမဝ်ႇယႃႇ ယွၼ်းၼႆႉမဝ်ႇယႃႇ တေတၢႆၵႂႃႇ တေတၢႆၵႂႃႇ ပေႃးတၢႆယဝ်ႉၸိုင် ပေႃးတၢႆယဝ်ႉၸိုင် တေသူင်ႇထိုင် တေသူင်ႇထိုင် ပႃႇသႃႉဢမ်ႇႁၢင်ႉယဝ်ႉ ပႃႇသႃႉဢမ်ႇႁၢင်ႉယဝ်ႉ။ ဢၼတ်ႉတႃႇမိ ဢၼတ်ႉတႃႇမိ ပၼ်ႇၸၶၼ်ႇထႃႇ ပၼ်ႇၸၶၼ်ႇထႃႇ ဢၼတ်ႉတႃႇယ ဢၼတ်ႉတႃႇယ မရိသၼ်ႇတိ မရိသၼ်ႇတိ မရၼၼ်ႇတံ မရၼၼ်ႇတံ ၶမိတွႃႇၼ ၶမိတွႃႇၼ ဢိမံၵႃႇယံ ဢိမံၵႃႇယံ တိပိသၼ်ႇတိ တိပိသၼ်ႇတိ။ တူဝ်ၶိင်းၵဝ်ၼႆႉ တူဝ်ၶိင်းၵဝ်ၼႆႉ ယွၼ်းဢမ်ႇလႆႈႁွႆႈ ယွၼ်းဢမ်ႇႁွႆႈ ယွၼ်းၼႆႉမဝ်ႇယႃႇ ယွၼ်းၼႆႉမဝ်ႇယႃႇ တေတၢႆၵႂႃႇ တေတၢႆၵႂႃႇ ပေႃးတၢႆယဝ်ႉၸိုင် ပေႃးတၢႆယဝ်ႉၸိုင် တေသူင်ႇထိုင် တေသူင်ႇထိုင် ပႃႇသႃႉဢမ်ႇႁၢင်ႉယဝ်ႉ ပႃႇသႃႉဢမ်ႇႁၢင်ႉယဝ်ႉ။ ဢိဒႃႇမေႇ ပုၺ်ႇၺံ ဢိဒႃႇမေႇ ပုၺ်ႇၺံ ၺႃႇတိၼံ ၺႃႇတိၼံ ႁေႃးတု ႁေႃးတု ဢၼ်လီၵုသူဝ်ႇ ဢၼ်လီၵုသူဝ်ႇ ဢၼ်ၵဝ်ၶႃႈ ဢၼ်ၵဝ်ၶႃႈ လႆႈလူႇလႆႈတၢၼ်း လႆႈလူႇလႆႈတၢၼ်း လႆႈဝၢၼ်လႆႈဝႆႈ လႆႈဝၢၼ်လႆႈဝႆႈ လႆႈၵမ်လႆႈၵျၢင်ႉ လႆႈၵမ်လႆႈၵျၢင်ႉ လႆႈႁဵတ်းလႆႈသၢင်ႈ လႆႈႁဵတ်းလႆႈသၢင်ႈ လႆႈ ၽႄလႆႈၽႄလႆႈတိူၼ်း လႆႈၽႄလႆႈတိူၼ်း လႆႈထွမ်ႇလႆႈငိၼ်းလႄႈ လႆႈထွမ်ႇလႆႈငိၼ်းလႄႈ တႃႇၼၵုသူဝ်ႇ တႃႇၼၵုသူဝ်ႇ သီႇလၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ ၽႃႇဝၼႃႇၵုသူဝ်ႇ ဝေႇယႃႇဝၸ်ႉၸၵုသူဝ်ႇ ဝေႇယႃႇဝၸ်ႉၸၵုသူဝ်ႇ ထမ်ႇမသဝၼၵုသူဝ်ႇ ထမ်ႇမသဝၼၵုသူဝ်ႇ သၵႂႃႇတင်းသဵင်ႈၸိူဝ်းၼႆႉ သၵႂႃႇတင်းသဵင်ႈၸိူဝ်းၼႆႉ ႁႂ်ႈပဵၼ် ႁႂ်ႈပဵၼ် ပုၼ်ႈပၢင်ႁၢင်ႈၶိင်း ပုၼ်ႈပၢင်ႁၢင်ႈၶိင်း သြႃႇသမႃးၸဝ်ႈၵျေးၸူးႁဝ်းၶႃႈ သြႃႇသမႃးၸဝ်ႈၵျေးၸူးႁဝ်းၶႃႈ ဢၼ်ပဵၼ် ဢၼ်ပဵၼ် ၸဝ်ႈသြႃႇလူင် ၸဝ်ႈသြႃႇလူင် ဢၵသေႇၼ ဢၵသေႇၼ ဝတ်ႉဢွင်ႇမင်ႇၵလႃႇ ဝတ်ႉဢွင်ႇမင်ႇၵလႃႇ ဝဵင်းၵုၼ်ႁဵင် ဝဵင်းၵုၼ်ႁဵင် ဢၼ်ၶဝ်ႈသၢၼ် ဢၼ်ၶဝ်ႈသၢၼ် သူၼ်မႁႃႇၶမ်းၵႂႃႇ သူၼ်မႁႃႇၶမ်းၵႂႃႇ မိူဝ်ႈပီသႃႇသၼႃႇ မိူဝ်ႈပီသႃႇသၼႃႇ 2500 2500 69 ၼီႈ 69 ၼီႈ လိူၼ် 11 လွင်ႈ လိူၼ် 11 လွင်ႈ 11 ၶမ်ႈ 11 ၶမ်ႈ ယၢမ်းၵၢင်ၼႂ်ၸဝ်ႉ ယၢမ်းၵၢင်ၼႂ်ၸဝ်ႉ 3 မူင်းပၢႆပၢႆၼၼ်ႉ 3 မူင်းပၢႆပၢႆၼၼ်ႉ သေၵမ်းလူၺ်ႈတီႈၶႃႈၼေႃႈ သေၵမ်းတီႈၶႃႈၼေႃႈ။ ဢိဒႃႇမေႇ ပုၺ်ႇၺံ ဢိဒႃႇမေႇ ပုၺ်ႇၺံ ၼိပ်ႉပႃႇၼသ်သ ၼိပ်ႉပႃႇၼသ်သ ပၸ်ႉၸယေႃး ပၸ်ႉၸယေႃး ႁေႃးတု ႁေႃးတု။ တိသရၼေၼ သႁ ပၼ်ႇၸင်ႇၵ သီႇလံ သႃႇထုၵံ ၵတွႃႇ ဢပမႃႇတေၼ သမ်ႇပႃႇတေႇထ။ ဢမ ၽၼ်ႇတေႇ ဢမ ၽၼ်ႇတေႇ။ ၽၼ်ႇတေႇ ဝၼ်းၼႆႉ ၸဝ်ႈၽူႈဢဝ်တဵင်ႇၶၼ် တူႁတ်ႉတၵတၢမ်ႇ တၢင်းမိူဝ်း တၢင်းမိူဝ်းဝိင်ႇသႅင် ၸိၼ်ႇယႃႇတၢင်းလေႃးၵေႃး သၽေႃးတြႃး ၶပႃႇသႅင်လႂ် ၽေးတႄႇၵူၼ်းသတ်း ပတ်းၵၼ်ၸႂ်ၼမ် ဢၼ်ပဵၼ်သုတ်ႉတၼ်ႇဝိၼႄး ၵႅမ်ထမ်း ၵႅမ်တေႃႇသေႃး သွမ်းယမ် ထမ်ႇမၸေႇတီႇႁေႃးသွၼ် သရေႃးၶတၵႃႇ ဢွၼ်ပူၼ်ႉတၢင်းယၢၵ်ႈ ဢွၼ်ႁဝ်းၶႃႈ ႁွတ်ႈထိုင်ၽူဝ်ႇထိုင်မၵ်ႉ လူၺ်ႈတီႈၶႃႈဢေႃႈ။ သႃႇထု သႃႇထု။ မိူဝ်ႈၼႆႉ ပီသႃႇသၼႃႇ ၽြႃးပဵၼ်ၸဝ်ႈ ၼပ်ႉလႆႈ 2569 ၼီႈ လိူၼ် 3 မႂ်ႇ 5 ၶမ်ႈ ယၢမ်းၵၢင်ၶမ်ႈ 10 မူင်းပၢႆပၢႆၼႆႉ ၼႆၵေႃႈလီ ပၢင်ဢၼ်တိမ ဢၵိသႃႇပၼ သႃႇထုၵီႇလႃႇၼ သြႃႇၸဝ်ႈလူင် ၸဝ်ႈသြႃႇၵျွင်းဢွင်ႇမင်ႇၵလႃႇ ဝဵင်းၵုၼ်ႁဵင် ၸဝ်ႈသြႃႇ ၽတ်ႉတၼ်ႇတ ဢၵ်ႉၵသေႇၼ ဢၼ်ၶဝ်ႈသၢမ်သူၼ်မႁႃႇၶမ်း ၵႂႃႇပႅတ်ႈႁဝ်းၶႃႈ။ မိူဝ်ႈပီသႃႇသၼႃႇ ၼပ်ႉလႆႈ 2569 ၼီႈ လိူၼ် 11 လွင်ႈ 11 ၶမ်ႈ ယၢမ်းၵၢင်ၼႂ်ၸဝ်ႉ 3 မူင်းပၢႆပၢႆၼၼ်ႉႁေ ထိုင်တီႈမိူဝ်ႈႁိုဝ်း လိူၼ် 3 လွင်ႈ လိူၼ် 3 မႂ်ႇ 7 ၶမ်ႈမႃး တေႁဵတ်းပဵၼ်ပၢင်ၽူင်းလွင်းၶၢပ်ႈတူဝ် သြႃႇၸဝ်ႈၼႆ။ မိူဝ်ႈပႆႇႁဵတ်းပဵၼ်ပၢင်ၽူင်းလွင်းၶၢပ်ႈတူဝ်ၼႆႉ ၵႃႈပႅင်ႈမေႃပဵၼ် ၵႃႈပႅင်ႈမေႃ ၵႃႈပႅင်ႈမီး ၵႃႈပႅင်ႈပဵၼ်လႆႈၼၼ်ႉၼႆ ဢွၼ်ၵၼ်မႃး ပူႇၸေႃႇၼပ်ႉယမ်ၶၢပ်ႈတူဝ်သြႃႇၸဝ်ႈ လႄႈ လွင်ႈလႆႈဢွၼ်ၵၼ်ပူႇၸေႃႇၼပ်ႉယမ်ၶၢပ်ႈတူဝ်သြႃႇၸဝ်ႈၼႆႉ ၵမ်ႈၽွင်ႈၵေႃႈ ဢဝ်တၢင်းလၢတ်ႈတၢင်းႁေႃး ဢဝ်လိၵ်ႈဢဝ်လၢႆးသေ မႃးပူႇၸေႃႇၼပ်ႉယမ်သြႃႇၸဝ်ႈ။ မၢင်ၵေႃႉမၢင်လၢႆး ၸိူဝ်းမေႃၵႂၢမ်းၶဝ်ၼႆႉၵေႃႈ ဢဝ်ၵႂၢမ်းၶဝ်မႃး၊ ၸိူဝ်းမေႃတွႆႇၶဝ်ၼႆႉၵေႃႈ ဢဝ်မေႃတွႆႇ မေႃတိုင်ႈၶဝ်မႃး တွႆႇတွႆႇတိုင်ႈတိုင်ႈသေလႄႈ ပူႇၸေႃႇၼပ်ႉယမ် ၶၢပ်ႈတူဝ်သြႃႇၸဝ်ႈၼႆသေ ႁဵတ်းပဵၼ်ဢၼ်တိမၵမ်ႇပလင်ႇသုတ်းသေလႄႈ ဢၵ်ႉၵိၸႃႇပၼ တၢင်ႇမိူဝ်ႈတေတၢင်ႇၵွင်ၾႆးၼၼ်ႉ ႁႂ်ႈလႆႈမႃးပဵၼ်လွင်ႈပူႇၸေႃႇၼပ်ႉယမ်ၶၢပ်ႈတူဝ်သြႃႇၸဝ်ႈၼႆသေလႄႈၵေႃႈ ဢွၼ်ၵၼ်ႁၢင်ႈႁႅၼ်းၶပ်ႉၶိုင်မႃး ၼႂ်းၵႃႈၼႃႈတီႈ ဢွၼ်ၵၼ်ႁၢင်ႈႁႅၼ်းၶပ်ႉၶိုင်မႃးၸိူဝ်းၼႆႉ ထိုင်တီႈၵၢင်ၶမ်ႈ 7 မူင်း 7 မူင်း ၶမ်ႈၼႆႉတင်းၶမ်ႈၽုၵ်ႈ သမ်ႉဝႃႈမီးပၢင်ထမ်ႇမသဝၼ ပၢင်ထွမ်ႇတြႃးၼႆလႄႈ ၵေႃႇမတီႇ ၽူႈႁၢင်ႈႁႅၼ်းၶပ်ႉၶိုင် ပၢင်ပွႆးဢၼ်တိမဢၵ်ႉၵိၸႃႇပၼ ၶဝ်ၸဝ်ႈသမ်ႉတုၵ်းယွၼ်းဝႃႈ ႁႂ်ႈၸဝ်ႈၶဝ်မႃးၸွႆႈထႅမ် ႁေႃးပၼ်တြႃးၼႆဝႃႈ။ ယွၼ်ႉၼၼ်လႄႈ ၶမ်ႈၼႆႉ ႁဝ်းဝႃႈ သြႃႇတၵႃႇလႆႈမႃး ၽူပ်ႉႁၼ်ၵၼ်သေ တေလႆႈထွမ်ႇလႆႈငိၼ်းတြႃး တေလႆႈႁေႃးတြႃးၼႆ။ ႁူဝ်ၶေႃႈတြႃး ဢၼ်တေမႃးႁေႃးတီႈၼႆႈ ၶမ်ႈၼႆႉ ၸဵမ်မိူဝ်ႈပႆႇမႃးႁေႃးၼၼ်ႉ ၸဝ်ႈၶူးၶဝ် ၸိူဝ်းဢၼ်ႁၢင်ႈႁႅၼ်းၶပ်ႉၶိုင် သမ်ႉပေႃးတုၵ်းယွၼ်း ႁူဝ်ၶေႃႈတြႃးဝႃႈဝႆႉလႄႈ ႁူဝ်ၶေႃႈတြႃးတႄႉၵေႃႈ ၵမ်းလိုၼ်း 3 လိူၼ် ၸဝ်ႈႁၢမ်းမိူဝ်ႈ ၼႆဝႃႈ ၸဝ်ႈၶဝ်ပၼ်ဝႆႉ ႁူဝ်ၶေႃႈတြႃးမႃးၶေႃႈၼၼ်ႉ။ ႁူဝ်ၶေႃႈတြႃးႁဝ်းဝႃႈႁိုဝ်ၵေႃႈ ၵမ်းလိုၼ်း 3 လိူၼ် ၸဝ်ႈႁၢမ်းမိူဝ်ႈ။ ၸဝ်ႈႁၢမ်းမိူဝ်ႈၼၼ်ႉဝႃႈၼႆ ဢတုလၼႆဝႃႈ ၵႂၢမ်းပႃႇလိဝႃႈ ဢပ်ႉပတိပုၵ်ႉၵလ ၶုၼ်သၢင်သႁမ်ႇပတိ မႃးလဝ်ႈ မႃးဝႃႈဢွၵ်ႇသူပ်းၵႂႃႇ မိူဝ်ႈၽြႃးပဵၼ်ၸဝ်ႈ သၢင်ႇၼိပ်ႉပၢၼ်ႇၼၼ်ႉ ဢပ်ႉပတိပုၵ်ႉၵလေႃး မၼ်းယွင်ႈၵုင်ႇၽြႃးပဵၼ်ၸဝ်ႈ။ ယထ ဢေႇတႃႇတိသေႃး သတႃႇ လေႃးၵေ ဢပ်ႉပတိပုၵ်ႉၵလေႃး တထႃႇၵတေႃး ပရပတေႃး သမ်ႇပုတ်ႉထေႃး ပရိၼိပ်ႉပုတေႃး ၼႆ ၵႃႇထႃႇႁူဝ်ၼၼ်ႉ ၶုၼ်သၢင်သႁမ်ႇပတိ မႃးလဝ်ႈၵႂႃႇ မႃးဝႃႈၵႂႃႇ ၼႂ်းၵႄႈၵၢင်ပရိသၢတ်ႈ တင်းၼမ်တင်းလၢႆဢႃႈ။ ၼႂ်းတၼ်းႁဵင်း တီႈဢၼ်ၽြႃးပဵၼ်ၸဝ်ႈ သၢင်ႇၼိပ်ႉပၢၼ်ႇၵႂႃႇၼၼ်ႉ ပေႃးဝႃႈ ၽြႃးပဵၼ်ၸဝ်ႈ သၢင်ႇၼိပ်ႉပၢၼ်ႇယဝ်ႉၼႆၵေႃႈ ၶုၼ်သၢင်ၼၼ်ႉၼႃႇ ၵႂၢမ်းဢၼ်လူၼ်ႉဢူၵ်းလူၼ်ႉၸႂ်မၼ်း ဢွၵ်ႇမႃးတီႈသူပ်းမၼ်းၼၼ်ႉ ဝႃႈၵႂႃႇၵႂၢမ်းၵႃႇထႃႇဢၼ်ဝႃႈၼၼ်ႉၵေႃႈ မိူဝ်ႈၵႆႈၼၼ်ႉၼႃႇ ယထ ဢေႇတႃႇတိသေႃး သတႃႇ လေႃးၵေ ဢပ်ႉပတိပုၵ်ႉၵလေႃး။ ၶေႃႈၵႂၢမ်းဢၼ်မၼ်းၸႂ်ႉတိုဝ်းၵႂႃႇၼၼ်ႉ ဢပ်ႉပတိပုၵ်ႉၵလ မီးၽႂ်မိူၼ်လႄႈ မီးၽႂ်ငၢႆးလႄႈ ပဵၼ်ၸဝ်ႈဢၼ်ႁၢမ်းပုၵ်ႉၵူဝ်ႇ တေမိူၼ်ဝႃႈ ၽြႃးပဵၼ်ၸဝ်ႈႁဝ်း မီးၼမ်ႉၵတ်ႉတၢင်းယမ် သီႇလ သမႃႇထိ ပိၺ်ႇၺႃႇ ဝိၸ်ႉၸႃႇ သရၼ သွင်ပိူင် ပွတ်းပွတ်းယေႃးယေႃးမၼ်း ဝိၸ်ႉၸႃႇ တၢင်းႁူႉ သရၼ ဢၵျၢင်ႉတၢင်းယမ်လီ ဢၼ်ၼႆႉ ၼႂ်းလေႃးၵလူင်ၼႆႉ ၽႂ်ၵႃႈပႄႉ ၶႂ်ႈၶႅၼ်ႇၵႃႈႁိုဝ်ၶႅၼ်ႇ ၶႂ်ႈၵျႃႉၵႃႈႁိုဝ်ၵျႃႉ ႁႂ်ႈဝႃႈမိူၼ်မၼ်းၸဝ်ႈၼႆႉ ဢမ်ႇမီးၽႂ်လႆႈဝႃႈ။ ယွၼ်ႉၼၼ်လႄႈ ဢပ်ႉပတိပုၵ်ႉၵလႃႇ ၸဝ်ႈဢၼ်ႁၢမ်းမိူၼ် ႁၢမ်းပုၵ်ႉၵူဝ်ႇဢၼ်ငၢႆးမိူၼ် လႄႈထႅင်ႈၵႂၢမ်းပႃႇလိၶေႃႈၼိုင်ႈသမ်ႉဝႃႈ ဢတုလႃႇ ဝႃႈ ဢမ်ႇမီးၽႂ်မိူၼ် ၽြႃးပဵၼ်ၸဝ်ႈႁဝ်း ဢဝ်ၶၢပ်ႈတူဝ်ဝႃႈတႄႉၵေႃႈ မိူၼ်ၵေႃႈမီး ၼွင်ႉၸၢႆးၸဝ်ႈ ၸဝ်ႈၼၼ်ႇတၼႆႉ မီးပႃးၼိုင်ႈ ၶၢပ်ႈတူဝ်တႄႉ တင်းၽြႃးပဵၼ်ၸဝ်ႈ ဢမ်ႇပေႃးပိူင်ႈၵၼ် ငၢႆးငၢႆးၵၼ်ဝႆႉ။ ၸဝ်ႈသႃႇရိပုတ်ႉတရႃႇၵေႃႈ သမ်ႉမႃးငၢႆးၼင်ႇၵဝ်ႇ။ ၵူၺ်းၵႃႈ တူဝ်ၶိင်းငၢႆးသေတႃႉၵေႃႈ သရၼ ဢၵျၢင်ႉတၢင်းယၢမ်ႈလီ ဢမ်ႇမိူၼ်ၽြႃးပဵၼ်ၸဝ်ႈလႆႈ၊ ဝိၸ်ႉၸႃႇ တၢင်းႁူႉ ဢမ်ႇမိူၼ်ၽြႃးပဵၼ်ၸဝ်ႈလႆႈ ၼႆ မၼ်းပဵၼ်ၸိူင်ႉၼၼ်ၼႃႇ။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈၼၼ်ႉ ပဵၼ်ဢတုလႃႇဝႃႈ။ ၸဝ်ႈၶဝ် လိူၵ်ႈဢဝ်ၵႂၢမ်းပႃႇလိၶေႃႈၼၼ်ႉႁေ မႃးသႂ်ႇဝႆႉ ၵမ်းလိုၼ်း 3 လိူၼ် ၸဝ်ႈႁၢမ်းမိူၼ်ဝႃႈ တီႈပၢင်ဢၼ်တီႈမႃး ဢၵိၸႃႇပၼ သြႃႇၸဝ်ႈလူင်ႁဝ်း ၸဝ်ႈသြႃႇ ၵျွင်းဢွင်ႇမင်ႇၵလႃႇ ဝဵင်းၵုၼ်ႁဵင် ႁဝ်းလွမ်တူၺ်းၶိုၼ်း ပိုၼ်းသြႃႇၸဝ်ႈႁဝ်း ပိတ်းပိတ်းပွတ်းပွတ်း တႅမ်ႈဝႆႉၼၼ်ႉၼႆႉ ႁူႉႁင်းၽႂ်ႁင်းမၼ်း ၵူႈၸဝ်ႈၵူႈပႃး ၵူႈၵေႃႉယဝ်ႉဢႃႈ။ ပဵၼ်မႁႃႇၼႃႇယၵလူင် သင်ႇၶႃႇၸဝ်ႈ ၼႂ်းမိူင်းတႆး ၼႂ်း ၸုမ်းငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆး ဢၼ်ဝႃႈၼႆႉ တင်ႈၶိုၼ်ႈမႃး မိူဝ်ႈ 1319 ၼီႈ တေႃႇထိုင်ၼႂ်းဝၼ်းၶၢဝ်းမိူဝ်ႈၼႆႉ မီးမႃးၶၢဝ်းတၢင်း 70 ပီၸမ်ယဝ်ႉ ဢႃႇယုမူႇၸုမ်း။ ၶၢဝ်းတၢင်းဢႃႇယုမူႇၸုမ်း မီးမႃးၶၢဝ်းတၢင်း 70 ပီၸမ် ၼင်ႇၼၼ်ၼၼ်ႉ လိူၵ်ႈၶိုၼ်ႈပဵၼ်မႁႃႇၼႃႇယၵ သြႃႇၸဝ်ႈလူင်ၼိုင်ႈပႃး ၼိုင်ႈပႃးဝႆႉ ႁဵတ်းၼၼ်တႃႇသေႇ။ ႁူဝ်ပိုင်းသုတ်း ၸဝ်ႈသြႃႇလူင်ႁဝ်း ၸဝ်ႈသြႃႇလူင်မိူင်းသူႈ ၸဝ်ႈသြႃႇပိၺ်ႇၺႃႇၽေႃးၵ ပႃးထီႉၼိုင်ႈ။ ဝၢႆးသေၼၼ်ႉမႃး ၸဝ်ႈသြႃႇလူင်မိူင်းၼွင်၊ ဝၢႆးသေၼၼ်ႉမႃး ၸဝ်ႈသြႃႇလူင်သီႇပေႃႉ၊ ၸဝ်ႈသြႃႇလူင်ၵၢင်မိူင်းလႃႈသဵဝ်ႈ ၸိူဝ်းၼႆႉၸႃႉၵႂႃႇ ထိုင်တီႈၸဝ်ႈသြႃႇလူင်ႁဝ်း ၵုၼ်ႁဵင်ၼႆႉ သမ်ႉပဵၼ်ပႃးထီႉၸဵတ်းၵႂႃႇ။ ၸုမ်းသင်ၵေႃႈၼႆႉ ၸုမ်းငဝ်ႈငုၼ်း မုၵ်ႉၸုမ်းသင်ႇၶႃႇၸဝ်ႈၸိုင်ႈတႆးဝႃႈ။ ၵွပ်ႈပိူဝ်ႈဝႃႈ ဝူၼ်ႉတႃႇပီႈၼွင်ႉၸၢဝ်းတႆး ၶႂ်ႈႁႂ်ႈပီႈၼွင်ႉၸၢဝ်းတႆးႁဝ်းၶဝ် လႆႈလူင်ႉပွင်ႇလႅင်းၸႂ် ထမ်ႇမတြႃးၽြႃးပဵၼ်ၸဝ်ႈ ဢၼ်ၽြႃးပဵၼ်ၸဝ်ႈႁေႃးၼၼ်ႉ ၶႂ်ႈႁႂ်ႈမၼ်းပဵၼ်ၵႂၢမ်းတႆးမႃး။ ၼႂ်းတြႃးၽြႃးပဵၼ်ၸဝ်ႈၼၼ်ႉ ပေႃးဝႃႈ ႁူႉပွင်ႇလႅင်းၸွမ်းၵွၼ်ႇ မၼ်းၸင်ႇတေလွတ်ႈလူၺ်ႈႁႅင်းၵၢတ်ႈပႅတ်ႇပိူင်။ လွတ်ႈဢီႈသင်ၵေႃႈ ႁႅင်းၵၢတ်ႈပႅတ်ႇပိူင်။ ဢႅၵ်ႉၶၼႃႇ တီႈဢမ်ႇၸႂ်ႈ တီႈဢမ်ႇမီးသုၼ်ႇမီးလၢပ်ႈသေဢိတ်းၼၼ်ႉ ၽြႃးပဵၼ်ၸဝ်ႈၼႄပၼ်ဝႆႉပႅတ်ႇၶေႃႈ။ ၽွင်းယၢမ်းၽြႃးပဵၼ်ၸဝ်ႈမႃးပေႃႇသေ ႁေႃးတြႃးၸွတ်ႇၽီၸွတ်ႇၵူၼ်း ၼႂ်းလေႃးၵႃႉၼၼ်ႉလႄႈ တၢႆၵႂႃႇတူၵ်းငရၢႆးၵေႃႈလႆႈသင် တၢႆၵႂႃႇပဵၼ်သတ်းၵေႃႈလႆႈသင် တၢႆၵႂႃႇပဵၼ်ၽဵတ်ႇၵေႃႈလႆႈသင် တၢႆၵႂႃႇပဵၼ်သၢင်ႈဢႃႇယုယၢဝ်းလူင်ၸိူဝ်းၼၼ်ႉၵေႃႈလႆႈသင် ဢၼ်ၼၼ်ႉၵေႃႈ ပဵၼ်ၵူၼ်းယူႇသေတႃႉၵေႃႈ ပေႃးၵႂႃႇတူၵ်းတီႈလႅၼ်ၶႅၼ်ႇလွႆၶၼ်ႈ ၽြႃးပဵၼ်ၸဝ်ႈဢမ်ႇထိုင် တြႃးထမ်းၸဝ်ႈဢမ်ႇထိုင် သင်ႇၶႃႇၵႅၼ်ႇၸဝ်ႈဢမ်ႇႁွတ်ႈ တၵႃႇၸၢႆးတၵႃႇယိင်း ၸိူဝ်းၼပ်ႉယမ်သႃႇသၼႃႇ ဢမ်ႇႁွတ်ႈဢမ်ႇထိုင် ပေႃးၼၼ် တီႈၼၼ်ႈၵေႃႈပဵၼ်ႁႅင်းၵၢတ်ႈ။ ၵမ်းလင်သုတ်းမႃး တိုၵ်ႉတီႈဝႃႈ သႃႇသၼႃႇႁွတ်ႈထိုင်ယူႇယဝ်ႉဝႃႈ ပုၵ်ႉၵူဝ်ႇၸိူဝ်းၼၼ်ႉ ႁွတ်ႈထိုင်ယူႇယဝ်ႉ ၽြႃးၵေႃႈႁွတ်ႈ တြႃးၵေႃႈႁွတ်ႈ သင်ႇၶႃႇၵေႃႈႁွတ်ႈယဝ်ႉ။ တြႃးဢၼ်ၸဝ်ႈၶဝ်ႁေႃးလႄႈ ၵႂၢမ်းဢၼ်ၸဝ်ႈၶဝ်ႁူႉၼၼ်ႉ ပေႃးဢမ်ႇပႆႇလူင်ႉၵၼ် ပေႃးၼႆၵေႃႈ ဢၼ်ၼၼ်ႉတိုၵ်ႉပဵၼ်ႁႅင်းၵၢတ်ႈ။ ၼႂ်းထမ်ႇ ၼႂ်းဢင်ႇၵုတ်ႉတရၼိၵႃႇယ ဢႅၵ်ႉၶၼသုတ်ႉတၼၼ်ႉ ၽြႃးပဵၼ်ၸဝ်ႈဝႃႈဝႆႉၶေႃႈ ဢိထ ၽိၵ်ႉၶဝေႇ တထႃႇၵတေႃး ၸ လေႃးၵေႇ ဢုပၼ်ႇၼေႃး ႁေႃးတိ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတု ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသႃႇၼံ ပုတ်ႉထေႃး ၽၵဝႃႇ ထမ်ႇမေႃး ၸ တေႇသယတိ ဢေႃးပသမိၵေႃး ပရိၼိပ်ႉပႃႇၼိၵေႃး သမ်ႇပေႃးထၵႃႇမိ သုၵတပဝေႇထိတေႃး။ ၽြႃးပဵၼ်ၸဝ်ႈဝႃႈ ၼႂ်းလေႃးၵလူင်ၼႆႉ ၽြႃးပဵၼ်ၸဝ်ႈမႃးပေႃႇ၊ ၽြႃးပဵၼ်ၸဝ်ႈဢၼ်မႃးပေႃႇလူင် ၼႂ်းလေႃးၵၼၼ်ႉၵေႃႈ ဢမ်ႇၸႂ်ႈၽြႃးမတုမတၵ်း၊ ပဵၼ်ၽြႃးဢၼ်မီးၼမ်ႉၵတ်ႉတၢင်းယမ် ၵဝ်ႈၶေႃႈတဵမ်ထူၼ်ႈ၊ မၢင်ပွၵ်ႈၵေႃႈ မၢင်တီႈၵေႃႈဝႃႈ 10 ၶေႃႈ။ လုၵ်ႉတီႈ ဢၼုတ်ႉတရေႃး တင်း ပုရိသထမ်ႇမသႃႇရထိ သွင်ၶေႃႈၼၼ်ႉ ပိူင်ႈၵၼ်။ ပေႃးဝႃႈ ဢၼုတ်ႉတရေႃး ပဵၼ်ၵုင်ႇၽြႃးပဵၼ်ၸဝ်ႈ ႁင်းၶေႃၶေႃႈၶေႃႈၼိုင်ႈၼႆၵေႃႈ ၵုင်ႇၽြႃးပဵၼ်ၸဝ်ႈမီး 10 ၶေႃႈ။ ၽြႃးပဵၼ်ၸဝ်ႈ ဢၼ်မႃးပေႃႇၼႂ်းလေႃးၵၼႆႉ မီးၵုင်ႇၼမ်ႉၵတ်ႉ 10 ၶေႃႈ။ ၸိူဝ်းၼၼ်ႉ ႁဝ်းၽၵ်းယွႆႈသွႆးသေတႄႉ ဢမ်ႇလႆႈ တြႃးႁဝ်းမီးၶၢဝ်းယၢမ်းႁေႃး 1 ၸူဝ်ႈမူင်းဝႆႉ။ ၵူၼ်းတွႆႇတီႈၼိုင်ႈ တွင်ႉတွင်ႉၶဝ်ၵေႃႈ ပိူၼ်ႈၵေႃႈ ပႂ်ႉထွမ်ႇမူၼ်ႈ ပႂ်ႉပေႃးပၢင်ပွႆး ပိူၼ်ႈပူၸေႃႇၼင်ႇၵဝ်ႇ ထွမ်ႇမႃးၼႆႉ ႁဝ်းပွတ်းပွတ်းယွႆႈယွႆႈ။ ၽြႃးပဵၼ်ၸဝ်ႈဝႃႈ ၼႂ်းလေႃးၵၼႆႉ ၽွင်းဢၼ်ၽြႃးပဵၼ်ၸဝ်ႈမႃးပေႃႇယူႇ ၽြႃးဢၼ်မႃးပေႃႇယူႇၼၼ်ႉၵေႃႈ ထမ်ႇမေႃး ၸ တေႇသယတိ တြႃးၵေႃႈမႃးႁေႃးပၼ်ယူႇ။ ၽွင်းဢၼ်ၽြႃးပဵၼ်ၸဝ်ႈမႃးႁေႃးတြႃးယူႇၼၼ်ႉလႄႈ ပတ်ႉသၼ်ႇတိ မေႇသု ၸၼပတေႇသု ပတ်ႉသႃႇၸႃႇတေႃး ႁေႃးတိ။ ႁဝ်းသမ်ႉၵိူတ်ႇပဵၼ်ၵူၼ်းသေတႃႉၵေႃႈ ၵႂႃႇၵိူတ်ႇၺႃးတီႈဢၼ်လႅၼ်ၶႅၼ်ႇလွႆၶမ်း တီႈၽြႃးပဵၼ်ၸဝ်ႈဢမ်ႇထိုင် တြႃးထမ်းၸဝ်ႈဢမ်ႇထိုင် သင်ႇၶႃႇဢမ်ႇထိုင် တၵႃႇၸၢႆးတၵႃႇယိင်း ၸိူဝ်းၼပ်ႉယမ်သႃႇသၼႃႇဢမ်ႇထိုင် ထိုင်သေတႃႉၵေႃႈ တြႃးဢၼ်ၶဝ်ႁေႃးၼၼ်ႉ ႁဝ်းဢမ်ႇပွင်ႇ၊ ၵႂၢမ်းဢၼ်ႁဝ်းလၢတ်ႈၼၼ်ႉၵေႃႈ ၶဝ်ၸဝ်ႈၵေႃႈသမ်ႉဢမ်ႇပွင်ႇႁဝ်း ပေႃးၼႆၵေႃႈ ဢၼ်ၼၼ်ႉမၼ်းပဵၼ်ၵႂႃႇၼႂ်းႁဵင်းၵၢတ်ႈပိူင်ၼိုင်ႈ ၼႆၸိူင်ႉၼၼ်ၼႃႇ။ ယွၼ်ႉပိူဝ်ႈမီးၸိူင်ႉၼၼ်လႄႈ ၸဝ်ႈသြႃႇလူင်ႁဝ်းၶဝ်ၸဝ်ႈ ၸိူဝ်းပဵၼ်ႁူဝ်ၵဝ်ႉငဝ်ႈၵၢၼ်းႁဝ်းမိူဝ်ႈၵွၼ်ႇ ၵွၼ်ႇၼၼ်ႉ ၵူဝ်ပီႈၼွင်ႉၸၢဝ်းတႆး ထိုင်ၵႂႃႇၼႂ်းႁဵင်းၵၢတ်ႈပႅတ်ႇပိူင် ၵူဝ်ၺႃးတီႈဢွင်ႈၵၢတ်ႈမၼ်းလႄႈ ၸင်ႇၶတ်းၸႂ်ၶွတ်ႇၽွတ်ႈၸုမ်းသင်ႇၶႃႇၸိုင်ႈတႆးသေ ပိၼ်ႇပိတၵၢတ်ႈႁဵတ်းပဵၼ် ၽၢႆႇတႆးမႃး။ မိူၼ်မိူဝ်ႈလဵဝ်ၼႆႉ ၸဝ်ႈၶဝ်မႃးဢဝ်လၢတ်ႈဢဝ်ဢႄႇဝႅပ်ႈၼိူဝ်ၵူႇၼႆႉၵေႃႈ ဢိင်ၼိူဝ်လူၺ်ႈတြႃး ဢၼ်ၸဝ်ႈသြႃႇလူင်ႁဝ်းၶဝ်ၸိူဝ်းၼၼ်ႉ ဢွၼ်ပိၼ်ႇႁဵတ်းၽၢႆႇတႆးမႃးသေ ၸင်ႇၵွႆႈတေမႃးမေႃသပ်းလႅင်းၼႄပၼ်ၸိူင်ႉၼႆလႆႈ။ ပေႃးဢမ်ႇၼၼ်တႄႉ ဢမ်ႇလူင်းလႆႈ ဢမ်ႇႁူႉလႆႈ။ ၵျၢၵ်ႈပႃႇလိ ၸပ်းသူပ်းယူႇ ဝႃႈသင်ဢမ်ႇႁူႉ၊ ၽၢႆႇတႆးႁဝ်းၵေႃႈ ဝႃႈႁိုဝ်ၵေႃႈ ႁဝ်းၵေႃႈဢမ်ႇႁူႉ ႁဵတ်းၼႆလူင်းၵႂႃႇၵေႃႈ ၵွင်ႈပူႇၵွင်ႈပႃႈ ဢမ်ႇၸၢင်ႈလၢတ်ႈၸၢင်ႈႁေႃးသေဢိတ်း။ မိူဝ်ႈလဵဝ်တႄႉ ဢသႃႇႁၢင်ႈႁူႉတၼ်ႇယႃႇဢိတ်းဢီႈ ႁဵတ်းမႃးဢဝ်လၢတ်ႈဢဝ်ႁေႃးပၼ်ၸိူဝ်းၼႆႉ ဢိင်ၼိူဝ်လူၺ်ႈငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆး ၶွတ်ႇၽွတ်ႈ ၶွတ်ႇလိူတ်ႈ ၽွမ်ႉႁူမ်ႈၵၼ်သေလႄႈ ၶတ်းၸႂ်ပိၼ်ႇပိတၵၢတ်ႈ ႁဵတ်းပဵၼ်ၽၢႆႇတႆးမႃးၼႆႉ ၸုမ်းငဝ်ႈငုၼ်း မုၵ်ႉၸုမ်းသင်ႇၶႃႇၸိုင်ႈတႆး မၼ်းႁဵတ်းၵၢၼ်ဢၼ်ၼၼ်ႉ။ ထႅင်ႈတၢင်းၼိုင်ႈ ပိၼ်ႇပိတၵၢတ်ႈၼၼ်ႉၵူၺ်းသေ ၵႃႈသမ်ႉဢွၼ်ၵၼ်တင်ႈပၢင်ပရိယတ်ႉတိသတ်ႉထမ်ႇမပႃႇလ မိူဝ်ႈလဵဝ်ၼႆႉ တီႈဝဵင်းၵုၼ်ႁဵင်ၼႆႉၵေႃႈ မီးမႃး ပၢင်ပရိယတ်ႉတိသတ်ႉထမ်ႇမပႃႇလ ၼၼ်ႉၵူၺ်းသေ ၵႃႈထိုင်ၶၢဝ်းယၢမ်းသွၼ်ၽိင်ႈငႄႈပုတ်ႉထၼႆႉၵေႃႈ လုၵ်ႈဢွၼ်ႇၵူၼ်းဝၢၼ်ႈၵူၼ်းသူၼ်ႁဝ်းၶဝ် ၼင်ႇႁိုဝ်တေဢမ်ႇလွတ်ႈဢမ်ႇႁၢမ်းၼၼ်ႉၵေႃႈ ၸဝ်ႈၶူးၶဝ် ၸဝ်ႈသၢင်ႇၶဝ် ဢွၼ်ၵၼ်ၶပ်းၶိုင်ႁၢင်ႈႁႅင်း ပၢင်သွၼ်ၽိင်ႈငႄႈပုတ်ႉထသေလႄႈ ႁႂ်ႈလုၵ်ႈဢွၼ်ႇၸၢႆးယိင်းႁဝ်းၶဝ် သမ်ႉပေႃးလႆႈလဵပ်ႈႁဵၼ်းလွင်ႈသႃႇသၼႃႇၼၼ်ႉၼႆၵေႃႈ ပဵၼ်ၵျေးၸူးဢၼ် သင်ႇၶႃႇၸဝ်ႈၸိုင်ႈတႆး ဢွၼ်ႁူဝ်ၼမ်းၼႃႈ ႁဵတ်းသၢင်ႈႁၢင်ႈပွင်ၼႆ ၶႂ်ႈႁႂ်ႈတၵႃႇပေႃႈမႄႈ ၵူၼ်းဝၢၼ်ႈၵူၼ်းမိူင်းၶဝ် ႁူႉထိုင်ၶေႃႈၼၼ်ႉဢိတ်းၼိုင်ႈ။ ယွၼ်ႉၼၼ်လႄႈ သြႃႇၸဝ်ႈလူင်ႁဝ်း ပဵၼ်မႁႃႇၼႃႇယၵ ဢၼ်ဝႃႈၼႆႉ လူၺ်ႈလွင်ႈၸိူင်ႉႁိုဝ် ပဵၼ်မႁႃႇၼႃႇယၵ ပဵၼ်မႁႃႇၼႃႇယၵ တီႈၸုမ်းလႂ် ပွင်ႇဝႃႈၸိူင်ႉႁိုဝ် လူင်လၢင်ၼႆႉ ပဵၼ်ငဝ်ႈပဵၼ်ၵၢၼ်းလူင်ႁဝ်း တင်းမူတ်းတင်းသဵင်ႈဢေႃႈ။ ၼႂ်းဝၼ်းၶၢဝ်းမိူဝ်ႈပူၼ်ႉမႃး မိူဝ်ႈပႆႇထိုင်လိူၼ် 11 လွင်ႈ 11 ၶမ်ႈၼၼ်ႉ ထိုင်တီႈမိူဝ်ႈလဵဝ်ၼႆႉ ၸဝ်ႈသြႃႇလူင်ႁဝ်း ၶဝ်ႈၸၢမ်ႇသူၼ်မႁႃႇၶမ်းၵႂႃႇပႅတ်ႈယဝ်ႉ။ ထိုင်တီႈမိူဝ်ႈၸဝ်ႈၶဝ်ႈၸၢမ်ႇသူၼ်မႁႃႇၶမ်းၸဝ်ႈၼၼ်ႉ ၶဝ်ႈၸၢမ်ႇသူၼ်မႁႃႇၶမ်းၵႂႃႇၼႆႉ ဢႃႇယုမီး 87 ပီ ဝႃႇၸဝ်ႈမီး 67 ဝႃႇ ဝႃႈတင်းယႂ်ႇလိူဝ်ဢႃႇယုၸဝ်ႈၶဝ်ၵႂႃႇ 3 ပီၵွၼ်ႇ။ ဢေႃႈ ယႂ်ႇလိူဝ် 3 ပီ ပဵၼ်ၵႂႃႇၸိူင်ႉၼၼ်။ ၵွပ်ႈၼၼ်လႄႈ ၸဝ်ႈသြႃႇလူင်ႁဝ်း ပႃးၼႆႉ ၶဝ်ႈၸၢမ်ႇသူၼ်မႁႃႇၶမ်းယဝ်ႉၼႆၵေႃႈ ႁဝ်းဝႃႈၸႂ်ႈၼႃႇၵႃႈ တင်းမူတ်းတင်းသဵင်ႈ တင်းသိုင်ႇတင်းတိူင်း တင်းၸိုင်ႈတင်းမိူင်း တင်းၸိူဝ်ႉတင်းၶိူဝ်း တင်းမူႇတင်းၸုမ်း ပဵၼ်လွင်ႈတၢမ်ႇၼွႆႉမွင်ၸႂ်ၼႆ။ တီႈပၢင်တၢမ်ႇၼွႆႉမွင်ၸႂ်ၼႆႉ ႁဝ်းသမ်ႉၶိုၼ်းမႃးဝူၼ်ႉတူၺ်း တေဢဝ်တြႃးႁူဝ်လႂ် ႁႂ်ႈပေႃးၵိုင်ႇလႅပ်ႈဢေႃႈၼႆလႄႈ ၸဝ်ႈသမ်ႉၶိုၼ်းဝူၼ်ႉတူၺ်း ၶိုၼ်းလွင်ႈပိုၼ်းၽြႃးပဵၼ်ၸဝ်ႈဢိတ်းၼိုင်ႈ။ ၸဝ်ႈႁၢမ်းမိူၼ်ၼႆ ၽြႃးပဵၼ်ၸဝ်ႈႁဝ်း လႄႈ ၵမ်းလိုၼ်း 3 လိူၼ်ၼႆ ၽြႃးပဵၼ်ၸဝ်ႈႁဝ်း ၵမ်းလင်သုတ်း 3 လိူၼ်ၼၼ်ႉ ၽြႃးပဵၼ်ၸဝ်ႈ ယူႇသဝ်းၵႂႃႇတီႈလႂ် ႁဵတ်းၵႂႃႇၸိူင်ႉႁိုဝ် ဝႃႈၵႂႃႇၸိူင်ႉႁိုဝ် ႁေႃးတြႃးၵႂႃႇႁူဝ်လႂ်ၼႆ ၶႂ်ႈဢဝ်ၸိူဝ်းၼၼ်ႉမႃး ၵၢႆႇႁူဝ်မၢႆႁူဝ်ဢွၼ်ႇမၼ်းဢိတ်းၵူၺ်း။ ပေႃးႁဝ်းတေလၢတ်ႈသုတ်းသုတ်း ႁႂ်ႈမၼ်းပေႃးတူဝ်ႈၶွပ်ႇတူဝ်ႈလႅၼ်လီလီတႄႉ ၶၢဝ်းယၢမ်းဢၼ်ၽြႃးပဵၼ်ၸဝ်ႈယူႇၵႂႃႇ ၵမ်းလိုၼ်း 3 လိူၼ်ၼၼ်ႉၼႃႇ မၼ်းတေလႆႈလၢတ်ႈမွၵ်ႈ 4 ၸူဝ်ႈမူင်းၼႆၵွၼ်ႇ မၼ်းၸင်ႇတေၵုမ်ႇထူၼ်ႈလီ ပေႃးတေလၢတ်ႈၽၢႆႇတႆးႁင်းၶေႃၶေႃ။ ယွၼ်ႉၼၼ်လႄႈ ၶၢဝ်းယၢမ်းႁဝ်းသမ်ႉမီး ၸူဝ်ႈမူင်းပၢႆပၢႆဢွၼ်ႇဢိတ်းၼိုင်ႈဝႆႉၼႆ ႁဝ်းလၢတ်ႈယွမ်းႁေလၢတ်ႈဢိတ်းၼိုင်ႈၼႆ။ ပေႃးၼၼ်ၵေႃႈ ၵႃႈတီႈပၢင်ဢၼ်တီႈမႃး ဢၵိသႃႇပၼ သြႃႇၸဝ်ႈလူင်ႁဝ်းၼႆႉ ႁဝ်းတေလဵပ်ႈႁဵၼ်းထွမ်ႇတူၺ်းၶိုၼ်း ပိုၼ်းၽြႃးပဵၼ်ၸဝ်ႈႁဝ်း ၵမ်းလိုၼ်း 3 လိူၼ်ၼၼ်ႉ ၽြႃးပဵၼ်ၸဝ်ႈႁဝ်း ႁဵတ်းၵႂႃႇၸိူင်ႉႁိုဝ် ယူႇၵႂႃႇတီႈလႂ် ဢၼ်ဝႃႈၼႆၼၼ်ႉ မိူဝ်ႈပႆႇဝႃႈဢၼ်ၼၼ်ႉ ႁဝ်းသမ်ႉၶိုၼ်းလွမ်တူၺ်းၶိုၼ်း ပိုၼ်းၸဝ်ႈသြႃႇလူင်ႁဝ်း မႁႃႇၼႃႇယၵလူင်ႁဝ်း ၸဝ်ႈသြႃႇဢွင်ႇမင်ႇၵလႃႇ ဝဵင်းၵုၼ်ႁဵင်ဝႃႈ ၵျေႃႉဢွင်ႇမင်ႇၵလႃႇၼႆႉၵေႃႈ လႆႈႁူႉဝႃႈပဵၼ်ၸဝ်ႈသြႃႇလူင် ဢွၼ်မႃးတႄႇတင်ႈ လုၵ်ႉတီႈဢွၼ်တႄႇတင်ႈ ၵျေႃႉဢွင်ႇမင်ႇၵလႃႇယဝ်ႉၵူၺ်း သေဢမ်ႇၵႃး သမ်ႉလႆႈယုၵ်ႉဢဝ်တိုၵ်း ၵျေႃႉဢွင်ႇမင်ႇၵလႃႇၼႆႉ ၶိုၼ်ႈပဵၼ် တိုၵ်းသွၼ်လိၵ်ႈ လုၵ်ႉတီႈတိုၵ်းသွၼ်လိၵ်ႈယဝ်ႉၵူၺ်း သေဢမ်ႇၵႃး သမ်ႉတင်ႈႁဵတ်းၶိုၼ်ႈမႃးပဵၼ် ပၢင်ပရိယတ်ႉတိသတ်ႉထမ်ႇမပႃႇလ တီႈဝဵင်းၵုၼ်ႁဵင်ၼႆႉၵေႃႈ သမ်ႉမႃးယဝ်ႉယူႇၼႂ်း ဝၢင်းၵျေႃႉဢွင်ႇမင်ႇၵလႃႇၼႆႉ ၵျေႃႉၵေႃႈ လင်ၼိုင်ႈယဝ်ႉလင်ၼိုင်ႈ သၢင်ႈၶိုၼ်ႈ သၢင်ႈၶိုၼ်ႈ ႁဵတ်းၵႃႈ လုၵ်ႈၼွင်ႉတပႄးၵေႃႈ လဵင်ႉၶိုၼ်ႈမႃး တင်းၼမ်တင်းလၢႆယဝ်ႉ တႃႇတေပုတ်ႈတိၼ်တၢင်မိုဝ်း ၸဝ်ႈသိုပ်ႇႁဵတ်းၵၢၼ်ၵႂႃႇ ဝၼ်းၶၢဝ်းမိူဝ်းၼႃႈၼႆႉ ၼႃႈၵၢၼ်တၢင်းငၢၼ်း ဢၼ်ၸဝ်ႈသြႃႇ ႁဵတ်းသၢင်ႈႁၢင်ႈပွင်ၸိူဝ်းၼႆႉ ပေႃးလွမ်တူၺ်းၼႆၵေႃႈ ပဵၼ်တီႈလီၼပ်ႉယမ်ႁၼ်လီလွၼ်ႉလွၼ်ႉယဝ်ႉ။ လွမ်တူၺ်း ပေႃးၶပ်ႉၶပ်ႉၶိုၵ်ႉၶိုၵ်ႉလူင်ဝႆႉယဝ်ႉ ၼႂ်းၼႃႈၵၢၼ်တၢင်းငၢၼ်း ဢၼ်ၸဝ်ႈသြႃႇ ဢွၼ်ႁူဝ်ၼမ်းၼႃႈႁဵတ်းသၢင်ႈ ယွၼ်ႉလႄႈၼႃႇ ၸဝ်ႈသြႃႇ ဢွၼ်ႁူဝ်ၼမ်းၼႃႈႁဵတ်းသၢင်ႈ ပွင်ၼႃႈၵၢၼ်တၢင်းငၢၼ်း တႃႇသႃႇသၼႃႇ မီးၽွၼ်းလီတႃႇသႃႇသၼႃႇ တင်းၸိူင်ႉၼႆ တင်းယႂ်ႇတင်းၼမ်လႄႈ ၶုၼ်မိူင်းႁဝ်းၶဝ်ၵေႃႈ သမ်ႉၼပ်ႉယမ်ႁၼ်လီၸွမ်းသေ ၼွပ်ႇဢၢပ်ႈၵၢပ်ႈတၢၼ်း သုင်ႇၵုၼ်းတၢင်ႇၸဝ်ႈ ဢၵမႁႃႇသတ်ႉထမ သေႃးတိၵသတ်ႉထၸႃႇ သမ်ႉဝႃႈၸိူင်ႉၼႆသေ ၵၢပ်ႈလူႇသုင်ႇၵုၼ်းၵေႃႈမီးမႃး။ လိူဝ်သေၼၼ်ႉ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆးၵေႃႈ သမ်ႉယုၵ်ႉယွင်ႈဢဝ်ၸဝ်ႈသြႃႇလူင်ႁဝ်း ၶိုၼ်ႈပဵၼ်မႁႃႇၼႃႇယၵ ပႃးထူၼ်ႈသဵင်ႈၼႆႉ ပဵၼ်တီႈလီဢဝ်ၵုင်ႇဢဝ်မုၼ် တီႈယွတ်ႈတီႈယမ်သုတ်းမၼ်းယဝ်ႉၼႃႇ။ ၸဝ်ႈပုၵ်ႉၵူဝ်ႇဢၼ်မီးၵႃႈၶၼ်ၼင်ႇ ၵႃႈၶၼ်တႃႇႁဝ်းတႃႇႁႃးၼင်ႇၼႆၼႆႉ တီႈၼႆႈႁဝ်းသမ်ႉၶိုၼ်း တေလၢတ်ႈထွမ်ႇ တေလၢတ်ႈတြႃးထွမ်ႇတြႃး ၸွမ်းတီႈပၢင်ဢၼ်တီႈမႃး ဢၵိသႃႇပၼမၼ်းၸဝ်ႈၼႆႉၼႆ ၸဝ်ႈၶဝ်ဝူၼ်ႉႁၼ်ပိုၼ်းၽြႃးပဵၼ်ၸဝ်ႈ ၵမ်းလိုၼ်း 3 လိူၼ် ၽြႃးပဵၼ်ၸဝ်ႈယူႇၵႂႃႇၶၢဝ်းတၢင်း 45 ဝႃႇ ပဵၼ်ၽြႃးယဝ်ႉသေ တေႃႇပေႃးထိုင်ၸၢမ်ႇၼိပ်ႉပၢၼ်ႇၼၼ်ႉၼႃႇ ယူႇၵႂႃႇ ယူႇသဝ်းၵႂႃႇၼႂ်းမိူင်းၵူၼ်းၼႆႉ ၶၢဝ်းတၢင်း 45 ပီ။ ၼႂ်းၶၢဝ်းတၢင်း 45 ပီၼၼ်ႉ တႃႇပီၵေႃႈ ႁဝ်းလၢတ်ႈ ႁဝ်းလၢတ်ႈတႃႇၶၢဝ်းတၢင်း 3 လိူၼ်ၽၢႆႇလင်ဝႆႉ။ ပေႃးဝႃႈ ၶၢဝ်းတၢင်း 3 လိူၼ်ၽၢႆႇလင်ၼႆႉ ႁဝ်းလႆႈ တေလႆႈၵႂႃႇတႄႇမိူဝ်ႈလႂ်လႃႇၼႆ တေလႆႈၵႂႃႇတႄႇမိူဝ်ႈလိူၼ် 3 မူၼ်း။ ၽြႃးပဵၼ်ၸဝ်ႈ ၸၢမ်ႇၼိပ်ႉပၢၼ်ႇ မိူဝ်ႈလိူၼ်လႂ်ၵေႃႈ လိူၼ် 6 မူၼ်းၼႃႇၼေႃႈ။ လိူၼ် 6 မူၼ်း မႁႃႇသၵ်ႉၵရဵတ်ႈ 148 ၼီႈၼႆၸႃႉ။ မႁႃႇသၵ်ႉၵရဵတ်ႈ ပဵၼ်ဢၼ်ၶုၼ်ဢိၼ်ႇသၼလူင် တင်ႈၶိုၼ်ႈမႃး သၵ်ႉၵရဵတ်ႈတူဝ်ၼၼ်ႉ။ တေႃႇထိုင်တီႈ 48 ၼၼ်ႉၵူၺ်း သုတ်းၵႂႃႇတီႈၼၼ်ႈႁေ ဝၢႆးသေၼၼ်ႉမႃး ၶုၼ်ႁေႃၶမ်း ဢၸႃႇတသၢတ်ႈ တင်းၸဝ်ႈမႁႃႇၵတ်ႉသပ ငူပ်ႉငီႉၵၼ်ႁေ ၶိုၼ်းမႃးတင်ႈပီႇသႃႇသၼႃႇႁေ ယိပ်းမႃးပီႇသႃႇသၼႃႇ မီးမႃးတေႃႇထိုင်ၼႂ်းဝၼ်းၶၢဝ်းၼႆႉ ပီ 2561 ၼီႈၼႆႉ ပိူင်ပီၼၼ်ႉ တွၼ်ႈၼၼ်ႉ ႁင်းမၼ်းဢၼ်ၼိုင်ႈ။ လႄႈ မႁႃႇသၵ်ႉၵရဵတ်ႈ ဢၼ်ဝႃႈၼႆႉ ပဵၼ်ၶုၼ်ဢိၼ်ႇသၼ ဢွၼ်တႄႇတင်ႈမႃး။ မိူဝ်ႈၽြႃးပဵၼ်ၸဝ်ႈ တိုၵ်ႉမီးယူႇၼႂ်းမိူင်းၵူၼ်း မိူဝ်ႈၶၢဝ်းၼၼ်ႉ ပၢၼ်ၼၼ်ႉတႄႉ ၸႂ်ႉတိုဝ်းသၵ်ႉၵရဵတ်ႈတူဝ်ၼၼ်ႉ။ မိူဝ်ႈၽြႃးပဵၼ်ၸဝ်ႈ ၸမ်ၼိပ်ႉပၢၼ်ႇၼၼ်ႉ မႁႃႇသၵ်ႉၵရဵတ်ႈ ၶိုၼ်ႈလႆႈ 148 တူဝ်။ ဝၼ်းလိူၼ် 6 မူၼ်းၼၼ်ႉ ၽြႃးပဵၼ်ၸဝ်ႈ ၸမ်ၼိပ်ႉပၢၼ်ႇ။ ပေႃးၼၼ်ၵေႃႈ လုၵ်ႉတီႈလိူၼ် 6 မူၼ်းၼႆႉ ၶိုၼ်းဢၢၼ်ႇၶိုၼ်ႈမႃးတၢင်းလင်ၼႆၵေႃႈ လိူၼ် 5 မူၼ်း လိူၼ် 4 မူၼ်း လိူၼ် 3 မူၼ်းၼႆႉ ႁဝ်းတေလႆႈတေလၢတ်ႈၶိုၼ်း ပိုၼ်းၽြႃးပဵၼ်ၸဝ်ႈ တေဢဝ်လိူၼ် 3 မူၼ်းၵႂႃႇ တေႃႇထိုင်ၶၢဝ်းတၢင်းလိူၼ် 6 မူၼ်း ဢိတ်းဢွၼ်ႇဢွၼ်ႇၼိုင်ႈ။ ဢၼ်ၼၼ်ႉ တေဢမ်ႇလႆႈလၢတ်ႈၵပ်းၵပ်းတၢမ်းတၢမ်းလႆႈ၊ လၢတ်ႈၵပ်းၵပ်းတၢမ်းတၢမ်း ဢမ်ႇလႆႈ ၵွပ်ႈသင်ၼႆ မၼ်းၶၢဝ်းယၢမ်းႁဝ်း တိုၼ်းတွၼ်းဢီး ၸိူင်ႉၸဝ်ႈဝႃႈၼၼ်။ ပေႃးၼၼ်ၵေႃႈ ဝၼ်းလိူၼ် 3 မူၼ်းၼၼ်ႉ ၽြႃးပဵၼ်ၸဝ်ႈ ႁဵတ်းသင်လႃႇၼႆ မီးယူႇတီႈလႂ်ၼၼ်ႉလႃႇၼႆ မီးတီႈဝဵင်းဝေႇသႃႇလီႇ။ ၵၢင်ၼႂ် တင်းၸဝ်ႈဢႃႇၼၼ်ႇတႃႇ ႁူမ်ႈၵၼ်တုင်းသွမ်းႁေ ယူႇသဝ်းလူင် ၼႂ်းဝဵင်းဝေႇသႃႇလီႇၼၼ်ႉ။ ၽိူဝ်ႇထိုင်တီႈတုင်းသွမ်း ၼႂ်းဝဵင်းဝေႇသႃႇလီႇယဝ်ႉၼႆၵေႃႈ တုင်းသွမ်းယဝ်ႉသေၵေႃႈ ဢွၼ်ဢဝ်ၼွင်ႉၸၢႆးၸဝ်ႈ ၸဝ်ႈဢႃႇၼၼ်ႇတႃႇ ၵႂႃႇလိုဝ်ႈသဝ်းတီႈႁေႃၽီတီႈၼိုင်ႈ ၸႃႇပႃႇလၸေႇတီႇ။ ၸေႇတီႇႁင်ၵေႃႈ ၸႃႇပႃႇလၸေႇတီႇ။ ၸေႇတီႇ ၸေႇတီႇၼႆႉ ထၢင်ႇၵိူဝ်းပဵၼ်ၵွင်းမူးၼႆႉ မၼ်းၸႂ်ႈပဵၼ်ၶဵင်ႇၽီ ပဵၼ်ႁေႃၽီ။ ဝဵင်းဝေႇသႃႇလီႇမႃးၼႆႉ မိူဝ်ႈၽြႃးပဵၼ်ၸဝ်ႈ ပႆႇမႃးပဵၼ်ၽြႃး ၵူၼ်းမိူင်းၼၼ်ႉ ဢၼ်ယူႇသဝ်းတီႈၼၼ်ႈၼၼ်ႉ ၶိူဝ်းၸၢဝ်းၶိူဝ်းလဵသဝီႇဝႃႈ ၶဝ်ဢွၼ်ၵၼ်ၼပ်ႉယမ်ၽီ ဢွၼ်ၵၼ်ၼပ်ႉယမ်သင်ၵေႃႈ ၼပ်ႉယမ်ၽီ။ ယွၼ်ႉပိူဝ်ႈၶဝ်ၼပ်ႉယမ်ၽီလႄႈ ၼႂ်းၶူးဝဵင်း ၼႂ်းသၢပ်ႇဝဵင်းၶဝ်ၸိူဝ်းၼၼ်ႉ ႁဵတ်းၶဵင်ႇၽီ လွမ်ႉႁွပ်ႈဝႆႉ မီးႁူၵ်းၶဵင်ႇ။ ၵေႃးတမၵၸေႇတီႇ ဝႃႇတႃႇသရၼ်ႇတတၸေႇတီႇ ဢုတေႇၼၸေႇတီႇ သတ်ႉတမ်ႇပၸေႇတီႇ ပႁုပုတ်ႉတၸေႇတီႇ ၸႃႇပႃႇလၸေႇတီႇ ၼႆ ၸေႇတီႇၼႆႉ ၶဵင်ႇၽီ မီးႁူၵ်းၶဵင်ႇ။ ၵူၺ်းၵႃႈ ဝၢႆးသေ ၽြႃးပဵၼ်ၸဝ်ႈ ပဵၼ်ၽြႃးမႃးယဝ်ႉလႄႈ မိူဝ်းႁွတ်ႈထိုင်မိူင်းၶဝ် မိူဝ်းသင်ႇမိူဝ်းသွၼ် မိူဝ်းႁေႃးၼႄပၼ်ၶဝ် သတ်ႉတဢပရိႁႃႇၼိယ ၼႆ မိူဝ်းယူႇတီႈ ႁေႃၽီသရၼ်ႇတတ ဢၼ်ဝႃႈၼၼ်ႉသေ ႁေႃးပၼ်တီႈၼၼ်ႈၼၼ်ႉ တြႃးႁူဝ်ၼၼ်ႉ လွင်ႈဢမ်ႇယုပ်ႈယွမ်းၸဵတ်းပိူင်ဝႃႈ။ ႁေႃးပၼ်ၸဝ်ႈရႁၢၼ်းၶဝ်ၵေႃႈၸဵတ်းပိူင်၊ ႁေႃးပၼ်ၶုၼ်မိူင်းၶဝ်ၵေႃႈၸဵတ်းပိူင်၊ လွင်ႈဢမ်ႇယုပ်ႈယွမ်းၸဵတ်းပိူင်ၼၼ်ႉ သတ်ႉတဢပရိႁႃႇၼိယ ၼႆ။ ၵႃႈတီႈၼၼ်ႈ ၽြႃးပဵၼ်ၸဝ်ႈ မိူဝ်းႁေႃးပၼ်ၶုၼ်လဵသဝီႇၶဝ် ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆ လူဝ်ႇငိူင်ႉဝႄႈလွင်ႈယုပ်ႈယွမ်း၊ လွင်ႈဢမ်ႇယုပ်ႈယွမ်းမူႇၼၼ်ႉ လူဝ်ႇဢဝ်မႃးၵျၢင်ႉမႃးၵမ်၊ လွင်ႈယုပ်ႈယွမ်းၼၼ်ႉ လူဝ်ႇၶတ်းၸႂ်ငိူင်ႉဝႄႈၼႆ ၽြႃးပဵၼ်ၸဝ်ႈ ႁေႃးၼႄပၼ်ဝႆႉ။ ၼႂ်းၵႃႈလွင်ႈဢမ်ႇယုပ်ႈယွမ်းၸဵတ်းပိူင်ၼၼ်ႉ ၸဝ်ႈၶဝ်သမ်ႉ ၶိုၼ်းမႄးပိၼ်ႇႁဵတ်းဝွၵ်းဢွၼ်ႇႁေဝႆႉႁေ တွင်းဝႆႉပၼ်ႁင်းၽႂ်ႁင်းမၼ်းဢိတ်းၼိုင်ႈ။ ဢမ်ႇထၢတ်ႇလွင်ႈၵုင်ႇၽွမ်ႉလုၵ်ႈတုမ်သၢင်ႈ၊ ဢမ်ႇတင်ႈထုင်းမႂ်ႇၽူႈယႂ်ႇၼပ်ႉယမ်၊ သီဢမ်ႇတၢၼ်ႇႁႃႇ ပူႇၸႃႇၸဝ်ႈမိူင်း ၸဝ်ႈသိၼ်ႁိူင်း ႁပ်ႉႁႄႉတပ်ႉၽေးပၼ် ၸဵတ်းဢၼ် ဢပရိႁႃႇၼိယ။ ပေႃးၼၼ်ၵေႃႈ ႁဝ်းဢွၼ်ၵၼ်ဝႃႈ ၸွမ်းဢိတ်းၼႆ ယူႇၸွမ်းၸပ်းသူပ်းၸပ်းပၢၵ်ႇ၊ ၸပ်းသူပ်းၸပ်းပၢၵ်ႇၵေႃႈ ယူႇၸွမ်းၸပ်းယိၼ်းၼႃႇ။ ဢမ်ႇထၢတ်ႇလွင်ႈၵုင်ႇၽွမ်ႉလုၵ်ႈတုမ်သၢင်ႈ၊ ဢမ်ႇတင်ႈထုင်းမႂ်ႇ ၽူႈယႂ်ႇၼပ်ႉယမ်၊ သီဢမ်ႇတၢၼ်ႇႁႃႇ ပူႇၸႃႇၸဝ်ႈမိူင်း ၸဝ်ႈသိၼ်ႁိူင်း ႁပ်ႉႁႄႉတပ်ႉၽေးပၼ် ၸဵတ်းဢၼ် ဢပရိႁႃႇၼိယ။ လွင်ႈဢမ်ႇယုပ်ႈယွမ်းလူင်ၸဵတ်းပိူင်ၼႆႉ ယႃႇပေၵႆႉၶၢတ်ႇလွင်ႈပၢင်ၵုမ် ဝႃႈႁႂ်ႈၵႆႉၵႆႉမီးလွင်ႈဢုပ်ႇၵုမ်ဢုပ်ႇဢူဝ်းၵၼ် ဝႃႈ ၵုမ်ယဝ်ႉႁေလႄႈ တေယဝ်ႉႁေ ပေႃးပၢင်ၵုမ်ယဝ်ႉၵေႃႈ မိူဝ်းၵႂႃႇႁင်းၽႂ်ႁင်းမၼ်းၼၼ်ႉလႄႈ ဢမ်ႇၸႂ်ႈ ၽွမ်ႉလုၵ်ႈတုမ်သၢင်ႈ ၵုမ်ယဝ်ႉၵေႃႈ ၸွမ်းၼင်ႇၶေႃႈတႅပ်းတတ်းမီးၼၼ်ႉလႄႈ ႁဵတ်းသၢင်ႈႁၢင်ႈပွင်ၵႂႃႇ ၶိုၵ်ႉၶိုၵ်ႉယႂ်ႇယႂ်ႇ ဢမ်ႇတင်ႈထုင်းမႂ်ႇ ထုင်းၸၢမ်ဢၼ်ပႆႇတွၼ်ႉယၢမ်ႈမီးမႃးၵေႃႈ ယႃႇပေတင်ႈထႅင်ႈ၊ ထုင်းၵဝ်ႇဢၼ်မီးယူႇၵေႃႈ ယႃႇပေယႃႉပေယွင်ႈ ႁႂ်ႈမၼ်းမၼ်ႈမၼ်ႈၵိုမ်းၵိုမ်း သိုပ်ႇထိမ်ပႅင်းဝႆႉၼႆ ဢမ်ႇတင်ႈထုင်းမႂ်ႇ။ ၽူႈယႂ်ႇၼပ်ႉယမ်ၼႆ ၽူႈယႂ်ႇၵူၼ်းလူင်ၶဝ် ၸိူဝ်းပဵၼ်ၵူၼ်းဢႃႇယုၵႄႇယဝ်ႉၵဝ်ႇ ၵႄႇၵဝ်ႇၵိူင်ႇ ၵႄႇၵိူင်ႇယဝ်ႉၼႆ ၸိူဝ်းၼၼ်ႉၵေႃႈ ဢွၼ်ၵၼ်ၼပ်ႉယမ်ၶဝ်လႄႈ ယႃႇပေပိုၼ်ႉပႅတ်ႈလူလၢႆၶဝ်။ သီဢမ်ႇတၼ်ႇႁႃႇ ၸႂ်တၼ်ႇႁႃႇ ယႃႇၵႃႉ ဢၼ်မီးယူႇတီႈမွၵ်ႇႁူဝ်ၸႂ်ၼၼ်ႉၵေႃႈ ၵႆႉၵႆႉလွမ်ႁုၵ်းႁၢႆႉ ႁင်းၽႂ်ႁင်းမၼ်းၼေႃႈ။ ဢၼ်ၼၼ်ႉၵေႃႈ သီဢမ်ႇပၼ်ဢိတ်းၼိုင်ႈလႄႈ ယႃႇပေႁႅင်းၸွမ်းၸႂ်တၼ်ႇႁႃႇ ယႃႇၵႃႉၼႃႇဢလႃး ၼႆၵေႃႈ ၽြႃးပဵၼ်ၸဝ်ႈဝႃႈၼၼ်ႉ ပူႇၸႃႇၸဝ်ႈမိူင်း ၶေႃႈထူၼ်ႈႁူၵ်းမႃး ႁဝ်းဝႃႈ ပူႇၸႃႇၸဝ်ႈမိူင်း ႁႂ်ႈၼပ်ႉယမ်ၸဝ်ႈသိူဝ်မိူင်း ၶဵင်ႇၽီတီႈၶဝ်ၼပ်ႉယမ်ၼၼ်ႉၵေႃႈ သိုပ်ႇဢွၼ်ၵၼ်ၼပ်ႉယမ်လႄႈ ၽြႃးပဵၼ်ၸဝ်ႈဝႃႈၼႆႁင်းၶဝ်ဢႃႈ။ ၵွပ်ႈသင်လႃႇၼႆ ၶဵင်ႇၸဝ်ႈမိူင်း ဢၼ်ဝႃႈၼႆႉ မၼ်းပဵၼ်ၶုၼ်ႁဝ်းၶဝ် ၸိူဝ်းဢၼ်ပဵၼ်ၵူၼ်းဢေႇ ပဵၼ်ၶုၼ်ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်း ပႆႇပေႃးၸႂ်လီလီ တၢႆၵႂႃႇယဝ်ႉၵေႃႈ ၸႂ်ၶဝ်ပႆႇႁၢႆ ပႆႇၶၢတ်ႇၼိူဝ်ဝၢၼ်ႈၼိူဝ်မိူင်း တိုၵ်ႉႁၵ်းဝၢၼ်ႈမိူင်းလႄႈ တၢႆၵႂႃႇပဵၼ်ၽီ ယူႇပႂ်ႉဝႆႉၸိူင်ႉၼၼ်ၼႆ ယိူင်းၸူးတႃႇၶဝ် ႁဵတ်းႁေႃၽီဝႆႉပၼ်ၸိူင်ႉၼၼ်ၼၼ်ႉ ၸဝ်ႈသိူဝ်မိူင်းဝႃႈ။ ၸဝ်ႈမိူင်းၵေႃႈဝႃႈ ၸဝ်ႈသိူဝ်မိူင်းၵေႃႈဝႃႈ ၸဝ်ႈသိူဝ်မိူင်းၼႆၼၼ်ႉ ပဵၼ်ၶဵင်ႇၽီၼၼ်ႉလႄႈ ၵႂၢမ်းပႃႇလိၸႂ်ႈတိုဝ်းလႄႈ ၸေႇတိၼႆႉ ဢၼ်ၼၼ်ႉၵေႃႈ ယႃႇပေပိုၼ်ႉပေပႅတ်ႈ ဝႃႈၽြႃးပဵၼ်ၸဝ်ႈဝႃႈၶဝ် လႄႈ ၸဝ်ႈသိၼ်ႁိူင်းႁပ်ႉၸဝ်ႈၶဝ် ၸိူဝ်းမီးသိၼ်မီးထမ်းၼၼ်ႉ ပေႃးပႆႇမႃးႁွတ်ႈၽႅဝ်ဝၢၼ်ႈႁဝ်းမိူင်းၵေႃႈ ႁပ်ႉမႃးပၢင်းမႃး ပေႃးဝႃႈယၢမ်ႈႁွတ်ႈဝၢၼ်ႈၽႅဝ်ၼႆၵေႃႈ ဢွၼ်ၵၼ်ႁပ်ႉႁူမ်ၸူမ်းတွၼ်ႈ ၸင်ႇလႆႈလဵင်ႉလူပႂ်ႉပႃးတူၺ်းထိုင်ႁူမ်ႇလူမ်ႈ ၼႆၸိူဝ်းၼႆႉ ၸၢၵ်ႈၵႂႃႇ ၽြႃးပဵၼ်ၸဝ်ႈႁေႃးပၼ်ၶုၼ်ၽီ ဢဝ်ၶုၼ်လိတ်ႉသဝီၶဝ်ၼၼ်ႉ ဢပရိႁႃၼိယၸဵတ်းပိူင် ႁေႃၽီၶဝ်ၸဵတ်းတီႈၼၼ်ႉၼႃႇ ၽိူဝ်ႇဝၢႆးသေ ၽြႃးပဵၼ်ၸဝ်ႈ ပဵၼ်ၽြႃးမႃးယဝ်ႉ မိူဝ်းၽႅဝ်မိူင်းဝေႇသႃႇလီႇၼႆႉ မိူဝ်းႁေႃးတြႃးပၼ်ၶဝ်ၸိူဝ်းၼၼ်ႉၵေႃႈ ၶဝ်ၶိုၼ်းဢဝ်ႁဵတ်းၵျွင်းလူႇပၼ်တီႈၽြႃးပဵၼ်ၸဝ်ႈမူတ်း။ ဢဝ်ႁဵတ်းသင်ၵေႃႈ ဢဝ်ႁဵတ်းၵျွင်းလူႇပၼ်ၽြႃးပဵၼ်ၸဝ်ႈမူတ်း။ လုၵ်ႉတီႈႁေႃၽီ လုၵ်ႉတီႈၶဵင်ႇၽီႁေ ပဵၼ်သင်မႃး ပဵၼ်ၵျွင်းၽြႃးမႃးၼႆ။ ပီႈၼွင်ႉတႆးႁဝ်းၶဝ် မိူဝ်ႈလဵဝ်တႄႉ ဢမ်ႇၸႂ်ႈယူႇ ၸဝ်ႈၶဝ်လွင်ႈတူၺ်း မၢင်ပွၵ်ႈမၢင်လႂ် ၵႆႉဢဝ်ၶဵင်ႇၽီမႃးၼဵပ်းဝႆႉၼႂ်းဝၢင်းၵျွင်း မုၼ်ၸဝ်ႈတိုၵ်ႉႁဵတ်းႁႂ်ႈၼႆၵႂႃႇၼႆ။ မၢင်တီႈ မၢင်တီႈသမ်ႉ ပၢႆပဵၼ်မုၼ်ၸဝ်ႈဢွၼ်ႁဵတ်းထႅင်ႈ ႁဵတ်းၼႆထႅင်ႈဝႃႈ လုၼ်ႈယဝ်ႉလုၼ်ႈထႅင်ႈ လုၼ်ႈၶုၼ်ဝႆႉၵေႃႈ ပေႃးမဵဝ်းတေလုၼ်ႈၵေႃႈ ၶဵဝ်ႈမုၼ်ၸဵမ်လဵၵ်ႉၸိုင်ဝႃႈ ၸဝ်ႈဝႃႈ။ တွၼ်ႈၸိူဝ်းၼၼ်ႉ ႁဝ်းဝႃႈဝႆႉ ပေႃးၼၼ်ၵေႃႈ ဝၼ်းဢၼ်ၽြႃးပဵၼ်ၸဝ်ႈ လိူၼ် 3 မူၼ်းၼၼ်ႉ ၽြႃးပဵၼ်ၸဝ်ႈ မီးတီႈဝဵင်းဝေႇသႃႇလီႇ ဢွၼ်လုၵ်ႈၼွင်ႉၸဝ်ႈ တုင်းသွမ်း တုင်းသွမ်းယဝ်ႉၼႆၵေႃႈ ဝၢႆးဝၼ်းမႃး ၵႂႃႇလိုဝ်ႈယဵၼ်ၵႃႈတီႈၶဵင်ႇၽီ ၵႃႈတီႈႁေႃၽီၸႃႇပႃႇလႃႉဝႃႈ။ မိူဝ်ႈၵႂႃႇၽႅဝ်တီႈႁေႃၽီၸႃႇပႃႇလႃႉၼၼ်ႉ ၽြႃးပဵၼ်ၸဝ်ႈ သင်ႇသွၼ်ၸဝ်ႈဢႃႇၼၼ်ႇတႃႇ ၸူဝ်းလုၵ်ႈၼွင်ႉၸဝ်ႈ ၸဝ်ႈဢႃႇၼၼ်ႇတႃႇ ဢဝ်ၽႅၼ်ႇသိူဝ်ၼင်ႈႁေ ၵႂႃႇသိူဝ်ၼင်ႈဝႆႉလႄႈ လိုဝ်ႈၵတ်းလိုဝ်ႈယဵၼ်ယူႇတီႈ ႁေႃၽီၸႃႇပႃႇလႃႉၼၼ်ႉၼႃႇ ၶၢဝ်းယၢမ်းပဵၼ်လိူၼ် 3 မူၼ်း။ မိူဝ်ႈၽြႃးပဵၼ်ၸဝ်ႈယူႇသဝ်း လူင်းယူႇတီႈႁေႃၽီၸႃႇပႃႇလႃႉၼၼ်ႉ ၽြႃးပဵၼ်ၸဝ်ႈလၢတ်ႈၼႄၸဝ်ႈဢႃႇၼၼ်ႇတႃႇ၊ ဢႃႇၼၼ်ႇတႃႇဢိူၺ်း ၽြႃးပဵၼ်ၸဝ်ႈဢၼ်ဝႃႈၼႆႉ ပေႃးတၢင်းဝႃႈၶဝ်ၸဝ်ႈ ၶဝ်ႈၸၢမ်ႇ ဢိတ်ႉထိပၢတ်ႈသီႇပိူင် ပေႃးၼႆၸိုင် ၶဝ်ၸဝ်ႈၶႂ်ႈယူႇထူၼ်ႈၶဵင်ႇ ၶၢဝ်းယၢမ်းဢႃႇယုပေႃးသုတ်းၵေႃႈလႆႈ၊ ၶႂ်ႈလိူဝ်ဢိတ်းဢိတ်းဢွတ်းဢွတ်းၵေႃႈလႆႈဢိူဝ်ႈ ၼႆ။ ပႃႇလိႁဝ်းဢမ်ႇဝႃႈပၢႆႈဢႃႈ။ ၽြႃးပဵၼ်ၸဝ်ႈဢၼ်ဝႃႈၼႆႉ ပေႃးတၢင်းတိုၵ်ႉဝႃႈ ၶဝ်ႈၸၢမ်ႇ ဢိတ်ႉထိပၢတ်ႈသီႇပိူင် သၼ်ႇတိတ်ႉထိပႃႇတေႃး ဝီႇရိယတိပႃႇတေႃး ၸိတ်ႉတိတိပႃႇတေႃး ဝိမင်ႇသတိပႃႇတေႃး ၼႆႉ မီး ဢၼ်တႃႇထႅင်ႈ ဢၼ်တႃႇတေထႅင်ႈႁႅင်းၸႂ်သေ ယူႇၵႂႃႇတိၵ်းတိၵ်းၶိုၵ်ႉၶိုၵ်ႉယႂ်ႇၼၼ်ႉ ပွင်ႇဝႃႈ ဢိတ်ႉထိပၢတ်ႈ။ သၼ်ႇတိတ်ႉထိပႃႇတ ၵၢင်ၸႂ်ဢၼ်တေၶႂ်ႈယူႇထႅင်ႈၵေႃႈ ႁႂ်ႈမီး။ ဝီႇရိယတိပႃႇတ လွင်ႈၶတ်းၸႂ်တႃႇတေယူႇထႅင်ႈၵႂႃႇလႆႈၵေႃႈ ၶတ်းၸႂ်။ ဝိမင်ႇသတိပႃႇတ လွၵ်းလၢႆးတႃႇတေယူႇသဝ်းၵႂႃႇၵေႃႈ သမ်ႉမေႃႁူႉ။ ၸိတ်ႉတိတိပႃႇတေႃး ၵၢင်ၸႂ်ဢၼ်ၶႂ်ႈယူႇၵႂႃႇၵေႃႈမီး ပေႃးၼႆ ဢိတ်ႉထိပၢတ်ႈသီႇပိူင်ၼၼ်ႉ ပေႃးဝႃႈယူႇၼႂ်းၼၼ်ႉ ႁႂ်ႈၽဵတ်ႈတိူၼ်းယူႇတိၵ်းတိၵ်း ပေႃးၼႆၸိုင် ၽြႃးပဵၼ်ၸဝ်ႈၶဝ်ၸဝ်ႈၼႆႉ ၶႂ်ႈယူႇတေႃႇဢႃႇယုၵပ်ႈပေႃးသုတ်းၵေႃႈယူႇလႆႈ ၼႆဝႃႈ။ ဢႃႇယုၵပ်ႈဢၼ်ဝႃႈၼႆႉ ၵပ်ႈဢႃႇယုၵူၼ်းႁဝ်းၼၼ်ႉၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၶဝ်ၸဝ်ႈတိုၵ်ႉမီးၼၼ်ႉ ဢႃႇယုၵူၼ်းႁဝ်းၶဝ် ယူႇၵႂႃႇမွၵ်ႈၵႃႈႁိုဝ်ၼႆ 100 ဝႃႈ ၽတ်းၽဵင်ႇၵၼ်ၼႃႇ သွၼ်လုၵ်ႈလၢၵ်ႈ ဢမ်ႇၸႂ်ႈလႄႈဝႃႈ ယူႇ 100 100 ၵူႈၵေႃႉ ဢမ်ႇၸႂ်ႈ။ မၢင်ၵေႃႉၵေႃႈယွမ်းဢိတ်း မၢင်ၵေႃႉၵေႃႈလိူဝ်ၵႂႃႇဢိတ်း။ ၵူၺ်းၵႃႈ ပေႃးသွၼ်လုၵ်ႈလီလုၵ်ႈလၢၵ်ႈ သွၼ်ၽတ်းႁႃၵၼ် ပေႃးၼႆၸိုင် ယူႇ 100 ပီဝႃႈ။ ၽြႃးပဵၼ်ၸဝ်ႈမႃးပဵၼ်ၽြႃးၼႆႉ မိူဝ်ႈၶၢဝ်းတၢင်းဢႃႇယုၵူၼ်းႁဝ်း မီး 100 ပီ ႁဵတ်းၸိူင်ႉၼႆၼၼ်ႉ ၼႂ်းၼၼ်ႉ ပိူင်ဢႃႇယုၵူၼ်းႁဝ်းၼႆႉ 100 ပီ ယွမ်းလူင်းမႃး 1 ပီ၊ 100 ပီ ယွမ်းလူင်းမႃး 1 ပီ၊ 100 ပီ ယွမ်းလူင်းမႃး 1 ပီၼႆႉ ထိုင်တီႈပၢၼ်ႁဝ်းပၢၼ်ႁႃႈ မိူဝ်ႈလဵဝ်ၵေႃႈ ပဵၼ်ၵႂႃႇ 74 ပီ ပွၵ်ႈၵႃႈၼၼ်ႉၼႆႉ ဢႃႇယုၵူၼ်း ပဵၼ်ဝႆႉၸိူင်ႉၼၼ်ၼႃႇ။ ဢၼ်ၼၼ်ႉ ပႃႇပွင်ႇဝႃႈ ဢႃႇယုၵၢပ်ႈဢႃႈ။ ပေႃးႁဝ်း ၼႂ်းဝၼ်းၶၢဝ်းမိူဝ်ႈၼႆႉ ပေႃးဢႃႇယု 74 75 လႄႈ ၸင်ႇသဵင်ႈၵၢမ်ႇသုတ်း မိူဝ်ႈၼႆႉ ပွင်ႇဝႃႈ ယူႇတေႃႇဢႃႇယုၵၢပ်ႈႁဝ်း ပေႃးသုတ်းဢဝ်ၼႃႇ။ ၽြႃးပဵၼ်ၸဝ်ႈၶဝ်ၸဝ်ႈၼၼ်ႉ ပေႃးၶဝ်ၸဝ်ႈတိုၵ်ႉၶဝ်ႈၸမ် ဢိတ်ႉထိပၢတ်ႈသီႇပိူင်ယူႇ ပေႃးဢဝ်ၸႂ်ၸပ်းလူၺ်ႈ ဢိတ်ႉထိပၢတ်ႈသီႇပိူင်ယူႇ ပေႃးၼႆၸိုင် ၶႂ်ႈယူႇဢႃႇယုၵၢပ်ႈပေႃးသုတ်းၵေႃႈလႆႈ၊ ဢမ်ႇၼၼ် ၶႂ်ႈယူႇလိူဝ်ၼၼ်ႉ ဢိတ်းဢိတ်းဢွတ်းဢွတ်းၵေႃႈလႆႈ ဝႃႈ။ ၶႂ်ႈယူႇ 100 ပၢႆပီဢႃႈ 102 ပီဢႃႈ 103 ပီဢႃႈ ၼႆ ၸိူင်ႉၼၼ်ၼၼ်ႉ ပေႃးၼႆၸိုင် ပွင်ႇဝႃႈ ယူႇလိူဝ်ဢိတ်းဢွတ်းၼၼ်ႉၼႆ။ ပေႃးတေဢဝ်ၼႂ်းဝၼ်းၶၢဝ်းမိူဝ်ႈၼႆႉၵေႃႈ ယူႇ 75 76 77 80 78 ၼႆ မိူၼ်ၸိူင်ႉၸဝ်ႈသြႃႇၼေႃႈ ၸဝ်ႈသြႃႇဢွင်ႇမင်ႇၵလႃႇ ဝဵင်းၵုၼ်ႁဵင် ဢႃႇယုယူႇၵႂႃႇ 87 ပီ သိၵ်ႉၶႃႇၸဝ်ႈ 67 ဝႃႇၼႆ လူၼ်ႉလိူဝ်ဢႃႇယုၵၢပ်ႈၵႂႃႇ။ ၽြႃးပဵၼ်ၸဝ်ႈဝႃႈၼၼ် တင်းၸဝ်ႈဢႃႇၼၼ်ႇတႃႇ။ ဢေႃႈ ဢေႃႈၼႆ ၸွမ်းၽြႃးပဵၼ်ၸဝ်ႈၵႂႃႇၼၼ်ႉဝႆႉ ဢမ်ႇတၵ်ႉသဵင်ႈ။ ဝႃႈၼၼ်သေတႃႉၵေႃႈ ၽိူဝ်ႇဝႃႈၼင်ႇၼၼ်ယဝ်ႉ ၸဝ်ႈဢႃႇၼၼ်ႇတႃႇ ဢမ်ႇတုမ်ႉတွပ်ႇၵႂၢမ်းၽြႃးပဵၼ်ၸဝ်ႈသင်သေၵေႃႈ ဝႃႈယဝ်ႉဝႃႈထႅင်ႈယူႇ။ ၵၢင်ၸႂ်ၽြႃးပဵၼ်ၸဝ်ႈတႄႉၵေႃႈ ၶႂ်ႈႁႂ်ႈမၼ်းတုၵ်းယွၼ်းၼႃႇ။ ပေႃးၼၼ်ၵေႃႈ ၶႅၼ်းတေႃႈ ၽြႃးပဵၼ်ၸဝ်ႈႁဝ်း ယူႇၵႂႃႇႁႂ်ႈမၼ်းတေႃႇဢႃႇယုၵၢပ်ႈသုတ်းသေၵမ်းတီႈၶႃႈၼႆ ၽြႃးပဵၼ်ၸဝ်ႈမီးၵၢင်ၸႂ်ၶေႃႈၼႆႉ။ ၵူၺ်းၵႃႈ ၸဝ်ႈဢႃႇၼၼ်ႇတႃႇ သမ်ႉလိုမ်းတူဝ်လိုမ်းႁၢင်ႈၵႂႃႇ ၵုင်ႇၵႂၢင်ႇ ဢေႇ ထွမ်ႇလူင်တီႈတႄႉၼႃႇ။ ၽြႃးပဵၼ်ၸဝ်ႈဝၢင်းၵေႃႈ တေလႅပ်ႈလီထွမ်ႇဝႆႉၵေႃႈ ဢမ်ႇႁူႉဝႃႈ ၵွပ်ႈၼၼ်လႄႈ မၼ်းၵေႃႈဢမ်ႇၸၢင်ႈတွပ်ႇသင် ယူႇၼိမ်လူင်ႁင်းမၼ်း မိူဝ်ႈလူင်ႁင်းမၼ်း ၸိူင်ႉၼၼ်ၼၼ်ႉလႄႈ ပေႃးမၼ်းတၵ်းသဵင်ႈႁင်းၵေႃႈ မႃးၵႂႃႇၼႃႇ ၵႂႃႇယူႇတၢင်ႇတီႈယဝ်ႉလႃႈၼႆ ၸဝ်ႈဢႃႇၼၼ်ႇတႃႇၵေႃႈ ၽၢတ်ႇတီႈၽြႃးပဵၼ်ၸဝ်ႈ ႁႂ်ႈၵႂႃႇယူႇဝႆႉႁင်းမၼ်းထႅင်ႈ တီႈတူၼ်ႈမႆႉတီႈၼိုင်ႈႁေလႄႈ ၽွင်းယၢမ်း ၽြႃးပဵၼ်ၸဝ်ႈ တင်းၸဝ်ႈဢႃႇၼၼ်ႇတႃႇ ၽၢတ်ႇၵၼ်ၼႆလႄႈ ၸဝ်ႈဢႃႇၼၼ်ႇတႃႇ ၽၢတ်ႇတီႈၽြႃးပဵၼ်ၸဝ်ႈ ၵႂႃႇယူႇတီႈငဝ်ႈမႆႉတီႈၼိုင်ႈၼၼ်ႉ ၶုၼ်သူင်လူင်းမႃးၸူးၽြႃးပဵၼ်ၸဝ်ႈ မႃးႁဵတ်းသင်ပွင်လွင်ႈလႃႇၼႆ မႃးတုၵ်းယွၼ်းႁႂ်ႈၽြႃးပဵၼ်ၸဝ်ႈ ၸၢမ်ႇၼိပ်ႉပၢၼ်ႇဝႃႈ ပရိၼိပ်ႉပႃႇတု တႃႇၼိ မိူဝ်ႈလဵဝ်ၼႆႉ ၸဝ်ႈႁဝ်းၸၢမ်ႇၼိပ်ႉပၢၼ်ႇလႃႇ။ ၽႂ်မႃးတုၵ်းယွၼ်းၵေႃႈ ၶုၼ်သူင်။ ပရိၼိပ်ႉပႃႇတု တႃႇၼိ ပရိၼိပ်ႉပႃႇတု သုၵတေႃး ၽြႃးပဵၼ်ၸဝ်ႈတီႈၶႃႈ။ သုၵတၼႆႉ ၸဝ်ႈဢၼ်မေႃလၢတ်ႈမေႃၸႃ ၸဝ်ႈၽြႃးပဵၼ်ၸဝ်ႈ ဢၼ်မီးၵုင်ႇၼမ်ႉၵတ်းတၢင်းယႂ်ႇ မေႃလၢတ်ႈမေႃၸႃၼၼ်ႉ ၶႅၼ်းတေႃႈၸၢမ်ႇၼိပ်ႉပၢၼ်ႇၶႃႈလႃႇ။ မိူဝ်ႈလဵဝ်ၼႆႉ ၸဝ်ႈဢမ်ႇၵိုင်ႇလီမီးၼႂ်းမိူင်းၵူၼ်းၼႆႉယဝ်ႉဝႃႈ။ ၶုၼ်သူင်သမ်ႉ တဵၵ်းၶႂ်ႈႁႂ်ႈၽြႃးပဵၼ်ၸဝ်ႈ ၸၢမ်ႇၼိပ်ႉပၢၼ်ႇ။ ၵွပ်ႈသင်လႄႈပဵၼ်ၼၼ်လႃႇၼႆ တၢင်းလူဝ်ႇမႅၼ်ႈၵၼ်။ ၶုၼ်သူင်ဝႃႈၼႆႉ သမ်ႉပဵၼ်မဵဝ်းတၼ်ႇႁႃႇယႃႇၵလူင် တၼ်ႇႁႃႇယႂ်ႇလူင် မဵဝ်းၼႃႈလႅင်ဝၢင်းဝၢင်းလူင် ၸိူဝ်းၼၼ်ႉ ယူႇၸဝ်ႈၶဝ်လၢမ်းထၢမ်တူၺ်းတႄႉၵေႃႈ လႄႈ ၽြႃးပဵၼ်ၸဝ်ႈမီးယူႇၼႂ်းလေႃးၵၼႆႉ ၶဝ်ဢမ်ႇၵျိူၵ်ႈႁႂ်ႈဢိတ်း ၶုၼ်သူင်ဝႃႈၼၼ်ႉ ၶဝ်ၶႂ်ႈယႃႉသႃႇသၼႃႇ။ ပေႃးၵူၼ်းမိူၵ်ႈၵူၼ်းလိူင်ႇၼမ်ၵႃႈႁိုဝ်ၵေႃႈ မၼ်းလီတႃႇၶဝ်ၵၼ်ၼၼ်ႉ ၵူၼ်းၶဝ်ႈၸုမ်းၶဝ်ၼမ်ၼႃႇ။ ပေႃးႁဝ်းဝႃႈၼႆလႄႈ ပႃႇတီႇ ဢဝ်ပႃႇတီႇၵၢၼ်မိူင်း မိူင်းမၼ်းဢီးဢွတ်းလႄႈ မၼ်းပဵၼ်ၵၢပ်ႈပၢၼ်မၼ်းယဝ်ႉလႄႈ ပေႃးဝႃႈၽြႃးပဵၼ်ၸဝ်ႈမႃးမီးယူႇၼႂ်းလေႃးၵၼႆႉ ၵူၼ်းၶဝ်ႈၵိူင်း ၶုၼ်သူင်ၶဝ်ဢေႇ။ ပေႃးဝႃႈၽြႃးပဵၼ်ၸဝ်ႈမႃးမီးၼႂ်းလေႃးၵၼႆႉ ၵူၼ်းၶဝ်ႈၸုမ်း ၶုၼ်သူင်ၶဝ်ၼမ်။ ယွၼ်ႉၼၼ်လႄႈ ၶုၼ်သူင်ၶဝ်ၼႆႉ ဢမ်ႇၵျိူၵ်ႈၽြႃးပဵၼ်ၸဝ်ႈ ဢမ်ႇၶႂ်ႈႁႂ်ႈၽြႃးပဵၼ်ၸဝ်ႈမီးၼႂ်းမိူင်းၵူၼ်း ပီယၢဝ်းၶၢဝ်းႁိုင်ၼႆ ၵမ်းၵမ်းယွၼ်းဢႃႈ ၵမ်းၵမ်းတုၵ်းဢႃႈ။ ဢမ်ႇၸႂ်ႈလႄႈလၢႆပွၵ်ႈ ဢမ်ႇၸႂ်ႈလႄႈပွၵ်ႈၼႆႉပွၵ်ႈလဵဝ်ၵေႃႈ ၸဵမ်မိူဝ်ႈလၢႆပွၵ်ႈလၢႆၵမ်းၸိူဝ်းၼၼ်ႉၵေႃႈ ယၢမ်ႈတုၵ်းယွၼ်းမႃး။ ၽြႃးၸဝ်ႈ ၽြႃးပဵၼ်ၸဝ်ႈ ၸၢမ်ႇၼိပ်ႉပၢၼ်ႇၶႃႈလႃႈၼႆ ယၢမ်ႈမႃးတုၵ်းယွၼ်းလၢႆပွၵ်ႈလၢႆၽဝ်ႇၼႃႇ။ ယၢမ်ႈတုၵ်းယွၼ်းသေတႃႉၵေႃႈ ၽြႃးပဵၼ်ၸဝ်ႈသမ်ႉထဵင်မၼ်းၼႃႇ။ ပႆႇၵွၼ်ႇဢၢႆႈဢိူၺ်း ပေႃးတင်းဝႃႈ လုၵ်ႈၼွင်ႉတပႄးၶဝ် တၵႃႇဢုပႃႇသိၵႃႇၶဝ်ၸိူဝ်းၼႆႉ ပႆႇႁူႉပႆႇလပ်း ပႆႇလႅင်းပႆႇမေႃၵျၢင်ႉမေႃၵမ် ပႆႇမီးတၢင်းႁူႉ ၼမ်တၢင်းႁၼ်ၵႂၢင်ႈ ၼႂ်းလိၵ်ႈလၢႆးပၢႆးပေႇ ၼႂ်းပိဋၵၢတ်ႈ ပႆႇပေႉတူဝ်ပေႉႁၢင်ႈ ပေႃးၼႆၸိုင် ၵဝ်တေဢမ်ႇႁၢၼ် ၵဝ်တေဢမ်ႇပႆႇၸၢမ်ႇၼိပ်ႉပၢၼ်ႇၼႆ။ ၸဝ်ႈဝႃႈၼၼ်မႃး ၶႃႈၵေႃႈၼမ်ၼႃႇယဝ်ႉ လၢႆပွၵ်ႈလၢႆၽဝ်ႇၼႃႇယဝ်ႉဝႃႈ။ ယွၼ်ႉၼၼ်လႄႈ မႃးတုၵ်းယွၼ်းႁႂ်ႈၽြႃးပဵၼ်ၸဝ်ႈ ၸၢမ်ႇၼိပ်ႉပၢၼ်ႇ။ ပေႃးၼၼ်ၵေႃႈ ပေႃးတုၵ်းယွၼ်းႁႂ်ႈၽြႃးပဵၼ်ၸဝ်ႈ ၸၢမ်ႇၼိပ်ႉပၢၼ်ႇၼင်ႇၼၼ်ၵေႃႈ ၽြႃးပဵၼ်ၸဝ်ႈပၼ်ၵႂၢမ်းမၼ်ႈဝႆႉ မၼ်းၵႂႃႇၼႆၼၼ်ႉၼႃႇ။ တေဢဝ်ၼႆႉၵႂႃႇ ၶၢဝ်းတၢင်း 3 လိူၼ်ၵေႃႈ လႆႈၸၢမ်ႇၼိပ်ႉပၢၼ်ႇယဝ်ႉ။ ပေႃးၼၼ်ၵေႃႈ ထႅင်ႈၶၢဝ်းတၢင်းလၢႆလိူၼ်ၵေႃႈ ၽြႃးပဵၼ်ၸဝ်ႈဝႃႈ ႁင်းၶုၼ်သူင်တီႈၼၼ်ႈၼႃႇ တေဢဝ်ၼႆႉၵႂႃႇ ၼႂ်းၶၢဝ်းတၢင်း 3 လိူၼ်ၵေႃႈ လႆႈၸၢမ်ႇၼိပ်ႉပၢၼ်ႇယဝ်ႉ။ ပေႃးၼၼ်ၵေႃႈ တၢင်းလုၵ်ႈဢွၼ်ႇမိူင်းၶလႆႈၼၼ်ႉၵေႃႈ မႂ်းလႆႈၵႂႃႇယဝ်ႉ။ ပေႃးၼႆၵေႃႈ ၶုၼ်သူင်ၵေႃႈ ၸူမ်းဢေႇ သွင်ႇမိူဝ်းပႅတ်ႈယဝ်ႉဢႃႈ ၵမ်းၼႆႉ။ ၶုၼ်သူင်ၸိူဝ်းၼၼ်ႉ တႅပ်းတိုၵ်ႉမီးၼႂ်းမိူင်းၵူၼ်းၼႆယူႇ။ မိူဝ်ႈၼၼ်ႉ လႆႈမိူဝ်းၵႂႃႇၵမ်းယဝ်ႉ။ မိူဝ်ႈလဵဝ် ၶိုၼ်းမႃးယူႇ ဢဝ်မႃး ႁႃႉ ၶိုၼ်းလႆႈမႃး ၽႅဝ်ၼႂ်းမိူင်းၵူၼ်းၶိုၼ်းယဝ်ႉ ၸဝ်ႈၶဝ်လႄႈတူၺ်း။ ဝၢႆးသေ ၽြႃးပဵၼ်ၸဝ်ႈ ၸၢမ်ႇၼိပ်ႉပၢၼ်ႇၵႂႃႇယဝ်ႉ မၼ်းတုၵ်းယွၼ်းဢဝ် ၽြႃးပဵၼ်ၸဝ်ႈ ၸၢမ်ႇၼိပ်ႉပၢၼ်ႇၵႂႃႇယဝ်ႉ ထၢင်ႇၵိူဝ်းဝႃႈ ယဝ်ႉယဝ်ႉဢႃႈၼႆ ပႆႇယဝ်ႉ။ ၵမ်းၼႆႉ ႁမ်ႉထႅင်ႈ တုၵ်းယွၼ်းယဝ်ႉ ၸိူင်ႉၼၼ်ၵေႃႈ ၽိူဝ်ႇဝႃႈ မၼ်းတုၵ်းယွၼ်းၼႃႇ ၽိူဝ်ႇဝႃႈ မၼ်းတုၵ်းယွၼ်းယဝ်ႉၼႆၵေႃႈ ၽြႃးပဵၼ်ၸဝ်ႈ မၼ်းယဝ်ႉၼႆၵေႃႈ မၼ်းၵေႃႈ လႆႈၵႂၢမ်းမၼ်ႈ တမ်ႈတီႈၽြႃးပဵၼ်ၸဝ်ႈၵေႃႈ သွင်ႇမိူဝ်းၵႂႃႇဝႃႈ။ ၵူၺ်းၵႃႈ ပၢၼ်မိူဝ်ႈလဵဝ်ၼႆႉ ႁၢင်ႈပႅတ်ႈလႅပ်ႈမႃး ၽႅဝ်ၼမ်ၼႃႇဢႃးလႃး မိူဝ်ႈလဵဝ်မႃး မီးၵႃႈလႂ်ၵႃႈလီတႄႉ ဢမ်ႇႁူႉဝႃႈ ၶုၼ်သူင်ၸိူဝ်းၼၼ်ႉ တွၼ်ႈၸိူဝ်းၼၼ်ႉ ႁဝ်းဝႆႉၵွၼ်ႇ။ ပေႃးဝႃႈ ၶုၼ်သူင်တုၵ်းယွၼ်းၼင်ႇၼၼ်ၵေႃႈ ၽြႃးပဵၼ်ၸဝ်ႈ မၼ်းၵႂႃႇႁေ တေဢဝ်ဝၼ်းမိူဝ်ႈၼႆႉၵႂႃႇ ၼႂ်းၶၢဝ်းတၢင်း 3 လိူၼ်ၵေႃႈ လႆႈၸၢမ်ႇၼိပ်ႉပၢၼ်ႇယဝ်ႉ။ ၽြႃးပဵၼ်ၸဝ်ႈဝႃႈၼႆ ႁႂ်ႈမၼ်းၵႂႃႇ။ ပေႃးဝႃႈၼၼ် ႁႂ်ႈမၼ်းၵႂႃႇၼႆၵေႃႈ ၶုၼ်သူင်ၵေႃႈ ၸူမ်းဝႃႈ ဢိတေႃး တိၼမႃႇသႃႇၼ ဢေႇသယေၼ တထႃၵတေႃး ပရိၼိပ်ႉပႃႇယိသတိ။ တင်ႈတႄႇဝၼ်းမိူဝ်ႈၼႆႉၵႂႃႇ ၼႂ်းၶၢဝ်းတၢင်း 3 လိူၼ်ၼၼ်ႉ ၽြႃးပဵၼ်ၸဝ်ႈ တေၸၢမ်ႇၼိပ်ႉပၢၼ်ႇ ၼႆ ပၼ်ၵႂၢမ်းမၼ်ႈတေႃႇၶုၼ်သူင်ၵေႃႈ ၶုၼ်သူင်ၵေႃႈ ၸူမ်းႁႂ်ႈသွင်ႇမိူဝ်းၵႂႃႇ။ လွင်ႈၽြႃးပဵၼ်ၸဝ်ႈ ပၼ်ၵႂၢမ်းမၼ်ႈတီႈၶုၼ်သူင်ဝႃႈ တေဢဝ်လႆႈၵႂႃႇၶၢဝ်းတၢင်း 3 လိူၼ်ၵေႃႈ လႆႈသၢမ်ၼိပ်ႉပၢၼ်ႇယဝ်ႉၼႆ ၵႂၢမ်းပႃႇလိသမ်ႉ ၸႂ်ႉတိုဝ်းဝႃႈသင် ပွင်ႇလွင်ႈလႃႇၼႃႇၼႆ ဢႃႇယုသင်ႇၶႃႇရ ဢေႃးသသၼႃႇ ဝႃႈ လူတ်းထွႆပႅတ်ႈ ဢႃႇယုသင်ႇၶႃႇရ။ သင်ႇၶႃႇရၼႆႉၵေႃႈ ၸိူင်ႉတူဝ်ၸႂ်ႁဝ်းၸိူဝ်းၼႆႉ ပဵၼ်သင်ႇၶႃႇရမူတ်းမူတ်း။ ဢႃႇယုသင်ႇၶႃႇရၼႆႉ လွင်ႈဢၼ်ပႂ်ႉပႃး ႁႂ်ႈဢႃႇယုသိုပ်ႇယၢဝ်းၵႂႃႇထႅင်ႈၼၼ်ႉ ပႂ်ႉယဝ်ႉဝႃႈ ပဵၼ်ႁိုဝ်ၵေႃႈ ပဵၼ်ႁိုဝ်ယဝ်ႉလႃႇ ဝႃႈၼႆ ႁႂ်ႈလႆႈၽႃႈပွႆႇပႅတ်ႈ လွင်ႈတႃႇထိင်းတူဝ်ထိင်းၸႂ် တႃႇတေႁႂ်ႈမီးဢႃႇယုသိုပ်ႇယၢဝ်းၵႂႃႇ ဝၼ်းၶၢဝ်းမိူဝ်းၼႃႈၼၼ်ႉ ထိင်းတူဝ်ထိင်းၸႂ်ယဝ်ႉ ပွင်ႇဝႃႈၸိူင်ႉၼႆ။ ဢၼ်လူတ်းထွႆဢႃႇယုသင်ႇၶႃႇရ ၼင်ႇၼၼ်ၼၼ်ႉၼႃႇ သမ်ႉၵႂႃႇပဵၼ်သင်လႃႇ မႁႃႇၽူႇမိၸႃႇလေႃး ဝႃႈ ဢိင်သၼ်ႇ ၼႂ်းလေႃးၵလူင်ၼႆႉ ၵပ်းၵၢႆႇလူၺ်ႈဢိင်သၼ်ႇမႃးၼၼ်ႉ မၼ်းၼမ်ၼႃႇ မီးလၢႆလွင်ႈလၢႆပိူင်ဝႆႉ။ မီး ပေႃးဢဝ်တြႃးၽြႃးပဵၼ်ၸဝ်ႈဝႃႈတႄႉ မီးပႅတ်ႇပိူင်။ ၼႂ်းလွင်ႈပႅတ်ႇပိူင်ၼၼ်ႉ လွင်ႈၽြႃးပဵၼ်ၸဝ်ႈ လူတ်းထွႆပႅတ်ႈ ဢႃႇယုသင်ႇၶႃႇရၼႆႉၵေႃႈ ပဵၼ်လွင်ႈတၢင်းဢိင်သၼ်ႇပိူင်ၼိုင်ႈ။ ၽြႃးဢလွင်းမႃးတေႇသၼ်ႇထေႇၵေႃႈ ပဵၼ်ဢိင်သၼ်ႇယဝ်ႉ၊ ၽြႃးဢလွင်းၵိူတ်ႇႁၼ်ၼႃႈၵေႃႈ ဢိင်သၼ်ႇယဝ်ႉ၊ ၽြႃးပဵၼ်ၸဝ်ႈႁေႃးတြႃးထမ်ႇမၸၵ်ႉၵႃႇၵေႃႈ ပဵၼ်ဢိင်သၼ်ႇယဝ်ႉ၊ ၽြႃးပဵၼ်ၸဝ်ႈပဵၼ်ၽြႃးမႃးၵေႃႈ ဢိင်သၼ်ႇယဝ်ႉ၊ ၽြႃးပဵၼ်ၸဝ်ႈလူတ်းထွႆဢႃႇယုသင်ႇၶႃႇရၵေႃႈ ဢိင်သၼ်ႇယဝ်ႉ၊ ၽြႃးပဵၼ်ၸဝ်ႈၸၢမ်ႇၼိပ်ႉပၢၼ်ႇယဝ်ႉ ဝၼ်းၼႆႉၼႆၵေႃႈ ဝၼ်းၼၼ်ႉ ဢိင်သၼ်ႇၼႆၼႆ လူင်းၵႂႃႇ။ ယွၼ်ႉၼၼ်လႄႈ ဝၼ်းၽြႃးပဵၼ်ၸဝ်ႈလူတ်းထွႆဢႃႇယုသင်ႇၶႃႇရၼၼ်ႉ ဢိင်သၼ်ႇႁၢဝ်ႈႁၢဝ်ႈႁႅင်းႁႅင်း။ ၽိူဝ်ႇထိုင်တီႈဢိင်သၼ်ႇႁၢဝ်ႈႁၢဝ်ႈႁႅင်းႁႅင်းၼၼ်ႉ ၸဝ်ႈဢႃႇၼၼ်ႇတႃႇ တူၵ်းၸႂ် ဢလူဝ်ႇ ဢီႈသင်လႃႇၼႆၼႆ ႁဝ်းလွမ်တူၺ်း ပီၼႂ်းၶၢဝ်းပီပူၼ်ႉမႃးၼႆႉ ဢိင်သၼ်ႇႁႅင်းႁႅင်းၼႃႇ။ ၼၼ်ႉတႄႉၵေႃႈ ၸဝ်ႈၽြႃးပဵၼ်ၸဝ်ႈ လူတ်းထွႆဢႃႇယုသင်ႇၶႃႇရၼင်ႇၵဝ်ႇ ပဵၼ်လူၺ်ႈလွင်ႈတၢင်းမၼ်း ႁင်းမၼ်း ၸိူင်ႉႁိုဝ်ၸိူင်ႉႁႃတႄႉၵေႃႈ ဢမ်ႇႁူႉယဝ်ႉ။ သၼ်ႇႁႅင်းဝႆႉယဝ်ႉ ဢၼ်ပူၼ်ႉမႃးၼၼ်ႉၵေႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈ လူတ်းထွႆဢႃႇယုသင်ႇၶႃႇရၼၼ်ႉၵေႃႈ ဢိင်သၼ်ႇႁႅင်းၼႃႇဢႃးလႃးလႄႈ ၸဝ်ႈဢႃႇၼၼ်ႇတႃႇ တူၵ်းၸႂ်။ ပေႃးၸဝ်ႈဢႃႇၼၼ်ႇတႃႇ တူၵ်းၸႂ်ၵေႃႈ ၶိုၼ်းမႃးလဝ်ႈထၢမ်ၽြႃးပဵၼ်ၸဝ်ႈ လူၺ်ႈလွင်ႈၸိူင်ႉႁိုဝ်ၸိူင်ႉႁႃလႄႈ ဢိင်သၼ်ႇတီႈၶႃႈၼႆ မႃးလဝ်ႈထၢမ်ၽြႃးပဵၼ်ၸဝ်ႈလႄႈ ၼႂ်းၼၼ်ႉ ဢၼ်ႁဝ်းလီတွင်းတႄႉၵေႃႈ ၸိူင်ႉၸဝ်ႈဝႃႈၵႂႃႇ မိူဝ်ႈၵႆႈ ႁႃႈႁူၵ်းၸဵတ်းၶေႃႈသေ ထႅင်ႈၶေႃႈၵမ်းလင်သုတ်းတႄႉ ၽြႃးပဵၼ်ၸဝ်ႈဝႃႈ လိၼ်မိူင်းလူင်ၼႆႉ ယူႇၼိူဝ်ၼမ်ႉ၊ ၼမ်ႉၼႆႉ ယူႇၼိူဝ်လူမ်း၊ လူမ်းၼႆႉ ယူႇၼႂ်းၵၢင်ႁၢဝ်။ တွင်းဝႆႉ ပိူင်ၵမ်ႇၽႃႇ ယူႇသဝ်းလူင်ဢိတ်းၼိုင်ႈ။ လိၼ်မိူင်းလူင် ယူႇၼိူဝ်သင်ၵေႃႈ ယူႇၼိူဝ်ၼမ်ႉ၊ ၼမ်ႉသမ်ႉ ယူႇၼိူဝ်လူမ်း၊ လူမ်းသမ်ႉ ယူႇၼႂ်းၵၢင်ႁၢဝ်။ ပေႃးဝႃႈ လူမ်းပတ်ႉပဝ်ႇႁႅင်းၼႆၵေႃႈ ၼမ်ႉၽူင်ႉ၊ ပေႃးဝႃႈ ၼမ်ႉၽူင်ႉ ၼမ်ႉၽင်ႇၽၢပ်ႈၼႆၵေႃႈ လိၼ်မိူင်းလူင် ၶွၼ်ႈမႃး ႁဵတ်းၼႆဝႃႈၼၼ်။ ဢၼ်ၼၼ်ႉပဵၼ် ဢၼ်ၵပ်းၵၢႆႇလူၺ်ႈ ပၢႆးသၢႆၵႂႃႇ၊ ဢၼ်ၵပ်းၵၢႆႇလူၺ်ႈပၢႆးသၢႆ ဢၼ်ၵပ်းၵၢႆႇလူၺ်ႈထမ်ႇမ။ ယဝ်ႉၸိူင်ႉၼင်ႇ ၽြႃးပဵၼ်ၸဝ်ႈႁဝ်း လူင်းတေႇသၼ်ႇထေႇလႄႈ ဢိင်သၼ်ႇႁႃႉ၊ ၵပ်းၵၢႆႇလူၺ်ႈ ၽြႃးပဵၼ်ၸဝ်ႈဢလွင်း ၵိူတ်ႇႁၼ်ၼႃႈလႄႈ ဢိင်သၼ်ႇႁႃႉ၊ ၽြႃးပဵၼ်ၸဝ်ႈ သၢမ်ၼိပ်ႉပၢၼ်ႇလႄႈ ဢိင်သၼ်ႇႁႃႉ၊ ၽြႃးပဵၼ်ၸဝ်ႈ လူတ်းထွႆဢႃႇယုသင်ႇၶႃႇရလႄႈ ဢိင်သၼ်ႇႁႃႉ။ ဢၼ်ဝႃႈၼႆၸိူဝ်းၼၼ်ႉတႄႉၵေႃႈ ၵပ်းၵၢႆႇလူၺ်ႈထမ်ႇမ ၵပ်းၵၢႆႇလူၺ်ႈပိူင်ပဵၼ် ၽူႈလီၵူၼ်းမၢတ်ႈၶဝ်ၸဝ်ႈလႄႈ ဢိင်သၼ်ႇ ဝႃႈၸိူင်ႉၼႆ။ ၵမ်းၼႆႉ ၵပ်းၵၢႆႇလူၺ်ႈလွင်ႈဢိင်သၼ်ႇလူင်ၼႆႉ မိူဝ်ႈပူၼ်ႉမႃးၼႂ်းၶၢဝ်းပီၼႆႉ ဢၼ်ဢိင်သၼ်ႇႁၢဝ်ႈႁၢဝ်ႈႁႅင်းႁႅင်းၼၼ်ႉၼႃႇ ၵမ်ႈၽွင်ႈၵေႃႈ သမ်ႉဝႃႈပဵၼ်ပိူဝ်ႈ ၸိူင်ႉၼၼ်ၸိူင်ႉၼႆလႄႈ ဢိင်သၼ်ႇ ၼႆ လိူမ်ႈလႄႈ ၸဝ်ႈၶူးဝႃးမုၼ်း ၸဝ်ႈၶူးဝႃးဝုၼ်းသုင် ဝႃႈၽႅဝ်ၵႂႃႇတၢင်းမၼ်းတလေးၽွင်ႈ ၸဝ်ႈၶူးဝႃးသမ်ႉဝႃႈ ငၢၼ်းၼၵႃးလူင် ၽႅတ်းႁၢင်မၼ်းလႄႈ ဢိင်သၼ်ႇ ၼႆ မုၼ်ၸဝ်ႈၵေႃႈ ၵမ်ႈၽွင်ႈသမ်ႉ လုၵ်ႉသၼ်ႇၶတ်း မၼ်းပဵၼ်လႆႈ မီးလႆႈလွင်ႈၸိူဝ်းၼၼ်ႉ ဝႃႈမႃးသမ်ႉဝႃႈၸိူင်ႉၼႆ ၼၵႃးလူင် မီးဝႃႈၶဝ်ဝႃႈ ပေႃးဝႃႈၸိူင်ႉၼၼ်မႃး သမ်ႉတေလႆႈထဵင်ၵၼ်ထႅင်ႈဢိတ်းၼိုင်ႈ။ မိူဝ်ႈၽြႃးပဵၼ်ၸဝ်ႈ ပဵၼ်ၽြႃးမႃးလႄႈ ဢဝ်သိပ်းပဵၼ်ၸဝ်ႈ ၵွၵ်းငိုၼ်း ၵွၵ်းၶမ်း ၵွၵ်းငိုၼ်း ၶဝ်ႈ ၵွၵ်းၶဝ်ႈငိုၼ်း ဢၼ်ၼၢင်းသုၸႃႇတႃႇ သႂ်ႇၶဝ်ႈသွမ်းလႄႈလႄႈ ၵႂႃႇလူႇၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈသုင်းယဝ်ႉ ဢဝ်ၵွၵ်းၼၼ်ႉဝိုတ်ႉလူင်းၵႂႃႇၼႂ်းၼမ်ႉၼေႇရၼ်ႇၸရႃႇ၊ ၵွၵ်းငိုၼ်းၼၼ်ႉလူင်းၵႂႃႇသွၼ်ႉသႂ်ႇတီႈ ၵွၵ်းငိုၼ်းၽြႃးပဵၼ်ၸဝ်ႈၶဝ်ၸဝ်ႈ ၸိူဝ်းဢၼ်ယၢမ်ႈပူၼ်ႉၵႂႃႇမိူဝ်ႈဢွၼ်တၢင်းၸိူဝ်းၼၼ်ႉၼႆလႄႈ ၼၵႃးလူင်တူဝ်ၼၼ်ႉ ၽႅတ်းတိုၼ်ႇမႃး ၽြႃးပႄႉၵႆႉပေႃႇလၢတ်ႈၼႆ ဝႃႈၼႆႁိုဝ်လႃႇၼၼ်ႉ ၵဝ်ဝႃႈ။ ပေႃးဝႃႈၼၼ် ႁဵတ်းသင်လႄႈဝႃႈ တေဢမ်ႇမီးလႃႇ ၼၵႃးလူင် ၼႂ်းလေႃးၵလူင်ၼႆႉ။ ပေႃးဢဝ် ပေႃးဢမ်ႇယုမ်ႇယမ်ပိုၼ်းဢၼ်ၼၼ်ႉၵေႃႈ တေၵႃႈလႆႈထဵင်ဢေႃႈ။ ပေႃးဝႃႈယုမ်ႇယမ် ပေႃးဢမ်ႇၸၢင်ႈထဵင်ၵၼ်ၼႆ မၼ်းပွင်ႇလွင်ႈ တွၼ်ႈၸိူဝ်းၼၼ်ႉၼႆႉ တၢင်းၼမ်တၢင်းၵႂႃႇ ၶဝ်ႈမႃးဢီႈဢွတ်း။ ပေႃးဝႃႈ ဢိင်သၼ်ႇၸိူင်ႉၼၼ်ယဝ်ႉၼႆၵေႃႈ ၽြႃးပဵၼ်ၸဝ်ႈ ၶိုၼ်းသပ်းလႅင်းၼႄ ၸဝ်ႈဢႃႇၼၼ်ႇတႃႇယဝ်ႉၵႂႃႇယဝ်ႉ လွင်ႈဢိင်သၼ်ႇလူင်ၼၼ်ႉ ႁဝ်းၵေႃႈ သိမ်ႇလၢတ်ႈပႃးဢီႈဢွတ်းယဝ်ႉ။ ၽိူဝ်ႇထိုင်တီႈဝႃႈ လၢတ်ႈၼႄလွင်ႈဢိင်သၼ်ႇၼၼ်ႉယဝ်ႉၼႆၵေႃႈ ၸဝ်ႈဢႃႇၼၼ်ႇတႃႇ ပွင်ႇၸႂ် ဢေႃႈ ၽြႃးပဵၼ်ၸဝ်ႈ လူတ်းထွႆဢႃႇယုသင်ႇၶႃႇရယဝ်ႉလႃႇၼႆ ပေႃးၼၼ်ၼႆ ၽြႃးပဵၼ်ၸဝ်ႈၵေႃႈ ဝႃႈမၼ်းၼႃႇ တေဢဝ်ၼႆႉၵႂႃႇ ထႅင်ႈၶၢဝ်းတၢင်း 3 လိူၼ်ၵေႃႈ လႆႈသၢမ်ၼိပ်ႉပၢၼ်ႇဢေႃႈ။ ၵေႃႈပၼ်ၵႂၢမ်းမၼ်ႈတီႈမႃႇၼၸိူဝ်းၼႆႉၼႆ ၸဝ်ႈဢႃႇၼၼ်ႇတႃႇၵေႃႈ ပွင်ႇၸႂ်ၵႂႃႇ။ ၸဝ်ႈဢႃႇၼၼ်ႇတႃႇ ၸင်ႇၵွႆႈတူၵ်းၸႂ်တူၵ်းႁွႆႈ တုၵ်းယွၼ်းၼႆၵမ်းၼႆႉ။ ၸဝ်ႈၸၢမ်ႇၼိပ်ႉပၢၼ်ႇၸဝ်ႈၼႃႇတႄႉ မၼ်းသင်ႇထုၵ်ႇၶႃႈ ၶႅၼ်းတေႃႈ ၶိုၼ်းယိပ်းယွၼ်ႇပၼ်ဢိတ်းၼိုင်ႈလႃႈ ၶိုၼ်းမႄးသင်ႇသွၼ်ပွၼ်ႈဢွႆႇပၼ် ၵူၼ်းဝၢၼ်ႈၵူၼ်းမိူင်းၶႃႈလႄႈ ၵူၼ်းဝၢၼ်ႈၵူၼ်းမိူင်း ၸိူဝ်းပႆႇလပ်းပႆႇလႅင်း ပႆႇႁူႉပႆႇပွင်ႇ ပႆႇလူင်ႉပႆႇလႅင်း ၸိူဝ်းၼၼ်ႉ မီးထႅင်ႈတင်းၼမ်တင်းလၢႆ တီႈၶႃႈ ၶႅၼ်းတေႃႈ ဝူၼ်ႉတႃႇ ၽွၼ်းလီၽီသၢင်တင်းၵူၼ်းၼႆလႄႈ ၶႅၼ်းတေႃႈ ၽြႃးပဵၼ်ၸဝ်ႈ ယႃႇပေၼႄၸၢမ်ႇၼိပ်ႉပၢၼ်ႇၼႆၵမ်းၶႃႈ ၼႆ တုၵ်းယွၼ်းယဝ်ႉ တုၵ်းယွၼ်းထႅင်ႈ ၵမ်းၼိုင်ႈ ၵမ်းသွင် ၵမ်းသၢမ် ၽြႃးပဵၼ်ၸဝ်ႈဝႃႈမၼ်း ပေႃးမႂ်းယုမ်ႇယမ်ၺၢၼ်ႇမႁႃႇၽေႃး သမ်ႇမႃႇသမ်ႇပေႃးထိ ၶဝ်ၵေႃႈ မႂ်းယႃႇပေလၢတ်ႈလၢႆၶေႃႈယဝ်ႉ။ မဵဝ်းၽြႃးပဵၼ်ၸဝ်ႈၼႆႉ ပေႃးၶၢႆႉဢဝ်ၵေႃႈ တိုၼ်းဢိုၼ်ၶိုၼ်းဢဝ်ၼမ်လၢႆဝႃႈ။ ၵႂၢမ်းၵေႃႉၸၢႆးမႃးၼႆႉ ပေႃးလႆႈလၢတ်ႈဢွၵ်ႇပၢၵ်ႇၵေႃႈ ပဵၼ်ႁိုဝ် ၶေႃႈလဵဝ်ဝႆႉ တႃႇတေႁူၼ်လင်ၶိုၼ်း ဢမ်ႇႁဵတ်း။ ၽြႃးပဵၼ်ၸဝ်ႈဝႃႈၼင်ႇၼၼ်မၼ်းဢႃႈ။ ၵႃႈပႄႉၶႂ်ႈတုၵ်းယွၼ်းဝႃႈ မိူဝ်ႈၼၼ်ႉၵေႃႈ ၽြႃးပဵၼ်ၸဝ်ႈ တေၸၢမ်ႇၼိပ်ႉပၢၼ်ႇၼၼ်ႉ ဢႃႇယုၽြႃးပဵၼ်ၸဝ်ႈ မိူဝ်ႈၽွင်းၵၢၼ်ၼၼ်ႉပၢၼ်ၼၼ်ႉ ဢႃႇယုၵူၼ်းယူႇ 100 ပီ။ ၽြႃးပဵၼ်ၸဝ်ႈ ဝၼ်းၸဝ်ႈၸၢမ်ႇၼိပ်ႉပၢၼ်ႇၼၼ်ႉ ယူႇၵႂႃႇ 80 ဝႆႉၼႆ ယွမ်းၵၼ်လၢႆပီ ယွမ်း 20 ပီ ႁဵတ်းၸိူင်ႉၼႆဢၼ်ၼၼ်ႉ ဢႃႇယုၵပ်ႉပ ဢၼ်ဝႃႈ ပႆႇတၼ်းထိုင်တီႈသုတ်း လႄႈ လွင်ႈဢႃႇယုၵပ်ႉပၼၼ်ႉဝႆႉ ၶူးမေႃလီဢေႃႈ ၶဝ်ၵမ်ႈၽွင်ႈ ႁမ်ႉလႄႇလူၼ်ႉလိူဝ်ဝႆႉဢီႈဢေႃႈ ဝႃႈၸိူင်ႉႁိုဝ်လႃႇၼႆ လွင်ႈဢႃႇယုၵပ်ႉပ ဢၼ်ၽြႃးပဵၼ်ၸဝ်ႈဝႃႈၼႆ ၵႂၢမ်းၶေႃႈၼၼ်ႉ ပေႃးပွင်ႇပိုင်ႈမၼ်းလီလီၵေႃႈ တေလႆႈဝႃႈယူႇ။ ၵွပ်ႈသင်လႃႇၼႆ ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈၼႆႉ ပေႃးတၢင်းတိုၵ်ႉဝႃႈ ၶဝ်ႈၸၢမ်ႇ ဢိတ်ႉထိပၢတ်ႈသီႇပိူင်ယူႇ ပေႃးၼႆၸိုင် ၶႂ်ႈယူႇတေႃႇဢႃႇယုၵပ်ႉပေႃးသုတ်းၵေႃႈလႆႈ ၶႂ်ႈယူႇလိူဝ်ဢီႈဢွတ်းၵေႃႈလႆႈ ၼႆဝႃႈၼႆ ၵႃႈၼၼ်ႉၼိုင်ႈၼၼ်ႉ ၶဝ်ၸဝ်ႈသမ်ႉၵႂႃႇဝႃႈၸိူင်ႉႁိုဝ်လႃႇ ၼႆဝႃႈ ၶႂ်ႈယူႇတေႃႇဢႃႇယုၵပ်ႉသုတ်းၵေႃႈလႆႈ ၶႂ်ႈယူႇတေႃႇၶဵင်ႇၵမ်ႇၽႃႇၵေႃႈလႆႈ သမ်ႉဝႃႈၸိူင်ႉၼႆဝႃႈ။ ၼၼ်ႉမၼ်းၽိတ်းဢိတ်း ပႆႇၸႂ်ႈၼေႃႈ။ တွင်းတေယူႇၶဵင်ႇၵမ်ႇၽႃႇလႆႈဢႃႈ။ ပေႃးထၢၼ်ႈဝႃႈ ယူႇၶဵင်ႇၵမ်ႇၽႃႇလႆႈယူႇ ပေႃးၼႆၸိုင် ၽြႃးပဵၼ်ၸဝ်ႈတေႁေႃး ဢၼိၸ်ႉၸဝတသင်ႇၶႃႇရႃႇ ႁဵတ်းသင်လႃႇ။ ၵွပ်ႈပိူဝ်ႈလွင်ႈၸိူဝ်းၼၼ်ႉၵေႃႈ ႁဝ်းတေလႆႈဝူၼ်ႉမၼ်းဢိတ်းၼိုင်ႈ။ မၼ်းယူႇၶဵင်ႇၵမ်ႇၽႃႇလႆႈၵေႃႈ ၽြႃးပဵၼ်ၸဝ်ႈဢၼ်ဝႃႈၼႆႉ မၼ်းယူႇလႆႈ မိူၼ်ဝႃႈ ပၢၼ်ၶဝ်ၸဝ်ႈပဵၼ်ၽြႃးၼႆႉ မိူဝ်ႈဢႃႇယု 80 ဢေႃႈ မိူဝ်ႈပၢၼ်ဢႃႇယုၵူၼ်း 100 ပီၼႆႉၵေႃႈ ၶဝ်ၸဝ်ႈ ဢႃႇယုၵႂႃႇ 100 ပီၵေႃႈလႆႈ လိူဝ် 100 ပီဢီႈဢွတ်းၵေႃႈလႆႈ မၼ်းၶႂ်ႈဝႃႈၼႆ မွၵ်ႈၵႃႈၼၼ်ႉၼိုင်ႈၵူၺ်းၼႆ။ လႄႈႁႂ်ႈဝႃႈ လူၼ်ႉလိူဝ် 100 ပီႁေလႄႈ ထိုင်ၵႂႃႇ 1000 ပီ 10000 ပီ 100000 ပီၵေႃႈလႆႈ ဝႃႈၼႆ ယႃႇပေမႃးသၢၼ်ၶတ်း ဢၼိၸ်ႉၸ တုၵ်ႉၶ ဢၼတ်ႉတႃႇၼႆ ႁဝ်းတေလႆႈပွင်ႇၸႂ်ပၼ်ၶေႃႈၼၼ်ႉၼေႃႈ။ ပေႃးၼၼ်ၵေႃႈ ၸူမ်းယဝ်ႉ တွၼ်ႈၼၼ်ႉ တၢင်းၼင်ႇတၢင်းၵၢင်ၵပ်းၵၢႆႇလူၺ်ႈ ၼႂ်းၼႃႈတီႈတွၼ်ႈၵၢၼ်ၼၼ်ႉ ဢိင်သၼ်ႇလူင်လႄႈ ၽြႃးပဵၼ်ၸဝ်ႈ လၢတ်ႈၼႄၵႂႃႇၸိူင်ႉၼၼ်ၼႆၵေႃႈ ယဝ်ႉတူဝ်ႈၵႂႃႇယဝ်ႉ။ ဝၢႆးသေၼၼ်ႉ ၽြႃးပဵၼ်ၸဝ်ႈသမ်ႉၶိုၼ်း သင်ႇလၢတ်ႈၼႄၸဝ်ႈဢႃႇၼၼ်ႇတႃႇ တီႈၼၼ်ႈ ယဝ်ႉတူဝ်ႈလီငၢမ်းဢေႃႈ။ ၼႂ်းတြႃး ၽြႃးပဵၼ်ၸဝ်ႈ သင်ႇသွၼ်ၵႂႃႇပၼ်ၸဝ်ႈဢႃႇၼၼ်ႇတႃႇၼၼ်ႉၼႃႇ ၵႂႃႇၽႅဝ်တီႈလႂ်ၵေႃႈ လွင်ႈဝႃႈ ၸဝ်ႈတေၸၢမ်ႇၼိပ်ႉပၢၼ်ႇၼၼ်ႉ ၵမ်းၵမ်းဝႃႈယူႇ တိၵ်းတိၵ်းၵမ်းၼႆႉ တေဢဝ်ၼႆႉၵွၼ်ႇၼႆ ၶၢဝ်းတၢင်း 3 လိူၼ် ႁႃးတေၸၢမ်ႇၼိပ်ႉပၢၼ်ႇယဝ်ႉ ဢႃႇၼၼ်ႇတႃႇဢိူၺ်း ၼႆၵမ်းဝႃႈၼႆ ၸဝ်ႈဢႃႇၼၼ်ႇတႃႇ ၵမ်းဝႃႈၼႆ ၸဝ်ႈရႁၢၼ်းတၢင်ႇၸဝ်ႈတၢင်ႇပႃးဢေႃႈ ၼႆဝႃႈလူင်းၵႂႃႇ ပေႃးၸီးပေႃးယေႃးလူင်းဝႆႉ။ ၼႂ်းၵႃႈဢၼ်ဝႃႈ ပေႃးၸီးပေႃးယေႃးၼင်ႇၼၼ်ၼၼ်ႉ ၵမ်းၼႆႉ ႁဝ်းၸင်ႇၶိုၼ်းမႃးတူၺ်းၶိုၼ်း ၽြႃးပဵၼ်ၸဝ်ႈ တေၸၢမ်ႇၼိပ်ႉပၢၼ်ႇၼၼ်ႉ မၼ်းၸဝ်ႈဢမ်ႇႁူၼ်လင်ၶိုၼ်းၼႆၵေႃႈ ႁဝ်းဝႃႈယဝ်ႉ။ လွင်ႈတီႈဝႃႈ ၽြႃးပဵၼ်ၸဝ်ႈလၢတ်ႈယဝ်ႉလႄႈ ဢမ်ႇၶိုၼ်းၶိုၼ်းဝႃႈၼၼ် မၼ်းတိုၼ်းပဵၼ်ၵႂၢမ်းၽူႈလီၵူၼ်းမျၢတ်ႈၶဝ်ၸဝ်ႈ ၽူႈလီၵူၼ်းမျၢတ်ႈၶဝ်ၸဝ်ႈ ဢၼ်ဝႃႈၼႆႉ ယႃႇပေဝႃႈၽြႃးလႃႈ တေႃႇၵႃႈ လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈၶဝ်ၸဝ်ႈၵေႃႈ ပေႃးလႆႈလၢတ်ႈယဝ်ႉၼႆ တိုၼ်းမီးလွင်ႈတေၶိုၼ်းလႃးလႃး ဝႃႈၸိူင်ႉႁိုဝ်ၵေႃႈ တိုၼ်းပဵၼ်ၸိူင်ႉၼၼ်ၵူၺ်းၼႆ မၼ်းမီးၸိူင်ႉၼၼ်ဝႃႈၼၼ် ႁႂ်ႈပွင်ႇၸႂ်ပၼ် ယႂ်ႇယႂ်ႇၼမ်ၼမ်။ ပေႃးၼၼ်ၵေႃႈ ၵႃႈတီႈၼၼ်ႈ ပေႃးဝႃႈ ၽြႃးပဵၼ်ၸဝ်ႈ ႁပ်ႉပၢၵ်ႇၵႂၢမ်းၶုၼ်သူင်ၼင်ႇၼၼ်ႁေလႄႈ လၢတ်ႈပၼ်ၸဝ်ႈဢႃႇၼၼ်ႇတႃႇၼင်ႇၼၼ်ယဝ်ႉၼႆၵေႃႈ တင်းၽြႃးပဵၼ်ၸဝ်ႈ တင်းၸဝ်ႈဢႃႇၼၼ်ႇတႃႇ ယူႇသွၼ်ႉၸွမ်းၵၼ်တီႈၼၼ်ႈႁေ ဝၢႆးသေၼၼ်ႉမႃး သမ်ႉပူၼ်ႉၵႂႃႇထႅင်ႈ ပၼ်ႇတၵႃႇမ ပၼ်ႇတၵႃႇမၼႆႉ ၵႂႃႇၽႅဝ်တီႈဝၢၼ်ႈပၼ်ႇတၵႃႇမ ၵႂႃႇၽႅဝ်တီႈၼၼ်ႈၼႆၵေႃႈ ႁေႃးပၼ် တြႃးၸဝ်ႈရႁၢၼ်းၶဝ် တင်းၼမ်တင်းလၢႆၼၼ်ႉၵေႃႈ ၵႃႈတီႈၼၼ်ႈၵေႃႈ တီႈၼၼ်ႈႁေႃးယဝ်ႉပႆႇယဝ်ႉ မိူဝ်ႈပႆႇမႃးႁေႃးတီႈၼၼ်ႈႁမ်ႉ မိူဝ်ႈဢၼ်ႁဝ်းလီတွင်းဝႆႉထႅင်ႈၶေႃႈဢိတ်းဢွၼ်ႇဢွၼ်ႇၼိုင်ႈတႄႉၵေႃႈ မိူဝ်ႈၽြႃးပဵၼ်ၸဝ်ႈ သမ်ႉတေၽၢတ်ႇဝေႇသႃႇလီႇၼၼ်ႉ မိူဝ်ႈတိုၵ်ႉမီးယူႇတီႈဝေႇသႃႇလီႇႁေ ထႅင်ႈၼႂ်ၼိုင်ႈမႃးၼႆၵေႃႈ ၶိုၼ်းတုင်းသွမ်းထႅင်ႈၼႂ်ႁေၵေႃႈ တုင်းသွမ်းၼႂ်းဝဵင်းဝေႇသႃႇလီႇ ဢွၼ်ၸဝ်ႈဢႃႇၼၼ်ႇတႃႇ တုင်းသွမ်းႁေယဝ်ႉၼႆၵေႃႈ ဢွၵ်ႇမႃးၽၢႆႇၼွၵ်ႈဝဵင်း။ ပေႃးဢွၵ်ႇမႃးၽၢႆႇၼွၵ်ႈဝဵင်းၼႆ ၽြႃးပဵၼ်ၸဝ်ႈ ၶိုၼ်းယၵ်ႉတူၺ်းဝဵင်းဝေႇသႃႇလီႇ ႁဵတ်းသင်လႄႈယၵ်ႉ ႁဵတ်းသင်မၼ်းပွင်ႇလွင်ႈလႃႇၼႆ ၽြႃးပဵၼ်ၸဝ်ႈ ဢၢမ်းဢေႃးမိူင်းဝေႇသႃႇလီႇၼၼ်ႉ ၼႃႈလိၼ်မၼ်းပဵင်းလီၼႃႇဝႃႈ တေပိူင်ႈတင်းၵုၼ်ႁဵင်ယူႇၼေႃႈ။ ၵုၼ်ႁဵင်ၼႆႉ မၼ်းၼႃႈလိၼ်ပဵင်းလႄႈ ၵုၼ်ပေႃးမီး 1000 ဝႃႈၼႆဢႃႈ။ ၸႂ်တႄႉ ၸႂ်တႄႉၵေႃႈဢမ်ႇႁူႉ ပေႃးတၼ်းဢၢၼ်ႇ တၼ်းဢၢၼ်ႇၵေႃႈဢမ်ႇႁူႉ။ လႄႈဝဵင်းဝေႇသႃႇလီႇၼႆႉ မၼ်းၸႂ်ႈၸိူင်ႉၼၼ် ဝဵင်းမၼ်းပဵင်းလီၼႃႇ ၽြႃးပဵၼ်ၸဝ်ႈၵျိူၵ်ႈယူႇသဝ်းၼၼ်ႉၼႃႇ လႄႈလွင်ႈဝႃႈ ဝဵင်းဝေႇသႃႇလီႇ ႁၢင်ႈလီၽၢင်ငၢမ်းၼၼ်ႉ ၽြႃးပဵၼ်ၸဝ်ႈတေၽၢတ်ႇယဝ်ႉၼႆၵေႃႈ ၼႆႉပဵၼ်ၵမ်းလင်သုတ်းယဝ်ႉ ၵဝ်လွင်ႈၵဝ်ယၵ်ႉတူၺ်းဝဵင်းဝေႇသႃႇလီႇၼႆၵေႃႈ ၽြႃးပဵၼ်ၸဝ်ႈလၢတ်ႈၸဝ်ႈဢႃႇၼၼ်ႇတႃႇ။ တီႈၼၼ်ႈ ၽြႃးပဵၼ်ၸဝ်ႈၶိုၼ်းယၵ်ႉတူၺ်းဝဵင်းဝေႇသႃႇလီႇၼၼ်ႉ ၸႂ်ႉတိုဝ်းၵႂၢမ်းပႃႇလိဝႃႈၸိူင်ႉႁိုဝ်လႃႇ ၼႃႇၵႃႇပလေႃးၵိတႃႇ ဝႃႈ ဢဝ်လၢႆးသၢင်ႉႁေတူၺ်းဝႃႈ သၢင်ႉၶဝ်ဝိၼ်ႇတူၺ်းၶိုၼ်းတၢင်းလင်ၼႆႉ ပေႃးၶဝ်ဢမ်ႇၶႂ်ႈတူဝ်ၶဝ် ပေႃးၶဝ်ဢမ်ႇဝိၼ်ႇတူဝ်ၶဝ်တူၺ်းၶိုၼ်းၼၼ်ႉၼၼ်ႉ ၶဝ်တိုၼ်းဢမ်ႇလႆႈ။ ႁဝ်းၸိူဝ်းၼႆႉတႄႉၵေႃႈ လိမ်ႇၶေႃးႁဝ်းၼႆႉ တူၺ်းၶိုၼ်းတူၺ်းၵေႃႈလႆႈ။ ၽြႃးပဵၼ်ၸဝ်ႈၶဝ်ၸဝ်ႈတူၺ်းၸိူင်ႉၼၼ်ဢမ်ႇလႆႈဝႃႈ။ ၵွပ်ႈသင်လႃႇၼႆ ပိူင်ၶွတ်ႇၽွတ်ႈလုၵ်ႈတူဝ်ၶိင်းႁဝ်းလႄႈ တင်းၽြႃးပဵၼ်ၸဝ်ႈၼႆႉ မၼ်းဢမ်ႇမိူၼ်ၵၼ်ဝႃႈ။ ပိူင်ၶွတ်ႇၽွတ်ႈလုၵ်ႈတူဝ်ၶိင်းႁဝ်း ၸိူဝ်းပဵၼ်ၵူၼ်းၼႆႉ တေႃႈတႄႉဝႃႈ ဢဝ်ႁူဝ်မၼ်းၽၢႆႇၼိုင်ႈလႄႈၽၢႆႇၼိုင်ႈတေႃႉၵၼ်ၼႆ သိုပ်ႇၵၼ်ၵႂႃႇမွၵ်ႈၵႃႈၼၼ်ႉ။ လုပ်ႇႁူဝ်ၶဝ်ႇ လုပ်ႇၼႃႈၶႅင်ႈ လုပ်ႇငွပ်းသွၵ်ႇ လုပ်ႇၶေႃး လုပ်ႇတူဝ် ၵူႈဢၼ်ၵူႈမဵဝ်း ဢၼ်ၼၼ်ႉ ဢဝ်တေႃႈတႄႉဝႃႈ ဢဝ်တေႃႉၵၼ်ႁေ သိုပ်ႇၵၼ်ၸိူင်ႉၼၼ်ႁေ ဢဝ်ဢဵၼ်ဢွၼ်ႇမႃးၽွတ်ႈႁေ ၼႆၵႃႈၼၼ်ႉ။ ၽြႃးပဵၼ်ၸဝ်ႈၶဝ်ၸဝ်ႈၼႆႉ လုပ်ႇၶၢပ်ႈတူဝ်ၶဝ်ၸဝ်ႈသမ်ႉ ဢမ်ႇၸႂ်ႈၸိူင်ႉၼၼ် ပဵၼ်တူဝ်ႁေ သွတ်ႇၵၼ်ၸိူင်ႉၸိူင်ႉလႄႈဝႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးတေဝၢႆႇၶိုၼ်းတၢင်းလင် ပေႃးၼႆၸိုင် တေလႆႈဝၢႆႇတင်းတူဝ် တေလႆႈဝိၼ်ႇတင်းတူဝ်။ ဢၼ်ဝိၼ်ႇတင်းတူဝ်ၼၼ်ႉၼၼ်ႉ မီးၽႂ်ထႅင်ႈလႃႇၼႆ မီးၸၢင်ႉ။ ၽႂ်ၵေႃႈ ၸၢင်ႉ။ ၸၢင်ႉၼႆႉၵေႃႈ ပေႃးၶဝ်တေဝၢႆႇတူၺ်းတၢင်းလင်ၼႆ ပေႃးၶဝ်ဢမ်ႇပိၼ်ႇတူဝ်ၶဝ်တူၺ်းၼႆ ၶဝ်ဢမ်ႇၸၢင်ႈႁၼ်တူၺ်းလႆႈ ၶဝ်ဢမ်ႇၸၢင်ႈတူၺ်းလႆႈ။ တေလႆႈဝိၼ်ႇတင်းတူဝ်တင်းၶိင်း ဝၢႆႇတူၺ်းၵွၼ်ႇ ၸင်ႇတေလႆႈၼႆဝႃႈ။ ၽြႃးပဵၼ်ၸဝ်ႈၶဝ်ၸဝ်ႈၵေႃႈ သမ်ႉမိူၼ်ၼင်ႇၸၢင်ႉၼၼ်ႉၼင်ႇၵဝ်ႇ။ ပေႃးၵွင်ႉၵႃႈ တေလိမ်ႇၶေႃးႁေတူၺ်းၵူၺ်းတႄႉ ဢမ်ႇလႆႈ။ ၵွပ်ႈပိူဝ်ႈဝႃႈ လုပ်ႇၶဝ်ၸဝ်ႈၼႆႉ တူင်ႇၼိုင်ႈလႄႈတူင်ႇၼိုင်ႈ သွတ်ႇၵၼ်ဝႆႉၸိူင်ႉ တူင်ႇလဵၵ်း တူင်ႇၸိူင်ႉလဵၵ်းၼၼ်ႉလႄႈ လႆႈပိၼ်ႇတင်းတူဝ်တင်းၶိင်းႁေ ဝၢႆႇတူၺ်းဝႃႈ။ ၽြႃးပဵၼ်ၸဝ်ႈႁဝ်း သူင်မိူဝ်ႈယူႇသဝ်းတီႈဝဵင်းဝေႇသႃႇလီႇ မွၵ်ႈၵႃႈၼၼ်ႉၼႆႉ ၵူၺ်းၵႃႈ ၽြႃးပဵၼ်ၸဝ်ႈ ၶိုၼ်းလၢတ်ႈၼွင်ႉၸၢႆးၸဝ်ႈ ၸဝ်ႈဢႃႇၼၼ်ႇတႃႇ ဢၼ်ၼႆႉပဵၼ်လွင်ႈတူၺ်းမိူင်းဝေႇသႃႇလီႇ ၵမ်းလင်သုတ်းယဝ်ႉ။ ဝဵင်းႁၢင်ႈလီၽၢင်ငၢမ်းၼင်ႇၼႆၼႆႉ ပဵၼ်ၵမ်းလင်သုတ်းယဝ်ႉ ၸဝ်ႈဢိူၺ်း ၼႆ ၽြႃးပဵၼ်ၸဝ်ႈ သင်ႇလၢတ်ႈၼႄၸဝ်ႈဢႃႇၼၼ်ႇတႃႇ တီႈၼၼ်ႈ ပေႃးၼၼ်ၵေႃႈ ၸဝ်ႈဢႃႇၼၼ်ႇတႃႇၵေႃႈ ဢႃႇမၽၼ်ႇတေႇ ၼႆ ၸွမ်းၽြႃးပဵၼ်ၸဝ်ႈၵႂႃႇ ဝၢႆးသေ ၶႃသွင်ၸဝ်ႈ တူၺ်းဝဵင်းဝေႇသႃႇလီႇယဝ်ႉၼႆၵေႃႈ ၽႅဝ်ၶိုၼ်းသိုပ်ႇၶၢဝ်းတၢင်းၵႂႃႇ ၵႂႃႇတီႈလႂ်ၼၼ်ႉလႃႇၼႆ ၵႂႃႇပၼ်ႇတၵႃႇမ ၵႂႃႇတီႈဝၢၼ်ႈပၼ်ႇတၵႃႇမၼၼ်ႉ ၵႂႃႇႁဵတ်းသင်ပွင်လွင်ႈတီႈၼၼ်ႈလႃႇၼႆ ၵႂႃႇႁွင်ႉၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈ တုမ်ၵၼ်ႁေလႄႈဝႃႈ ၵႃႈပဵၼ်ၸဝ်ႈရႁၢၼ်းသင်ႇၶႃႇ ဢၼ်မီးယူႇၼႂ်းတူင်ႇတၢင်ႇႁူဝ်ထၢတ်ႈ ပၼ်ႇတၵႃႇမၼၼ်ႉ ဢွၼ်ၵၼ်မႃး ႁႂ်ႈမႃးၸူႉလုမ်းတုမ်ၵၼ် တီႈၼႆႈ တင်းမူတ်းတင်းသဵင်ႈသေၵမ်းတႃႉ ၼႆလႄႈ ၸဝ်ႈဢႃႇၼၼ်ႇတႃႇၵေႃႈ ၸတ်းႁေလႄႈမႃး ႁႂ်ႈလုၵ်ႈၵႃႈပဵၼ်ၸဝ်ႈရႁၢၼ်းသင်ႇၶႃႇၸိူဝ်းၼၼ်ႉ ဢွၼ်ၵၼ်မႃးၽႅဝ်တွၼ်ႈတီႈၽြႃးပဵၼ်ၸဝ်ႈ။ ပေႃးဝႃႈမႃးၽႅဝ်ယဝ်ႉၼႆၵေႃႈ ဝၢႆးသေၼၼ်ႉ ၵႃႈတီႈၼၼ်ႈၼၼ်ႉ ၽြႃးပဵၼ်ၸဝ်ႈ ႁေႃးပၼ်တြႃး မႁႃႇပတေႇသသီႇပိူင် ၸတုမႁႃႇပတေႇသ ဝႃႈ ဢုပတေႇသသီႇပိူင် ဢုပတေႇသ မႁႃႇဢုပတေႇသသီႇပိူင်ၼၼ်ႉ မႁႃႇပတေႇသၼႆဝႃႈ ၵႂၢမ်းပႃႇလိၸႂ်ႉတိုဝ်းဝႆႉတႄႉၵေႃႈ ပွင်ႇဝႃႈႁၢင်ႈလၢၼ်ႉၼႆႉ တမ်းၶွပ်ႇတမ်းလႅၼ်ပိူင်တြႃးဝႆႉ ပွတ်းပွတ်းယေႃႇယေႃႇမၼ်း တြႃးဢၼ်ဝႃႈ ဢၼ်ၼႆႉ ၵဝ်ယၢမ်ႈငိၼ်းမႃး တၢမ်တီႈၽြႃးပဵၼ်ၸဝ်ႈဝႃႈ ၵဝ်လႆႈထွမ်ႇမႃး တၢမ်တီႈၸဝ်ႈၽြႃးပဵၼ်ၸဝ်ႈ တၢမ်တူဝ်ၽြႃးပဵၼ်ၸဝ်ႈဝႃႈ ၸိူင်ႉၼၼ်ၸိူင်ႉၼႆ ၼႆသင်ၸိူဝ်ႉဝႃႈ မီးၸဝ်ႈရႁၢၼ်းသေ မူႇသေၸုမ်းသေ ၸဝ်ႈသေပႃး ဝႃႈၸိူင်ႉၼၼ်မႃးၼႆၵေႃႈ ၸႂ်ႈဢိူဝ်ႈၼႆၵေႃႈ သူယႃႇပေၼႅတ်ႈႁပ်ႉ ဢမ်ႇၸႂ်ႈၼႆၵေႃႈ ယႃႇပေၼႅတ်ႈထဵင်။ ၵူၺ်းၵႃႈ ဝူၼ်ႉၼႆႉ ထတ်းသၢင်တူၺ်းၵွၼ်ႇ၊ ၶိုၼ်းဢဝ်ၵႂႃႇထတ်းသၢင်တူၺ်း ၼႂ်းသုတ်ႈတၼ်ႇလႄႈ ပဵၼ်ႁိုဝ်၊ ဢဝ်ထတ်းသၢင်တူၺ်းလႄႈ ၼႂ်းဝိၼႄးတေပဵၼ်ႁိုဝ် ဝႃႈၼႆ။ တူၺ်းၸိူဝ်းၼၼ်ႉၼႆၵွၼ်ႇ ၸင်ႇၵွႆႈတႅပ်းတတ်း။ ပေႃးမၼ်းငၢမ်ႇမႅၼ်ႈၵေႃႈ ဢိူဝ်ႈ ၸႂ်ႈ ၸင်ႇၵွႆႈတေဝႃႈၼႆလႄႈၼႆ။ ဢၼ်ၼႆႉ မၢႆမီႈၸိူဝ်းၼႆႉ ၸဝ်ႈၵဝ်ႇၽြႃးပဵၼ်ၸဝ်ႈ တၵ်ႉဝႆႉပၼ်ၼၼ်ႉ မၼ်းပွင်ႇဝႃႈႁင်လႃႇၼႆ ၵူဝ်ၵူၼ်းဝႅၵ်ႇၶႃၽြႃးပဵၼ်ၸဝ်ႈႁေ ႁႃၶေႃးဢိတ်းၶေႃးယၢင်ႈ မဵဝ်းၼၼ်ႉမဵဝ်းၼႆႉ တွင်းလႅပ်ႈၸႂ်ႈၸိူင်ႉၼၼ်ၼႃႇ။ ပွတ်းပွတ်းယေႃႈယေႃႈၼႆႉ ႁဝ်းႁႃးၸႂ်တေလႆႈပွင်ႇၸႂ်ၶေႃႈၼၼ်ႉ။ ၵူၼ်းႁဝ်းၼႆႉ မၢင်ပွၵ်ႈမၢင်လႂ် ပဵၼ်ၽႂ်ပဵၼ်ၽီ ဝႃႈမႃးတႄႉ ႁူႉၽြႃးပဵၼ်ၸဝ်ႈဝႃႈၼႆဢိူဝ်ႈ၊ သြႃႇၵေႃႈလႆႈဝႃႈၼႆဢိူဝ်ႈ ၼႆၵႂႃႇႁႃဝႅၵ်ႇပိူၼ်ႈၶႃပိူၼ်ႈၼႆ ဝႃႈလွၼ်ႉလွၼ်ႉၸိူင်ႉၼၼ် မၼ်းလႆႈၵႆႉမီးၸိူင်ႉၼၼ်။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈဝႃႈ ၸဝ်ႈရႁၢၼ်းၶဝ်ၸဝ်ႈတီႈၼၼ်ႈ တမ်းမၢႆမီႈပၵ်းပိူင်ဝႆႉသီႇၶေႃႈ ႁႂ်ႈထတ်းသၢင်တူၺ်း သုတ်ႉတ သုတ်ႉတႃႇၼုလေႃးမ ဢၸရိယဝႃႇတ ဢတ္တနောမတိ ၼႆ သႂ်ႇၶဝ်ႈၵႂႃႇတူၺ်းၼႂ်းသီႇၶေႃႈၼႆႉ တြႃးၵေႃႉလႂ်ၽႂ်လႂ် ဝႃႈမႃးၸွၵ်းလႂ်ၸဵင်ႇလႂ်ၵေႃႈလီ ပေႃးဝႃႈမၼ်းငၢမ်ႇမႅၼ်ႈ သုတ်ႉတ ပေႃးဝႃႈမၼ်းငၢမ်ႇမႅၼ်ႈ ဝိၼယ ပေႃးဝႃႈမၼ်းငၢမ်ႇမႅၼ်ႈ ဢထၵထႃႇ ပေႃးဝႃႈမၼ်းငၢမ်ႇမႅၼ်ႈ တီႇၵႃႇ ပေႃးၼႆၸိုင် ဢၼ်ၼၼ်ႉၸိူဝ်းၼၼ်ႉ ဢဝ်လႄႈ ပေႃးဢမ်ႇပႆႇငၢမ်ႇမႅၼ်ႈၸိူဝ်းၼၼ်ႉလႄႈ ယႃႇပေဢဝ်ၼႆ တမ်းၶွပ်ႇတမ်းပိူင် သင်ႇသွၼ်ဝႆႉပၼ် လုၵ်ႈၼွင်ႉတပႄးၸဝ်ႈ ၸမ်တေၸမ်ၼိပ်ႉပၢၼ်ႇယဝ်ႉ ဝၢႆးၽြႃးပဵၼ်ၸဝ်ႈ မီးယဝ်ႉ ၵူဝ်တြႃးဢမ်ႇႁူမ်ႇႁၢင်ၸိူဝ်းၼၼ်ႉ ၽုတ်းမႃးၼမ်ၼႃႇတၢၼ်ႇၸိူဝ်းၼၼ်ႉလႄႈ တၢင်းၶွပ်ႇတၢင်းပိူင်ဝႆႉဢွၼ်တၢင်း ၵွပ်ႈၼၼ်လႄႈ ဢုပတေႇသီႇပိူင်ၼႆႉ ဢုပတေႇလူင်သီႇပိူင်ၼၼ်ႉ ဢၼ်ၼၼ်ႉၵေႃႈ ႁဝ်းႁႃးၸႂ်ၵႂႃႇ လီႁူႉဝႆႉ ႁင်းၽႂ်ႁင်းမၼ်းၼႃႇ။ ႁဝ်းၸိူဝ်းဢၼ်ပဵၼ်ၽူႈယႂ်ႇၵူၼ်းလူင် ၸဝ်ႈရႁၢၼ်းသင်ႇၶႃႇႁဝ်းၶဝ်ၸဝ်ႈ မၢင်ပွၵ်ႈမႃးလႄႈ လႄႇၵႆႉမီးၵူၼ်းဝႅၵ်ႇၶႃ တွမ်သင်ၵူၼ်းဝႅၵ်ႇၶႃ ၸဝ်ႈၵႂၢင်းသိူဝ်ၶဝ် ၸဝ်ႈၵႂၢင်းသိူဝ်ဝႃႈဝႆႉ လႄႇၵႆႉဝႃႈၼႆၵေႃႈမီးၼႃႇ။ ၸႂ်ႈဝႃႈတႄႉ ဢမ်ႇႁူႉ ဝႃႈတႄႉၵေႃႈဢမ်ႇႁူႉ ၵေႃႈဝႃႈ ၸဝ်ႈၵႂၢင်းသိူဝ်ဝႃႈဝႆႉ ၼႆၵႂႃႇ တီႈတႄႉၵေႃႈ လႄႇလႄႇႁဵတ်းၸိူင်ႉၼၼ်ၼႆႉ။ ၵွပ်ႈၼၼ်လႄႈ တႃႇတေႁဵတ်းၵၢၼ်ၸိူဝ်းၼၼ်ႉလႄႈ ၽြႃးပဵၼ်ၸဝ်ႈ တၢင်းဝႆႉပၼ် မႁႃႇပတိၸ်ႉသ သီႇၶေႃႈၼႆႉ။ ဝၢႆးသေၼၼ်ႉ ၽြႃးပဵၼ်ၸဝ်ႈ ၶိုၼ်းသိုပ်ႇၵႂႃႇထႅင်ႈၶၢဝ်းတၢင်း ႁတ်ႉထိၵႃႇမ ဢမ်ႇပၵႃႇမ သမ်ႇပုၵႃႇမ ပေႃးၵၼၵရႃႇၼႆႉ။ မိူဝ်ႈၽႅဝ်ၵႂႃႇတီႈ ပေႃးၵၼၵရႃႇၼၼ်ႉၵေႃႈ ၶိုၼ်းၵႂႃႇႁေႃးတြႃး ၶွၼ်ႈတုမ်ၸဝ်ႈရႁၢၼ်းသင်ႇၶႃႇ တင်းၼမ်တင်းလၢႆ။ ပေႃးဝႃႈ ၶွၼ်ႈတုမ်ၸဝ်ႈရႁၢၼ်းသင်ႇၶႃႇ တင်းၼမ်တင်းလၢႆ ႁေႃးတြႃးတီႈၼၼ်ႈယဝ်ႉၼႆၵေႃႈ ပိူင်လူင်မၼ်း ႁႂ်ႈႁေႃးပၼ် ႁႂ်ႈမီးသီႇလ ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ။ တႃႇတေႁႂ်ႈမီးသီႇလလီလီၵေႃႈ ဢွၼ်ၵၼ်ၵျၢင်ႉၵမ်လႄႈ သီႇလဢၼ်ၼၼ်ႉ ပေႃးဝႃႈယူႇၼႂ်းသီႇလ ႁႂ်ႈတင်ႈသမႃႇထိၼႆႉ မၼ်းပဵၼ်သမႃႇထိ ဢၼ်ၸိုၼ်ႈၸၢင်ႇၶၢဝ်သႂ်။ ပေႃးဝႃႈယူႇၼႂ်းသမႃႇထိသေ တင်ႈပိင်ႇၺႃႇၼႆႉ မၼ်းပဵၼ်ပိင်ႇၺႃႇ ဢၼ်ၸိုၼ်ႈၸၢင်ႇၶၢဝ်သႂ်။ ပေႃးဝႃႈၸႂ်ဢၼ်တင်ႈၼႂ်းပိင်ႇၺႃႇမႃးၼၼ်ႉ မၼ်းပဵၼ်ၸႂ်ဢၼ်ၸိုၼ်ႈၸၢင်ႇၶၢဝ်သႂ်ဝႃႈ။ ပိူင်လူင်ၼႆႉ ၶႂ်ႈႁႂ်ႈၸႂ်ၸိုၼ်ႈၸၢင်ႇ ၵူၺ်းၵႃႈ ၼင်ႇႁိုဝ်ၸႂ်တေၸိုၼ်ႈၸၢင်ႇၶၢဝ်သႂ်လီၼၼ်ႉ ႁူဝ်ပိုၼ်းသုတ်း ႁႂ်ႈမီးသီႇလ။ မၢႆသွင်မႃး ႁႂ်ႈမီးသမႃႇထိ လွင်ႈတဵင်ႈၼိမ်။ မၢႆသၢမ်မႃး ႁႂ်ႈမီးပိင်ႇၺႃႇ။ လုၵ်ႉတီႈသီႇလ သမႃႇထိ ပိင်ႇၺႃႇၼၼ်ႉႁေ လဵင်ႉၸႂ်ၸဝ်ႈၵဝ်ႇ တမ်းၸႂ်ၸဝ်ႈၵဝ်ႇ ဢဝ်ၸႂ်ၸဝ်ႈၵဝ်ႇ ပၵ်းတမ်းသႂ်ႇၼိူဝ်သီႇလ သမႃႇထိ ပိင်ႇၺႃႇၼၼ်ႉ ပေႃးၼၼ် ၸႂ်သဵင်ႈၼၼ်ႉ မီးၵႃႈၶၼ်လိူဝ်ပိူၼ်ႈၼႆ ၽြႃးပဵၼ်ၸဝ်ႈဝႃႈၸိူင်ႉၼၼ်။ တီႈၼႆႈၼႆႉၵေႃႈ ႁဝ်းဝႃႈၸိူင်ႉၼႆၵေႃႈ တွင်းဝႆႉပၼ်ၶေႃႈၼၼ်ႉဢိတ်းၼိုင်ႈ။ ၸႂ်ႁဝ်းၼၼ်ႉ ယႃႇပေႁႂ်ႈမၼ်းၵႂႃႇတင်ႈၼိူဝ်ရႃႇၵ ယႃႇပေႁႂ်ႈမၼ်းၵႂႃႇတင်ႈၼိူဝ်လေႃးၽ ယႃႇပေႁႂ်ႈမၼ်းၵႂႃႇတင်ႈၼိူဝ်မေႃးႁ ႁဵတ်းၸိူင်ႉၼႆၼၼ်ႉ ႁဝ်းတေလႆႈၵႂႃႇတင်ႈၼိူဝ်လႂ်ၼၼ်ႉၼႆ ဢဝ်ၸုၵ်းယၢၼ်ၼိူဝ်သီႇလ ၸုၵ်းယၢၼ်ၼိူဝ်သမႃႇထိ ၸုၵ်းယၢၼ်ၼိူဝ်ပိင်ႇၺႃႇ ပေႃးၼႆ ၸႂ်ၼၼ်ႉမီးၵႃႈၶၼ်ၼႆ ႁႂ်ႈပွင်ႇၸႂ်ပၼ်ၶေႃႈၼၼ်ႉ။ ပေႃးၼၼ်ၵေႃႈ လုၵ်ႉတီႈၼၼ်ႈႁေ ၽြႃးပဵၼ်ၸဝ်ႈ ႁေႃးတြႃးပၼ်ၶဝ်ၸဝ်ႈ တီႈၼၼ်ႈယဝ်ႉတူဝ်ႈၵႂႃႇယဝ်ႉၼႆၵေႃႈ ပွတ်းပွတ်းယေႃးယေႃးမၼ်း ၵမ်းလင်သုတ်းမႃး ၵႂႃႇၽႅဝ်တီႈလႂ်လႃႇၼႆ ၽႅဝ်တီႈႁိူၼ်းၸၢင်ႈၶမ်းသုတႃႇ ၵႃႈတီႈပႃႇမႆႉမၢၵ်ႇမူဝ်ႈမၼ်း ပဵၼ်တၵႃႇၽြႃးပဵၼ်ၸဝ်ႈၼၼ်ႉၵေႃႈ ယၢမ်ႈမိုတ်ႈယၢမ်ႈၵိုဝ်းၵၼ်မႃး ပီယၢဝ်းၶၢဝ်းႁိုင်ယဝ်ႉ။ ၵူၺ်းၵႃႈ ဝၼ်းၵမ်းလင်သုတ်း ႁဝ်းၶၢမ်ႈၵႂႃႇၼမ်ၼႃႇယဝ်ႉ ဢၼ်ၼႆႉ လုၵ်ႉတီႈလိူၼ် 3 မူတ်းၼႆႉ လိူၼ် 3 လွင်ႈ 1 ၶမ်ႈ 2 ၶမ်ႈ 3 ၶမ်ႈ 4 ၶမ်ႈ 5 ၶမ်ႈ ၸိူဝ်းၼၼ်ႉ ဢမ်ႇလႆႈပၢႆႈယဝ်ႉဢႃႈ။ ၵမ်းလင်သုတ်းမႃး ဝၼ်းလိူၼ် 3 မူတ်းၼၼ်ႉ ဢဝ်ယဝ်ႉပူၼ်ႉၵႂႃႇ ႁေ ထိုင်ၵႂႃႇၼႂ်းဝၼ်းလိူၼ် 6 မူတ်း ပေႃးဝၼ်းလိူၼ် 6 မူတ်းၼၼ်ႉယဝ်ႉၼႆၵေႃႈ ၽြႃးပဵၼ်ၸဝ်ႈ မိူဝ်းၽႅဝ်ၵႂႃႇတီႈ ႁိူၼ်းၸၢင်ႈၶမ်းသုတႃႇ။ ၸၢင်ႈၶမ်းသုတႃႇၵေႃႉၼၼ်ႉ သမ်ႉပဵၼ်တၵႃႇၵျွင်းၽြႃးပဵၼ်ၸဝ်ႈ။ ၵႃႈတီႈၸၢင်ႈၶမ်းသုတႃႇၼၼ်ႉ ၵႃႈတီႈႁိူၼ်းမၼ်းၼၼ်ႉ ဢေႃႈ ၵႃႈတီႈဝဵင်းတီႈမၼ်းယူႇသဝ်းၼၼ်ႉ ပဵၼ်ဝဵင်းပႃႇဝႃႇ။ ၵႃႈတီႈဝဵင်းပႃႇဝႃႇၼၼ်ႉ မၼ်းၼၢင်းႁဵတ်းဝႆႉတီႈၵျွင်း မၼ်းၼၢင်းႁဵတ်းဝႆႉၵျွင်းလင်ၼိုင်ႈ ၵျွင်းမႆႉမၢၵ်ႇမူဝ်ႈၼႆႉ ဢဝ်မႆႉမၢၵ်ႇမူဝ်ႈႁဵတ်းဢၼ်ၼႆႉ ဢမ်ႇၸႂ်ႈ။ ၵႃႈတီႈသူၼ်မၢၵ်ႇမူင်ႈမၼ်းၼၼ်ႉ ႁဵတ်းၵျွင်းလူႇတၢၼ်းဝႆႉတႃႇၽြႃးပဵၼ်ၸဝ်ႈလႄႈ ၵႃႈတီႈၵျွင်းဢၼ်ၼၼ်ႉၵေႃႈ ၽြႃးပဵၼ်ၸဝ်ႈမိူဝ်းလိုဝ်ႈမိူဝ်းသဝ်းဢေႃႈ။ ပေႃးၼၼ်ၵေႃႈ တေၸၢမ်းၼိပ်ႉပၢၼ်ႇယဝ်ႉၼႆ တီႈၼၼ်ႈၵေႃႈ ၽြႃးပဵၼ်ၸဝ်ႈမိူဝ်းသင်ႇမိူဝ်းလၢတ်ႈ ၵမ်းလင်သုတ်း မိူဝ်းႁပ်ႉတၢၵ်ႇၶဝ်ႈသွမ်းမၼ်းၼႃႇ တၵႃႇၸၢႆးသုင်ႇတႃႉ ၸၢင်ႈၶမ်းၵေႃႉၼၼ်ႉ ႁႅၼ်းၶဝ်ႈသွမ်းၽၵ်းသွမ်း ၶဝ်ႈလီၽၵ်းဝၢၼ်သေ ၵၢပ်ႈလူႇၽြႃးပဵၼ်ၸဝ်ႈ ၵၢပ်ႈလူႇလုၵ်ႈၼွင်ႉတပႄးၽြႃးပဵၼ်ၸဝ်ႈ ၼႆတီႈၼၼ်ႈ။ ၼႂ်းၵႃႈ တီႈၼၼ်ႈၼၼ်ႉ ဢၼ်ၽြႃးပဵၼ်ၸဝ်ႈမိူဝ်းသုမ်းတီႈၼၼ်ႈၼၼ်ႉ ဢၼ်ပိူင်ယႂ်ႇမၼ်းၼႆႉ ၵႂၢမ်းပႃႇလိမႃးၸႂ်ႉတိုဝ်းမႃးၶေႃႈၼိုင်ႈ သုၵရမတ်ႉတဝႃႇဝႃႈ။ သုၵရမတ်ႉတဝႃႇၼႆႉ မၼ်းပွင်ႇဝႃႈ ႁဝ်းၸိူဝ်းဢၼ်သုမ်းၼိူဝ်ႉသုမ်းပႃ ၸိူဝ်းၼၼ်ႉတႄႉ ႁဝ်းမၵ်းဢွၼ်ၵၼ်မၵ်းမၼ်ႈဝႃႈ ၼိူဝ်ႉမူၼုမ်ႇဝႃႈ။ ဢီႈသင်ၼုမ်ႇၵေႃႈ ၼိူဝ်ႉမူဢၼ်ၵႄႇဢဝ်ယၢဝ်းလူင်ၼၼ်ႉတႄႉ ဢၼ်မဵၼ်ငၢၼ်းလူင်ၼၼ်ႉတႄႉ လႅပ်ႈတေဢမ်ႇပေႃးလီၵိၼ်ယူႇ တူၺ်းၼၼ်ႉတႄႉ ဢၼ်သုင်ႇတႃႉ ႁႅင်းၼၼ်ႉတႄႉ မၼ်းၵေႃႈႁႃမႃးလႆႈမႃး လၢႆးသင်ႇၼိူဝ်ႉသင်ႇပႃၼႂ်းၵၢတ်ႇၸိူဝ်းၼၼ်ႉၵေႃႈ ပီႈၼွင်ႉတႆးတႄႉ ပိူၼ်ႈဝႃႈ ပၢၼ်ႉသၵူႇၼႆဝႃႈ ဝႃႈႁိုဝ်ၵေႃႈ ပၢၼ်ႉသၵူႇ ပႃးသႃႉ ပႃးၵူၺ်ႈ ပႃးသွင်း ႁႂ်ႈၵႂႃႇႁႃၸၢႆႇၼႂ်းၵၢတ်ႇ လႄႈ ႁၼ်သင်ၵေႃႈလႆႈၼႃႇ လႆႈသင်ၵေႃႈသိုဝ်ႉၸိူဝ်းၼၼ်ႉမႃးဝႆႉ။ ဢၼ်ပႆႇလႆႈၼႆႉ ၶႂ်ႈလႆႈၸိူဝ်းၼႆႉထႅင်ႈၼႆ တွင်းတေလႆႈသင်ႇ ဢမ်ႇလႆႈသင်ႇ။ ပေႃးဝႃႈ ႁဝ်းၶႂ်ႈလႆႈၼိူဝ်ႉမူထႅင်ႈ ႁႂ်ႈသီႇႁႃႈၸွႆႉ ဝႃႈၼႆၵႂႃႇ ၵႃႇလၸၢင်ႈၼိူဝ်ႉ ဝႃႈၼႆ ၸွင်ႇမၼ်းတေၶႃႈမူထႅင်ႈတူဝ် ၶႃႈထႅင်ႈႁိုဝ်လႃႇ။ ယွၼ်ႉၼၼ်လႄႈ ဢၼ်ပႆႇလႆႈၵေႃႈ ဢမ်ႇလူဝ်ႇသင်ႇ လူဝ်ႇတူၺ်း ဢၼ်မီးၼႂ်းၵၢတ်ႇ မီးၼႂ်းသၢင်ႈ ဢၼ်ပိူၼ်ႈတမ်းၶၢႆလႄႈ ဢဝ်မႃးၵႃႈၼၼ်ႉၼႆၵေႃႈ မၼ်းၽိတ်းသင်။ ၼႂ်းပိူင် ၽြႃးပဵၼ်ၸဝ်ႈၶဝ်ၸဝ်ႈ ဢမ်ႇသုမ်းၼိူဝ်ႉသုမ်းပႃဝႃႈၼၼ်သမ်ႉ မီးထႅင်ႈသုမ်းၼိုင်ႈဢႃႈ ၼႂ်းသႃႇသၼႃႇႁဝ်းၼႆႉ ၵမ်ႈၼမ်ၼမ်ပဵၼ်မႁႃႇယႃႇၼဝႃႈ။ ၶဝ်ၸိူဝ်းၼၼ်ႉ ပဵၼ်ၵိူင်းၵိၼ်ၸၢႆ ႁဵတ်းၸိူင်ႉၼႆၼႆႉ သႄႉၵၼ်တႄႉ ဢမ်ႇၸႂ်ႈ လၢတ်ႈၼႄလွင်ႈၵၼ်ၵႃႈၼၼ်ႉဝႆႉ။ ၵိူင်းၼၼ်ႉ ၶဝ်သမ်ႉဝႃႈ သုၵရမတ်ႉထဝၼႆႉ ဢမ်ႇၸႂ်ႈၼိူဝ်ႉမူဝႃႈ ပဵၼ်ႁဵပ်းဝႃႈ ပဵၼ်ဢီႈသင်ၵေႃႈ ပဵၼ်ႁဵပ်းဝႃႈ။ တွၼ်ႈၸိူဝ်းၼၼ်ႉၼႆႉ တႃႇႁူႉၼမ်တင်း ၵၢၼ်ၵႂၢင်ႈၽႂ်ၽႂ်မၼ်းမၼ်း ၸွႆႈၵႂႃႇၸူးၽႂ်ၸူးမၼ်း ၵွပ်ႈပိူဝ်ႈၶဝ်ဢမ်ႇၸႂ်ႈၵိူင်းၵိၼ်ၼိူဝ်ႉၵိၼ်ပႃလႄႈ ၶဝ်ၵေႃႈဝႃႈ ဢမ်ႇၸႂ်ႈၼိူဝ်ႉမူ ပဵၼ်ႁဵပ်းဝႃႈ။ ၵမ်းၼႆႉ ၸဝ်ႈၶုၼ်လူင် ဝူၼ်ႉဝႆႉထႅင်ႈဢိတ်း လိူၼ် 6 ၼႂ်းဝၼ်းႁဵပ်းဢွၵ်ႇၼႆႉ တေပဵၼ်ႁဵပ်းသင်လႃႇ၊ ႁဵပ်းပီၵၢႆမၼ်းဝႆႉယူႇၼေႃႈ။ ႁႃႉ လိူၼ် 6 တွင်ႈႁဵပ်းဢွၵ်ႇဢႃႈ၊ ပေႃးပႆႇထိုင်လိူၼ် 8 လိူၼ် 9 တွင်ႈဢွၵ်ႇဢႃႈ ႁဵပ်း ပႆႇဢွၵ်ႇၼေႃႈ။ မိူဝ်ႈလႂ်ၽူၼ်တူၵ်းမႃး တၼ်းတၼ်းယႂ်ႇယႂ်ႇ ၸင်ႇၵွႆႈဢွၵ်ႇ ဢမ်ႇၸႂ်ႈႁႃႉ။ မၼ်းပဵၼ်ၸိူင်ႉၼၼ်ၼႆႉ။ ၵွပ်ႈၼၼ်လႄႈ ၼၼ်ႉၵေႃႈ ႁဝ်းၸင်ႇတေလႆႈဝူၼ်ႉထႅင်ႈဢိတ်းၼိုင်ႈ။ လႄႈ လွင်ႈဢၼ်ၵိူင်းၵိၼ်ၸၢႆလူင်ၼႆႉ မၼ်းတႄႇမႃးတီႈၽႂ်လႃႇၼႆ တႄႇမႃးတီႈၸဝ်ႈတေႇဝတတ်ႈ။ တႄႇမႃးတီႈၽႂ်ၵေႃႈ ၸဝ်ႈတေႇဝတတ်ႈ ဢၼ်ဝႃႈၼႆႉ ၶႂ်ႈ မၼ်းပဵၼ် ပီႈဢၢႆႈၼၢင်းယသေႃးထရႃႇ ပဵၼ်ပီႈဢၢႆႈၼၢင်းယသေႃးထရႃႇ။ ၼၢင်းယသေႃးထရႃႇသမ်ႉ ပဵၼ်ၵေႃႉၽေႃႇၽၢၵ်ႈ ၽြႃးပဵၼ်ၸဝ်ႈ မိူဝ်ႈတိုၵ်ႉပဵၼ်ပၢၼ် ၸဝ်ႈၸၢႆးႁဵတ်းၸိူင်ႉၼႆၸႃႉ။ ယွၼ်ႉပိူဝ်ႈဝႃႈ ပဵၼ်ပီႈဢၢႆႈၼၢင်းမေးမၼ်းလႄႈ မၼ်းသမ်ႉဢမ်ႇပေႃးၼပ်ႉယမ်ၽြႃး၊ ၵူၺ်းၵႃႈ သမ်ႉၶႂ်ႈႁူၺ်းသူၼ်းတုမ်ၵူၼ်းမိူင်း ႁႂ်ႈၵူၼ်းမိူင်းၼပ်ႉယမ်မၼ်း လႄႈ ဢၢင်ႈၶႂ်ႈထိပ်ႇပႅတ်ႈၽြႃး ဢၢင်ႈဢီးၽြႃးတူၵ်းၼၼ်ႉၼေႃႈ။ ဢဝ်ၵႂၢမ်းၼႆႉ သုတ တႃႁဝ်းဢမ်ႇလႆႈႁၼ်ၵပ်းတႃသေတႃႉၵူၺ်းယဝ်ႉ ႁူႁဝ်းလႆႈငိၼ်း လႆႈငိၼ်းသဵင်မၼ်း ဢမ်ႇၼၼ်ၵေႃႈ ပိူၼ်ႈတၢင်ႇၵေႃႉမႃးလၢတ်ႈဝႃႈ ပိူၼ်ႈယိူင်းတႃႇၸဝ်ႈ ႁႂ်ႈၶႃႈတူဝ်သတ်းတူဝ်ၼၼ်ႉတူဝ်ၼႆႉတူဝ်ၼႆႉယဝ်ႉၶႃႈ ၼႆၵေႃႈ ၸိူဝ်းၼၼ်ႉၵေႃႈ ယႃႇပေၵိၼ်ၼႆ ၽြႃးပဵၼ်ၸဝ်ႈဝႃႈ တိဋ္ဌသုတ ပရိသင်ႇၵိတ ထၢင်ႇထိူမ်ဢႃႈ။ ၽၵ်းဢၼ်ၼၼ်ႉၼႆႉ ယူႇယူႇၼႆႉ မိူဝ်ႈၶဝ်ပႆႇမႃးၼႆႉ ပႆႇလႅပ်ႈမီးထိုင်တီႈၶဝ်မႃးလႄႈ ၼိူဝ်ႉၼႆႉ ၸင်ႇၵွႆႈၽုတ်းမႃးၼိူဝ်ၽိူၼ်မႃးၼႆၵေႃႈ ၼႆႉတႄႉ မၼ်းပဵၼ်ၸႂ်လၢႆးမၼ်းၼႆႉ မၼ်းတေသုင်ႇယူႇၼႆ ၵေႃႈတေလႆႈဝႃႈၸိူင်ႉၼၼ်။ ပေႃးၼၼ်ၵေႃႈ ပရိသင်ႇၵိတ ဢၼ်ထၢင်ႇထိူမ်ၼၼ်ႉၵေႃႈ ယႃႇပေသုင်ႇၼႆ ၽြႃးပဵၼ်ၸဝ်ႈဝႃႈၼႆဝႆႉ သၢမ်ၶေႃႈၵႃႈၼၼ်ႉၼိုင်ႈၵူၺ်း။ ၵူၺ်းၵႃႈ ၸဝ်ႈတေႇဝတတ်ႈၶဝ်တႄႉ တုၵ်းယွၼ်းဝႃႈ ၵႃႈပဵၼ်ၸဝ်ႈယႃႇႁၢၼ်းသင်ႇၶႃႇတင်းလူင် ႁႂ်ႈဢွၼ်ၵၼ်သုမ်းၸၢႆမူတ်းမူတ်း သမ်ႉဝႃႈ ယႃႇပေယူႇၼႂ်းဝဵင်း ဢွၼ်ၵၼ်ယူႇဝၢၼ်ႈၼွၵ်ႈၼႃးပၢင်ႇၼႆ ပေႃးၼၼ် ပီႈၼွင်ႉၵူၼ်းႁဵင်ႁဝ်း လႆႈၶၢၼ်ၸႂ်ၼေႃႈ။ တွၼ်ႈၸိူဝ်းၼၼ်ႉၼႆႉ တႃႇႁူႉၼမ်တႃႇႁၼ်ၵႂႃႇ။ တၵႃႇသုင်ႇတႃႉၼၼ်ႉ ႁႅၼ်းၶဝ်ႈသွမ်းၽၵ်းသွမ်းသေ လူႇတၢၼ်းပၼ်ၽြႃးပဵၼ်ၸဝ်ႈ တင်းလုၵ်ႈၼွင်ႉတပႄး သင်ႇၶႃႇၸဝ်ႈသေ ပေႃးၼၼ်ၵေႃႈ ပေႃးဝႃႈၽြႃးပဵၼ်ၸဝ်ႈ သုမ်းသွမ်းယဝ်ႉတီႈၼၼ်ႈၼႆၵေႃႈ သင်ႇသွၼ်ပွၼ်ႈဢွႆႇပၼ်တြႃး တႃႇႁူႉၼမ်တႃႇႁၼ်ၵႂၢင်ႈ ႁႂ်ႈမီးတၢင်းယုမ်ႇယမ်သႃႇသၼႃႇၽြႃးပဵၼ်ၸဝ်ႈမႃးလႄႈ ႁႂ်ႈမေႃသိုပ်ႇၵျၢင်ႉၵမ်သီႇလ ႁႂ်ႈမေႃတင်ႈသမႃႇထိ ႁႂ်ႈမေႃၽႄႈတိူၼ်းပိင်ႇၺႃႇၽႃႇဝၼႃႇ ၸိူဝ်းၼႆႉၸႃႉၵႂႃႇသေ ၽြႃးပဵၼ်ၸဝ်ႈပူၼ်ႉၵႂႃႇ ၽိူဝ်ႇၵႂႃႇၽႅဝ်ၸွမ်းတၢင်း ၵႂႃႇၽႅဝ်ၸွမ်းတၢင်း ပဵၼ်သင်ၵႂႃႇလႃႇၼႆ တွင်ႉထွၵ်ႇ ပဵၼ်ဢီႈသင်ၵေႃႈ တွင်ႉထွၵ်ႇ ပဵၼ်တွင်ႉၼွင်ႇ ႁဝ်းတေလႆႈဝႃႈၼႆၵေႃႈ ဝႃႈလႆႈဝႃႈ ၽိူဝ်ႇတွင်ႉၼွင်ႇၼင်ႇၼၼ်ၵေႃႈ ဢူၼ်ႈၼႆဝႃႈ ၽြႃးပဵၼ်ၸဝ်ႈ ၵႂႃႇၽႅဝ်ၸွမ်းတႃႈၸွမ်းတၢင်းၼႆၵေႃႈ ႁိူဝ်ႉ ၽိူဝ်ႇထိုင်တီႈႁိူဝ်ႉၼႆၵေႃႈ ၸႂ်ႉဢဝ်သၢင်ႇၵၢၼ်းၵူပ်ႉမၼ်းၸဝ်ႈၼၼ်ႉၼႃႇ သတုၵုၼံ တူပ်းဢဝ်သၢင်ႇၵၢၼ်း ၵူပ်ႉႁဝ်းၼၼ်ႉ ႁဵတ်းသီႁွၼ်ႉသေ သိုပ်ႇပၼ်လႄႈ ႁိူဝ်ႉၼႃႇယဝ်ႉဝႃႈ ၽြႃးပဵၼ်ၸဝ်ႈဝႃႈၼႆ။ ဝၢင်းၸဝ်ႈဢႃႇၼၼ်ႇတႃႇ ၵႂႃႇၵႂႃႇၵႂႃႇလိုဝ်ႈ ၵႂႃႇၵႂႃႇၵႂႃႇလိုဝ်ႈ ႁဝ်းဢမ်ႇပႄႉၽၵ်းႁူဝ်ယွႆႈမၼ်းၼေႃႈ ဝႃႈၵႂႃႇၵႂႃႇၵႂႃႇလိုဝ်ႈ လိုဝ်ႈတီႈလႂ်ၵေႃႈ ၸႂ်ႉဢဝ်သၢင်ႇၵၢၼ်း ၵူပ်ႉၸဝ်ႈၼၼ်ႉ တူပ်းႁဵတ်းသီထႃႉပေ သိုပ်ႇပၼ် ႁႂ်ႈလႆႈလိူၼ်းတူဝ် လိုဝ်ႈတူဝ် လိုဝ်ႈၶိင်းၵမ်းၼိုင်ႈလႃႈၼႆ ႁိူဝ်ႉၼႃႇ ၽြႃးပဵၼ်ၸဝ်ႈ။ ၵမ်းၼႆႉ ပေႃးဝႃႈႁိူဝ်ႉၼႃႇၼႆၵေႃႈ ႁဝ်းသမ်ႉၶိုၼ်းဝူၼ်ႉတူၺ်းဢိတ်းၼိုင်ႈ ၽြႃးပဵၼ်ၸဝ်ႈ မိူဝ်ႈၸဝ်ႈဝၼ်းလိူၼ် 6 မူၼ်းၼၼ်ႉ ဢႃႇယုၸဝ်ႈလႆႈၵႃႈႁိုဝ်လႃႇ 80 ယဝ်ႉၼႃႇ ဢႃႇယု 80 ယဝ်ႉ။ ၵမ်းၼႆႉ ဢႃႇယု 80 ယဝ်ႉ ၶၢပ်ႈတူဝ်ၵေႃႈၵႄႇၵိူင်ႈယဝ်ႉ ၸႂ်ၵေႃႈဢူၼ်ႈဢွၼ်ႇယဝ်ႉ ႁႅင်းတူဝ်ၵေႃႈယွမ်း ႁႅင်းၸႂ်ၵေႃႈယွမ်းယဝ်ႉၼႆ ပဵၼ်ၼၼ်ၵႂႃႇ။ ယွၼ်ႉၼၼ်လႄႈ မိူဝ်ႈၵႂႃႇၸွမ်းတၢင်းပၢႆသိုဝ်ႈ ႁိုဝ်ထဝ်ႈယူႇယႃႇယႃႇ ၸိူင်ႉၼၼ်ယဝ်ႉၵူၺ်းသေဢမ်ႇၵႃး တွင်ႉသမ်ႉထွၵ်ႇ ၼႆၵေႃႈ ၸွင်ႇလႅပ်ႈၶၢၼ်ၸႂ် လႅပ်ႈၶၢၼ်ၸႂ် ပဵၼ်ၸိူင်ႉၼၼ်လႄႈ ၵႂႃႇထိုင်တီႈလႂ်ၵေႃႈ ပေႃးဝႃႈႁၼ်ၽူၺ်းမႆႉ ဢၼ်ၶႅမ်ႉၶႅမ်ႉႁိၼ်းၵေႃႈ ဢဝ်သၢင်ႇၵၢၼ်းၼႃႇသိူဝ်ႇလႃႈ ႁိူဝ်ႉၼႃႇယဝ်ႉ ၵမ်းၵမ်းၶၢင်းၸိူင်ႉၼၼ်ဢေႃႈ။ ၸဝ်ႈဢႃႇၼၼ်ႇတႃႇၶဝ်ၵေႃႈ ဢဝ်သၢင်ႇၵၢၼ်းသိူဝ်ႇပၼ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ လိုဝ်ႈတူဝ်လိုဝ်ႈၶိင်းဢေႃႈ ၵမ်းၼႆႉ ပေႃးဝႃႈႁိူဝ်ႉ ထူၺ်ႈၸႂ်တၢၼ်ႇလႆႈတၢၼ်ႇယႃႇယဝ်ႉၼႆၵေႃႈ ၶိုၼ်းသိုပ်ႇၵႂႃႇထႅင်ႈ ႁဵတ်းၸိူင်ႉၼႆ။ ၵႃႈတီႈၼႆႈ ႁဝ်းသမ်ႉၶိုၼ်းမႃးဝူၼ်ႉတူၺ်း လွင်ႈတြႃးထႅင်ႈႁူဝ်ၼိုင်ႈ ၽြႃးပဵၼ်ၸဝ်ႈႁေႃးဝႆႉပၼ် ပႃႇရသုတ်ႉတ ပႃႇရၼႆႉ ႁၢပ်ႇ ပၼ်ႇၸ ပႃႇရႁဝေ ပၼ်ႇၸၶၼ်ႇထႃႇ ပႃႇရႁရေႃး ၸ ပုၵ်ႉၵလေႃး ပႃႇရထႃႇၼင်ႇ တုၵ်ႉၶင်ႇ လေႃးၵေ ပႃႇရၼိၵ်ႉၶေႇပၼင်ႇ သုၶင်ႇ။ ၵပ်းၵၢႆႇလူၺ်ႈတူဝ်ၶိင်းလူင်ႁဝ်းၼႆႉ ၽြႃးပဵၼ်ၸဝ်ႈ ဢဝ်ၼိူင်းႁၢပ်ႇႁေ ဝႃႈဝႆႉ။ ႁၢပ်ႇၼႆႉ တၵႃႇၶိင်းၶဝ် ၸွင်ႇပွင်ႇၸႂ်။ ပွင်ႇၸႂ်ယူႇႁႃႉ ပွင်ႇၸႂ်ႁႃႉ။ ဢၼ်တဵင်ႈၼိူဝ်တူဝ်ႁဝ်းတင်းလူင်ၼႆႉ ႁၢပ်ႇ ပီႈၼွင်ႉတႆးသႂ်ႇၵႃးၼႆႉ ၽၢႆႇပုၼ်ႉၽၢႆႇၼႆႉ ႁၢပ်ႇ ၸေးတီႈၵွင်းလင်ၵေႃႈ ၽႃႇရ ႁၢပ်ႇၼိူဝ်ႁူဝ်ၵေႃႈ ၽႃႇရ တိဝ်းတီႈမိုဝ်းၵေႃႈ ၽႃႇရ ႁွႆးတီႈဢႅဝ်ၵေႃႈ ၽႃႇရ။ ပႃႇလိၼႆႉ ၽႃႇရၼႆႉ ၶေႃႈလဵဝ်ဝႆႉ ပဵၼ်ႁၢပ်ႇပဵၼ်ပႃးႁဝ်းဝႃႈၼႆလႄႈ တူဝ်ၶိင်းလူင်ႁဝ်းၼႆႉ ပဵၼ်ႁၢပ်ႇပဵၼ်ပႃးဝႃႈၼႆ ၽြႃးပဵၼ်ၸဝ်ႈဝႃႈ။ တူဝ်ၶိင်းလူင်ႁဝ်း ဢၼ်ပဵၼ်ႁၢပ်ႇပဵၼ်ပႃးၼၼ်ႉ သမ်ႉပဵၼ်ဢီႈသင်လၢႆလၢႆလႃႇၼႆ ၶၼ်ႇထႃႇႁႃႈပႃးဝႃႈ။ ၽႃႇရႁဝေ ပၺ်ႇၸၶၼ်ႇထႃႇ ပၺ်ႇၸၶၼ်ႇထႃႇ ၶၼ်ႇထႃႇႁႃႈႁူႉ တူဝ်ၶိင်းလူင်ႁဝ်းၼႆႉ ၽႃႇရ ပဵၼ်ႁၢပ်ႇပဵၼ်ပႃးတႃႇႁဝ်း။ ၵမ်းၼႆႉ ႁဝ်းသမ်ႉၶိုၼ်းၼွၼ်းဝူၼ်ႉတူၺ်းလွင်ႈၽြႃးပဵၼ်ၸဝ်ႈလႄႈ လုၵ်ႉဢဝ်ၵႃႈတီႈပႃႇဝႃႇ ၵႃႈတီႈႁိူၼ်းတၵႃႇသုင်ႇတႃႉ တၵႃႇၶဝ်ႈသွမ်းၼၼ်ႉၼႆႉ ၵႂႃႇၸွမ်းတၢင်းၼႆႉၵေႃႈ ႁၢပ်ႇတူဝ်ၸဝ်ႈလူင်ၵႂႃႇၼႆႉ တူဝ်ၶိင်းၸဝ်ႈယူႇ ၶုၵ်းၶုၵ်းၶတ်းၶတ်းလူင်ၵႂႃႇ ႁိူဝ်ႉၵေႃႈႁိူဝ်ႉ ထဝ်ႈၵေႃႈထဝ်ႈ ပႆလူင်ၵႂႃႇၸွမ်းတၢင်းၼင်ႇၼၼ်ၼႃႇ လႆႈပႃးႁၢပ်ႇဢီႈသင်ၵႂႃႇလႃႇၼႆ ရူႇပၶၼ်ႇထႃႇ ၶၢပ်ႈတူဝ်ၸဝ်ႈၼၼ်ႉ တေႃႇမၼ်းလႆႈယုင်ႈၵႂႃႇ လႆႈယုင်ႈတူဝ်ၸဝ်ႈၵႂႃႇ ၶတ်းၸႂ်ယုၵ်ႉဢေႇ ယဵပ်ႇဢေႇ ယၢင်ႈဢေႇ ယုၵ်ႉဢေႇ ယဵပ်ႇဢေႇ ယၢင်ႈဢေႇ ၵႂႃႇလူင်ၼၼ်ႉ ပႃးႁၢပ်ႇၶၼ်ႇထႃႇ ၶၢပ်ႈၶၼ်ႇထႃႇ ဢၼ်လႆႈပႃးၼင်ႇၼၼ်ၼၼ်ႉ ပဵၼ်ၶၢပ်ႈၶၼ်ႇထႃႇ ဢၼ်လႂ်ၼၼ်ႉ ရူႇပၶၼ်ႇထႃႇ လႆႈပႃးၶၢပ်ႈတူဝ်ၸဝ်ႈၵဝ်ႇၼႆႉ ပဵၼ်ရူႇပၶၼ်ႇထႃႇ။ မိူၼ်မိူဝ်ႈလဵဝ်ႁဝ်းၸိူဝ်းၼႆႉ ၼင်ႈၵႃႈၼႆႉၵေႃႈ လႆႈပႃးႁၢပ်ႇရူႇပၶၼ်ႇထႃႇ ၽႂ်မၼ်းၼႃႇ ၵမ်းၵူတ်ႉဢေႇ ၵမ်းၵိူင်းၸူးတၢင်းၼၼ်ႉဢေႇ ၵမ်းလိၼ်ႇတၢင်းၼႆႉဢေႇ ၵမ်းဢိင်သဝ်ဢေႇ ႁဵတ်းၼႆလူင်ၸိူဝ်းၼၼ်ႉ ပေႃးတိုၵ်ႉမီးၶၼ်ႇထႃႇၼင်ႇၼႆၼႆ ၽြႃးပဵၼ်ၸဝ်ႈဝႃႈ ပဵၼ်ႁၢပ်ႇပဵၼ်ပႃးတႃႇႁဝ်းယဝ်ႉ။ လွင်ႈၼႆႉ ႁၢပ်ႇၶၢပ်ႈတူဝ် ၵမ်းၼႆႉ ဢၼ်ႁၢပ်ႇၸႂ်သမ်ႉမႃးထႅင်ႈ ဝေႇတၼႃႇ လွင်ႈၸၢမ်ႇပူၺ်ႈတီႈမႁူဝ်ၸႂ်ႁဝ်းၼၼ်ႉၼႃႇ ပေႃးမၼ်းပႆႇထုၵ်ႇၸႂ်ၼႆ တေႃႇႁဝ်းယွမ်းႁပ်ႉငၢႆႈငၢႆႈ ၵိၼ်ၶဝ်ႈၵိၼ်ၽၵ်း ၼႆၵေႃႈ ၵိူဝ်ၸၢင်ႈဢိတ်းၼိုင်ႈ တေႃႇႁဝ်းယွမ်းလႆႈ ယွမ်း ဢဝ်မႃးၵိူဝ် မၢၵ်ႇၽိတ်ႉမၼ်းလူဝ်ႇထႅင်ႈဢိတ်းၼိုင်ႈ ဢဝ်မႃးမၢၵ်ႇၽိတ်ႉၼႆႉ ၵေႃႈလႆႈလူဝ်ႇသူမ်ႈထႅင်ႈဢိတ်းၼိုင်ႈ ၸွမ်းသင်ဢၼ်ၼၼ်ႉၼႆ ၸွမ်းဝေႇတၼႃႇ ၵမ်းဝႃႈ ဢၼ်လိၼ်ႉႁဝ်းၼႆႉ ယွၼ်းမႃးသင်ၵေႃႈ လွင်ႈဝေႇတၼႃႇႁဝ်းၼၼ်ႉ ဝေႇတၼႃႇႁဝ်းယွၼ်းမႃးသင်ၵေႃႈ လႆႈႁၢပ်ႇလႆႈပႃးပၼ်ဢဝ် တိၵ်းတိၵ်းဝႃႈ ဢၼ်လႂ်ဢၼ်ၼၼ်ႉ ၼၼ်ႉ ဝေႇတၼႃႇၼၼ်ႉၵေႃႈ လႆႈႁၢပ်ႇ။ ၵမ်းၼႆႉ သၺ်ႇၺႃႇ ႁဝ်းမႃးၼင်ႈထွမ်ႇတြႃး ပိူၼ်ႈပႅၵ်ႇၶႅပ်းတိၼ်ႁဝ်းၵႂႃႇယဝ်ႉ။ ဢၼ်ၼႆႉ ပႆႇၸႂ်ႈၶႅပ်းတိၼ်ၶဝ် မၼ်းမိူၼ်ၼႆ ၶႅပ်းတိၼ်ၶဝ် သီၼႆႉပဵၼ်မဵဝ်းၼႆႉၵေႃႈ မၼ်းလဵၵ်ႉႁဵၼ်းၼႆႉ မၼ်းယႂ်ႇႁဵၼ်းၼႆႉ မၼ်းယၢမ်ႈပဵၼ်ၸိူင်ႉၼႆၸိူင်ႉၼႆ ၼႆ သၺ်ႇၺႃႇဢၼ်တွင်းၸိူဝ်းၼၼ်ႉၼႃႇ တွင်းမီး။ ဢၼ်ၼၼ်ႉၵေႃႈ ပဵၼ်ၶၼ်ႇထႃႇၶဝ်ၼၼ်ႉၵေႃႈ လႆႈႁၢပ်ႇလႆႈပႃး။ ပေႃးဢမ်ႇပႆႇၸႂ်ႈၶွင်ႁဝ်းၸဝ်ႈၵေႃႈ ပႆႇယွမ်းႁပ်ႉ၊ ပေႃးဢမ်ႇၸႂ်ႈပီႈၼွင်ႉႁဝ်းၸဝ်ႈၵေႃႈ ဢမ်ႇယွမ်းႁပ်ႉ ဢၼ်ဝႃႈၼႆ ၸိူဝ်းၼၼ်ႉ သၺ်ႇၺႃႇၶၼ်ႇထႃႇၼႆႉ။ သင်ႇၶႃႇရၶၼ်ႇထႃႇၼၼ်ႉၵေႃႈ လႆႈႁၢပ်ႇလႆႈပႃး ႁဝ်းဢမ်ႇပေႃးၽၵ်းယဝ်ႉယဝ်ႉ။ သင်ႇၶႃႇရၼႆႉ တူဝ်ၶိင်းလူင်ႁဝ်းၼႆႉ လႆႈလုမ်းလႃးတူဝ်ႁဝ်းလူင်တိၵ်းတိၵ်း။ ဢၼ်ႁဝ်းလႆႈလုမ်းလႃးတူဝ်ႁဝ်းၼၼ်ႉ လႆႈလုမ်းလႃးတူဝ်ၶိင်းႁဝ်းၼၼ်ႉၵေႃႈ ပဵၼ်သင်ႇၶႃႇရ။ ဢၼ်ႁဝ်းလႆႈလုမ်းလႃးတူဝ်ၶိင်းႁဝ်းၼၼ်ႉ ၵၢင်ၼႂ်မႃး လႆႈသုၵ်ႈၼႃႈ ၽၢႆႇၼွႆႉ ၽၢႆႇလူင် လူဝ်ႇၵိၼ် လူဝ်ႇယမ်ႉ လူဝ်ႇၵႂႃႇပၼ် လူဝ်ႇပႆပၼ် ဢၼ်ဝႃႈၼႆၸိူဝ်းၼၼ်ႉ ႁၢပ်ႇသင်ႇၶႃႇရ ဢၼ်ၼၼ်ႉၵေႃႈ လႆႈႁၢပ်ႇၼႆ။ ႁဝ်းၸိူဝ်းၼႆႉ ပႃးႁၢပ်ႇပႃး ပႃးႁင်းၽႂ်ႁင်းမၼ်းၼႆ ၼၼ်ႉပဵၼ်ၼၼ်ႉ ပွင်ႇၸႂ်ဝႆႉ ႁင်းၽႂ်ႁင်းမၼ်း ၵႃႈၼၼ်ႉလႃႈ တြႃးတႃႇၶမ်ႈၼႆႉ။ လႄႈ ၽြႃးပဵၼ်ၸဝ်ႈ ဢၼ်တိုၵ်ႉလုၵ်ႉဢဝ်တီႈပႃႇဝႃႇႁေ ၵႂႃႇၸူး ၵုသိၼႃႇရႃႇမ မိူဝ်ႈတိုၵ်ႉၽႅဝ်ပွတ်းတၢင်းၼၼ်ႉၵေႃႈ ၵမ်းၵမ်းဝႃႈ ဢဝ်သင်ႇၵႃႇၼႃႇသိူဝ်ႇလႄႈ ႁိူဝ်ႉၼႃႇယဝ်ႉ ဝႃႈၼႆ ႁင်းၸဝ်ႈဢႃႇၼၼ်ႇတႃႇၶဝ် ၸဝ်ႈသုင်ႇတႃႉၶဝ်ၸိူဝ်းၼၼ်ႉ ၵမ်းၵမ်းၸႂ်ႉသိူဝ်ႇတိၵ်းတိၵ်းဢႃႉ ပဵၼ်ဝႆႉၸိူင်ႉၼၼ်ၼႃႇ။ ၵမ်းၼႆႉ ႁဝ်းသမ်ႉၶိုၼ်းမႄးဝူၼ်ႉတူၺ်း လွင်ႈၼၼ်ႉ ၸဝ်ႈၶူးမေႃလိၵ်ႈလူင် ၸဝ်ႈၼွင်ၶမ်းဝႃႈ ဝႃႈႁင်းဝႆႉလႃႈၼႆ လွင်ႈလႆႈႁၢပ်ႇလႆႈပႃး ၶၼ်ႇထႃႇႁႃႈႁူဝ် တူဝ်ၶိင်းထဝ်ႈလူင်ၼၼ်ႉ ၽြႃးပဵၼ်ၸဝ်ႈဝႃႈ ဝတိၸသ ဢၼၼ်ႇထိယၼွႆႇလႃႇ သႃႇၵီႇၵပီႇႁိူဝ်ႇ ၸွႆႈၽႃႈတူၺ်း တေႃႇၶမ်းလုၵ်ႈဢဝ်ၸဝ်ႈဢိူဝ်ႈ ဝႃႈ ၽြႃးပဵၼ်ၸဝ်ႈ တင်းၸဝ်ႈဢႃႇၼၼ်ႇတႃႇ ဢၼ်ဝႃႈၼႆႉ ပဵၼ်ပီႈၼွင်ႉၵၼ်ၼႆသေတႃႉၵေႃႈ ဢမ်ႇၸႂ်ႈပီႈဢွၵ်ႇၼွင်ႉပဵၼ် ပဵၼ်ထၢင်ႇလႃႈၼႆ ပဵၼ်လုၵ်ႈပီႈလုၵ်ႈၼွင်ႉ။ ၽြႃးပဵၼ်ၸဝ်ႈ ပဵၼ်လုၵ်ႈပီႈ၊ ၸဝ်ႈဢႃႇၼၼ်ႇတႃႇ ပဵၼ်လုၵ်ႈၼွင်ႉ။ ဢႃႇယုဢမ်ႇပိူင်ႈၵၼ် ၵိူတ်ႇဝၼ်းလဵဝ်ၵၼ် ၶၢဝ်းလဵဝ်ၵၼ် ႁဵတ်းၸိူင်ႉၼႆ။ ဢၼ်ၼၼ်ႉ ၸဝ်ႈၼေႃႇၶမ်းလႄႈ သမ်ႉၶိုၼ်းဝႃႈ ဝတိၸသ ဢၼၼ်ႇထိယၼွႆႇလႃႇ ဝႃႈပဵၼ်သၢႆႁိူဝ်ႇ ၶိူဝ်းႁၢင်ႈၶိူဝ်းႁေႃ ထိယၼွႆႇလႃႇ၊ သႃႇၵီႇ ပဵၼ်ၸၢဝ်းၶိူဝ်းသႃႇၵီႇ၊ ၵပီႇႁိူဝ်ႇၶျူၺ်း ဝႃႈပဵၼ်ၸၢဝ်းၶိူဝ်းၵပီႇလဝတ်ႉ။ ၽႃႈတူၺ်းတေႃႇၶမ်းလုၵ်ႈဢဝ်ၸဝ်ႈဢိူဝ်ႈ ဝႃႈပဵၼ်လုၵ်ႈဢဝ်ဢႃႈ။ ဢၼ်ၼင်ႇပီႈႁဝ်းထဝ်ႈၼႆႉ တဵင်ႈဢဝ်မူႇလမ်သွင် ၵေႃႈမီးၸႃႇတိပတိသၼ်ႇထေႇ ဢၼေႇသေႇလ ၽဝႁွင်ႈၶၢမ်ႇၵၢမ်ႇ ၸိဢုတုလေႇၵုဢႁႃႇ ၶၼ်ႇထႃႇငႃး ဢၢင်ႈၸူႉပျၢင်ႇသီႇမၢၼ်ႇ ပေႃးတၼ်းလႅင်းလွတ်ႈၵၼ် သွတ်ႇလုၵ်ႈမၢၵ်ႇလေႃးလိမ်ၵိင်ႇ ႁိူင်းဢိင်ဝႆႉၸိုင်ႇ ႁူးသေမၼ်းလူမ် ၵူမ်ႈလွမ်ယၢၼ်ၵၢင် တူၺ်းၵႃႈလႂ်ၵႃႈလႂ်ၵေႃႈ မၼ်းၵႅၼ်ႇၶူင်ယွင်ႈၶၢင်ႈယၢင်ႇ ဝႃႈၸဝ်ႈၼွင်ၶမ်းဝႃႈဝႆႉ။ တူၺ်းၵႃႈလႂ်ၵေႃႈ ပေႃးတၼ်းလေႃႉလူင် လေႃႉယွၵ်းလူင်ဢဝ် တူဝ်ၶိင်းႁဝ်းၼႆႉ ၶူဝ်ယုင်ႈၶၢင်ယၢင်ဝႃႈ လေႃႉယွၵ်းၼႆ ႁဝ်းႁႃးၸႂ်ၵၼ် လိုမ်းၵႂႃႇပႅတ်ႈဢိတ်းမဵဝ်းယူႇ။ ၵႃႈပၢၼ်မိူဝ်ႈလဵဝ် ၵႃးမႃးၼမ်ၼႃႇယဝ်ႉ ၸွင်ႇတိုၵ်ႉၵိုတ်းဝႃႈ လေႃႉမိူင်းၵုၼ်ႁဵင်ၼႆႉ ၵိုတ်းယူႇဢီးဢီး ၶႅပ်းႁၢင်ႈမၼ်း။ ဢၼ်ၼၼ်ႉ ၸဝ်ႈၼေႃႇၶမ်းတႄႉ တူၺ်းၽြႃးပဵၼ်ၸဝ်ႈဝႃႈ ၶႃႈတူဝ်ၼႆႉ ပေႃးတၼ်းလေႃႉယွၵ်းလူင်ဢဝ်မႃးၶိုၼ်းႁူႉၼႆ ၽြႃးပဵၼ်ၸဝ်ႈဝႃႈႁင်းၸဝ်ႈဢႃႇၼၼ်ႇတႃႇၼႆ ၵႃႈၼၼ်ႉၶွႆႈဝႃႈၵႃႈၼၼ်ႉဝႆႉ။ ၵေႃႈၸဝ်ႈၼေႃႇၶမ်းမႃးသႂ်ႇသွႆႈသႂ်ႇသီပၼ်မၼ်းၼၼ်ႉၼႃႇ သူတၵႃႇထွမ်ႇတူၺ်းၵၼ် ႁဝ်းဝႃႈမိူဝ်ႈၵႆႈၼၼ်ႉ လီထွမ်ႇဝႃႈ လီထွမ်ႇဝႃႈ ပေႃးတၼ်းလႅင်းလွတ်ႈၵၢၼ်သွတ်ႇလုၵ်ႈမၢၵ်ႇလေႃႉလိမ်ႇ ၵိင်ႇႁိူင်းႁိင်းဝႆႉ ၸိုင်ႁူးသေမၼ်းလူင်ဢႃႈ ဝူၼ်ႉယူဝ်းၼၼ်ႉ ပေႃးႁိုင်မႃးၼႆ လွမ်ႉတွပ်ႇတွပ်ႇၼႆ မၢၵ်ႇၵိၼ်တၢင်းၼွၵ်ႈတၢင်းၼႂ်းၼႆႉ ၼႂ်းၵၢင်ႁႆးၵၢင်ၵွင်ႇ ၽိုင်ႈၽိုင်ႈဢွၼ်ႇမႃး ၸိူင်ႉၼႆၼၼ်ႉၼႃႇ။ ဢၼ်ၼၼ်ႉ တၵ်ႉၵႃႇမီးၼႂ်းတႃၸဝ်ႈၶူးမေႃလိၵ်ႈႁေဝႃႈၼၼ်ႉၼႃႇ။ တူၺ်းတီႈလႂ်ၵေႃႈ မၼ်းၵႅၼ်ႇၶူင်ယုင်ႈၶၢင်ယၢင်ဝႃႈ လေႃႉၼႆႉ ပေႃးယွၵ်းမႃးၼႆ ၵႃႈလႂ်ၵေႃႈ ဢဝ်တွၵ်ႇမတ်ႉ ဢဝ်ၸိူၵ်ႈၶဵၼ်းဢဝ်ဝႆႉ ပေႃးမၢၵ်ႇမီးမိူဝ်ႈမိူဝ်ႈဝႆႉၼႆၼၼ်ႉၼႆႉ။ ဢၼ်ၼၼ်ႉ ၽြႃးပဵၼ်ၸဝ်ႈဝႃႈၼင်ႇၼၼ်ယဝ်ႉ။ ၸဝ်ႈၼေႃႇၶမ်း သမ်ႉမႃးသႂ်ႇသွႆႈသႂ်ႇသီပၼ်ႁဝ်းၼၼ်ႉ မႃးမွၵ်ႇၵၼ်ၼၼ်ႉၼႆႉ ပေႃးတေလၢတ်ႈၸိူဝ်းၸိူဝ်းမၼ်းယၢဝ်းၼႃႇဝႆႉၵွၼ်ႇၼႆ တွၼ်ႈၸိူဝ်းၼၼ်ႉ။ ပေႃးၼၼ်ၵေႃႈ ထိုင်တီႈၵႂႃႇၽႅဝ် ပေႃးတၢင်းတီႈၼိုင်ႈ ၵႂႃႇၽႅဝ်တီႈႁိမ်းၽင်ႇၼမ်ႉဢွၼ်ႇဢၼ်ၼိုင်ႈ ၽြႃးပဵၼ်ၸဝ်ႈႁိူဝ်းၼႃႇယဝ်ႉ သမ်ႉတွင်ႉမႆႈၼမ်ႉမိူဝ်ႈၵမ်းၼႆႉ။ ပေႃးဝႃႈတွင်ႉမႆႈၼမ်ႉၼႆၵေႃႈ ၸဝ်ႈၼွင်ႉၸၢႆးၸဝ်ႈၵႂႃႇတၵ်းၼမ်ႉမႃး ဢႃႇၼၼ်ႇတႃႇဢိူၺ်း ၵႂႃႇဢဝ်မႃးၼမ်ႉလႃႈ ၵဝ်တွင်ႉမႆႈၼမ်ႉၼႃႇယဝ်ႉ ဝၼ်းၼၼ်ႉၵေႃႈၼၼ်ႉ လိူၼ် 6 မူၼ်းၼေႃႈ။ ဝၼ်းလိူၼ် 6 မူၼ်း ၽြႃးပဵၼ်ၸဝ်ႈလုၵ်ႉတီႈပႃႇဝႃႇႁေ ၵႂႃႇၸူးတီႈၵုသိၼႃႇယူႇ။ မိူဝ်ႈတိုၵ်ႉၵႂႃႇၸွမ်းတၢင်းၼၼ်ႉၼႃႇ တွင်ႉမႆႈၼမ်ႉၼႃႇ ၽိူဝ်ႇထိုင်တီႈၸဝ်ႈဢႃႇၼၼ်ႇတႃႇ လၢတ်ႈဢဝ်သပိတ်ႈႁေ ဢဝ်သပိတ်ႈၽြႃးပဵၼ်ၸဝ်ႈ ဢၼ်တေၵႂႃႇတၵ်းၼမ်ႉ ၼမ်ႉၶုၼ်ႇပေႃးဢုၼ်ႇဢွႆးဢွႆးလူင်ဝႆႉ ဢမ်ႇၸၢင်ႈဢဝ်ႁေဢိတ်းဢဝ်ၼႃႇ။ ႁၼ်ၽြႃးပဵၼ်ၸဝ်ႈ တင်းၶႂ်ႈသုမ်းၼမ်ႉႁေလႄႈ တင်းၼမ်ႉဢၼ်လႆယူႇၼၼ်ႉ မၼ်းလႅပ်ႈၵၼ်သေဢိတ်း။ ၽြႃးပဵၼ်ၸဝ်ႈ သမ်ႉဝႃႈပဵၼ်ၸဝ်ႈၵၢမ်ႇၸဝ်ႈမုၼ်ၼႂ်း 31 ၶူင်းၼႆႉ ပဵၼ်ၸိၵ်းပဵၼ်ၸွမ်ပိူၼ်ႈယဝ်ႉၼႆ သမ်ႉတေဢဝ်ၼမ်ႉၵူမ်ႇၼမ်ႉငႂ်ႈလူင်ၼင်ႇၼၼ် ႁႂ်ႈၵႂႃႇၼွပ်ႇဢၢပ်ႈၵၢပ်ႈတၢၼ်းပၼ်ၽြႃးပဵၼ်ၸဝ်ႈၼႆ။ ႁဝ်းၸၢမ်းဝူၼ်ႉတူၺ်းတူဝ်ႁဝ်းလူး ၸွင်ႇႁဝ်းတေႁတ်းႁိုဝ်။ ဢမ်ႇႁတ်း။ ပေႃးဢမ်ႇႁတ်းၵေႃႈ ပေႃးတၵႃႇၶိင်းႁဝ်းၶဝ် တၵႃႇၼၢႆးၶဝ် သမ်ႉတေလူႇၼမ်ႉၼႆ ထွင်ႇႁေလူႇပၼ်ဢိတ်းလႄႈ တွင်းၸႂ်။ ၸဝ်ႈဢႃႇၼၼ်ႇတႃႇၼႆႉ မၼ်းဝူၼ်ႉၶေႃႈၼၼ်ႉၼႃႇ။ ပေႃးၼၼ်ၵႂႃႇႁၼ်ၼမ်ႉၵူမ်ႇငဝ်ႈလူင်တၢၼ်ႇၼၼ်ႉၵေႃႈ မၼ်းၸဝ်ႈတၵ်းမႃးဝႃႈ ဢလူဝ်း ၼမ်ႉၼင်ႇၼႆၵေႃႈ တေမိူဝ်းလူႇၽြႃးပဵၼ်ၸဝ်ႈၼႆႉ မၼ်းလႆႈဝႃႈၼႆ သွင်ႇၶိုၼ်းၶိုၼ်းမႃး ၽိူဝ်ႇၶိုၼ်းၶိုၼ်းမႃး ၽြႃးပဵၼ်ၸဝ်ႈသမ်ႉတုၵ်ႉထႅင်ႈ ၶေႃးႁႅင်ႈၼႆယဝ်ႉ ၵႂႃႇဢဝ်မႃးလႃႈ သမ်ႉလူင်းၵႂႃႇ ပေႃးလူင်းၵႂႃႇ သမ်ႉၵႂႃႇႁၼ်ၼမ်ႉၵူမ်ႇၼမ်ႉငဝ်ႈလူင် သမ်ႉၶိုၼ်းၶိုၼ်းမႃး ႁဵတ်းဢၼ်ၼႆႉ မၼ်းပဵၼ်ၵူမ်ႇငဝ်ႈ ပေႃးပဵၼ်ၼၼ်ၼႃႇၼႆ လေႃႉ 500 လမ်း လတ်းၵႂႃႇတၢင်းၼိူဝ်မၼ်းဝႆႉဝႃႈ လၢႆလမ်းၵေႃႈ သင်ၸိူဝ်ႉပဵၼ်ၸိူင်ႉၵႃးမိူဝ်ႈလဵဝ်ၼႆႉ လႆႈမၢၵ်ႇသမ်ႉမီးသီႇလုၵ်ႈႁူၵ်းလုၵ်ႈၼႆ ၶႅၼ်းတေၵျၢမ်းၼၼ်ႉ မၢၵ်ႇလေႃႉၼႆႉ ၼိုင်ႈလေႃႉမီး သွင်လုၵ်ႈ သွင်လုၵ်ႈ ဢူဝ်ႈ တိၼ်ဝူဝ်းသမ်ႉမီး ပႅတ်ႇၶေႃႈၼႆႉ လႆႈတဝ်ႁႂ်ႈၼမ်ႉပေႃးဢူၼ်ႈဢွႆးဢွႆးၼၼ်ႉၼႃႇ ပဵၼ်ၸိူင်ႉၼၼ်ၼႃႇ ဝႃႈၼၼ်။ လေႃႉၵူၼ်းၵႃႉၶဝ် 500 လမ်း လတ်းၵႂႃႇဝႆႉၽၢႆႇၼိူဝ်မၼ်းၼႆႉ ၼမ်ႉဢၼ်ၼၼ်ႉ ၶုၼ်ႇပေႃးဢူၼ်ႈဢွႆးဢွႆးလူင်လႄႈ ၸဝ်ႈဢႃႇၼၼ်ႇတႃႇ ဢမ်ႇႁတ်းတၵ်းမႃး။ ၸဝ်ႈလူင်းၵႂႃႇတၵ်းထႅင်ႈၵမ်းသွင်ၵေႃႈ ၸဝ်ႈဢႃႇၼၼ်ႇတႃႇ ဢမ်ႇတၵ်း ၶိုၼ်းၶိုၼ်းမႃး တူဝ်ပဝ်ႇတူဝ်လၢႆ။ ၸဝ်ႈလူင်းၵႂႃႇတၵ်းထႅင်ႈၵမ်းသၢမ်ၵေႃႈ ၸဝ်ႈဢႃႇၼၼ်ႇတႃႇ ဢမ်ႇတၵ်း။ ၵမ်းလင်သုတ်းမႃး ပဵၼ်ႁိုဝ်ၵေႃႈ မႃးတၵ်းမႃးလႃႈ ၽြႃးပဵၼ်ၸဝ်ႈဝႃႈၼႆ ႁင်းၸဝ်ႈဢႃႇၼၼ်ႇတႃႇ။ ၸဝ်ႈဢႃႇၼၼ်ႇတႃႇၵေႃႈ လၢၵ်ႈဢဝ်သပိတ်ႈၼၼ်ႉ တၵ်းဢဝ်ၼမ်ႉ။ ပေႃးဝႃႈလၢၵ်ႈဢဝ်သပိတ်ႈ တၵ်းဢဝ်ၼမ်ႉၼင်ႇၼၼ်ၵေႃႈ ၼမ်ႉဢၼ်ၸဝ်ႈဢႃႇၼၼ်ႇတႃႇတၵ်းၼၼ်ႉၼႆႉ ဢၼ်ၵိုတ်းၼႂ်းတိုင်ႇမၼ်းၼႆႉ ၶုၼ်ႇ ဝႆႉ ဢၼ်ပဵၼ်ၼမ်ႉမႃး မီးယူႇၼႂ်းသပိတ်ႈၼၼ်ႉ သႂ်ၵိုၼ်းၵိုၼ်းလူင်းဝႆႉၵမ်းလဵဝ် ႁဵတ်းၸိူင်ႉၼႆ။ ပေႃးဝႃႈၼၼ်ၵေႃႈ မၼ်းဢၢမ်းတီႈၼၼ်ႈၼႃႇ။ ဢရူဝ်ႇ ဢသရိယင်ႇ ဝတ ဢပုတ်ႉတင်ႇ ဝတ မဵဝ်းၼႆႉ ဢမ်ႇတွၼ်ႉပဵၼ် ဢမ်ႇတွၼ်ႉမီး ဢမ်ႇယၢမ်ႈႁၼ်ႁေပေႃး ဝႃႈၼႆဝႃႈ ၵႂၢမ်းတႆးတႄႉၵေႃႈ ဢသရိယင်ႇ ဝတ လီဢၢမ်းဝႃႈ လီဢၢမ်းဢဝ်ၼႆ တွင်းလီဢၢမ်းၼႆ။ ၼမ်ႉဢၼ်ၶုၼ်ႇဢၼ်ငဝ်ႈလူင်ၼင်ႇၼၼ်လႄႈ ပေႃးဝႃႈတၵ်းဢဝ်သမ်ႉဝႃႈ ၼႂ်းသပိတ်ႈသႂ်မႃး ပဵၼ်တၢင်းပိုၵ်းဝႃႈၼႆၵေႃႈ ဢၼ်ၼၼ်ႉ မၼ်းႁဵတ်းဢၼ်ပဵၼ်မႃး ပဵၼ်မွၵ်ႈၸိူင်ႉၼၼ်လႃႇၼႆ ၽုင်းၵၢမ်ႇၽြႃးပဵၼ်ၸဝ်ႈ ၶဝ်ၸဝ်ႈသၢင်ႈပႃႇရမီႇမႃး ၼႂ်းၶၢဝ်းတၢင်းသင်ႇသႃႇရႃႇၼၼ်ႉၼႃႇ ၶဝ်ၸဝ်ႈႁဵတ်းၵၢၼ်တႃႇၼ တၢင်းလူႇမႃး ဢၼ်ဝႃႈၼႆႉ လူႇၼမ်ႉၼႆၵေႃႈ လူႇဢၼ်ၸိုၼ်ႈၸိုၼ်ႈသႂ်သႂ်မၼ်းၸိူင်ႉၼၼ်လႄႈ ထိုင်တီႈ ၶဝ်ၸဝ်ႈမီးတၢင်းယၢပ်ႇၽိုတ်ႇမႃး လူၺ်ႈလွင်ႈၼမ်ႉၼႆၵေႃႈ ၼမ်ႉဢၼ်ၶုၼ်ႇဢၼ်ငဝ်ႈလူင်ၼၼ်ႉၵေႃႈ သႂ်မႃးတႃႇၶဝ်ၵမ်းလဵဝ်ၼႆ မၼ်းပဵၼ်ၸိူင်ႉၼၼ်ၼႃႇ လူဝ်ႇဝူၼ်ႉပၼ်ၸိူင်ႉၼၼ်ၼႃႇၼေႃႈ။ ၵွပ်ႈၼၼ်လႄႈ ပေႃးၼၼ်ၵေႃႈ ၸဝ်ႈဢႃႇၼၼ်ႇတႃႇ ဢဝ်ၼမ်ႉၼၼ်ႉမႃးၵၢပ်ႈလူႇၽြႃးပဵၼ်ၸဝ်ႈသေ ၽြႃးပဵၼ်ၸဝ်ႈလႆႈသုင်းၼမ်ႉ ႁႂ်ႈသိုပ်ႇၶၢဝ်းတၢင်းၵႂႃႇ။ မိူဝ်ႈပႆႇသိုပ်ႇၼၼ်ႉ တီႈၼၼ်ႈၼၼ်ႉ တိုၵ်ႉမိူဝ်ႈၽွင်းလိုဝ်ႈၼၼ်ႉ မီးထႅင်ႈၵူၼ်းတၵႃႇၵေႃႉၼိုင်ႈ မႃးထူပ်းၽြႃးပဵၼ်ၸဝ်ႈ ၸဝ်ႈၶိူဝ်းၵႃႇလႃႇမၶဝ်ဢႃႈ ပုၵ်ႉၵုသ ၸိုဝ်ႈမၼ်း ပဵၼ်ၵူၼ်းၵႃႉ မႃးထူပ်းၽြႃးပဵၼ်ၸဝ်ႈ မႃးၶုပ်းဝႆႈလီလီငၢမ်းငၢမ်းႁေ မႃးႁဵတ်းသင်ၵေႃႈ ၶုပ်းဝႆႈဢႃႈ။ မႃးႁၼ်ၽြႃးပဵၼ်ၸဝ်ႈၼႆၵေႃႈ ၶူပ်းဝႆႈလီလီငၢမ်းငၢမ်း။ မၼ်းပဵၼ်ၸၢႆးသၢႆၸိူဝ်ႉႁိူဝ်ႇငိုၼ်းတိူၼ်းၸဝ်ႈ ဢႃႇလႃႇရ ႁဵတ်းၸိူင်ႉၼႆ။ ယွၼ်ႉၼၼ်လႄႈ မၼ်းယၢမ်ႈႁူႉလွင်ႈၼပ်ႉယမ်ၽၢႆႇသႃႇသၼႃႇမႃး။ ပေႃးဢမ်ႇၸႂ်ႈယၢမ်ႈႁူႉလွင်ႈၼပ်ႉယမ်ၽၢႆႇသႃႇသၼႃႇမႃးၼႆ ႁၼ်မုၼ်ၸဝ်ႈၵေႃႈ သိုဝ်ႈလိူၵ်ႈထိူၵ်ႈၵၼ်ၼၼ်ႉဝႆႉၼေႃႈ။ ပေႃးလႆႈမိူၼ်ၸိူင်ႉ ပကုသဝႃႇၼႆႉ ယဵၼ်ငႄႈဝႆႉ မႃးၶူပ်းဝႆႈၽြႃးပဵၼ်ၸဝ်ႈ ႁႂ်ႈမႃးတၵ်းၵႂၢမ်းလီၵႂၢမ်းၸႃႉသေ တၵ်းၵႂၢမ်းလီၵႂၢမ်းၸႃႉယဝ်ႉဝႆႉသေ ၵႃႈသမ်ႉပႆႇဢၢမ်းဢေႃးလူၺ်ႈလွင်ႈသရႃႇယသေမၼ်း ဢၼ်မၼ်းယၢမ်ႈႁၼ်မႃးမိူဝ်ႈၵႃႈၵွၼ်ႇ။ ဢၼ်မၼ်းယၢမ်ႈႁၼ်မႃးမိူဝ်ႈၵႃႈၵွၼ်ႇ ဢႃႇလႃႇရၼႆႉ ပဵၼ်ပုၵ်ႉၵူဝ်ႇ ၸိုဝ်ႈသဵင်လိုဝ်းလူင် မိူဝ်ႈၵၢပ်ႈၼၼ်ႉပၢၼ်ၼၼ်ႉၵေႃႉၼိုင်ႈ သဵင်ႈၵၢမ်ႇသုတ်းမုၼ်ၵႂႃႇ ဢွၼ်တၢင်းၽြႃးပဵၼ်ၸဝ်ႈဢိတ်းၼိုင်ႈ။ ၽြႃးပဵၼ်ၸဝ်ႈတေပဵၼ်ၽြႃး မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ မၼ်းသဵင်ႈၵၢမ်ႇၵႂႃႇမိူဝ်ႈၼႆႉ ၸိူင်ႉၼႆ ႁဵတ်းၼႆပဵၼ်ၼႆ တၼ်းၶိုတ်းၽြႃး။ ပုၵ်ႉၵူဝ်ႇၵေႃႉၼၼ်ႉ ပုၵ်ႉၵုသဝႃႇၼႆႉ မႃးဢၢမ်းလွင်ႈသမႃႇထိမၼ်း ၼႄၽြႃးပဵၼ်ၸဝ်ႈ။ ၶႃႈတၵႃႇဢၢမ်းဝႃႈဢၢမ်းယဝ်ႉ။ ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈၼႆႉ ပေႃးၶဝ်ၸဝ်ႈၶဝ်ႈၸမ်ၽလသမႃႇပတ်ႉ ပေႃးၶဝ်ၸဝ်ႈယူႇတဵင်ႈၼိမ်တူဝ်ၼိမ်ၸႂ်ယဝ်ႉ ပေႃးၼႆၸိုင် သဵင်သင်ၵေႃႈဢမ်ႇငိၼ်း ၶဝ်ဝႃႈၼႆ။ ၵူၼ်းၵႃႉလဵပ်ႈၵႂႃႇႁိမ်းၼႆႉ 500 လေႃႉ လေႃႉ 500 လမ်းၵေႃႈဝႃႈဢမ်ႇႁၼ်ဝႃႈ ႁၼ်ၵေႃႈဝႃႈဢမ်ႇႁၼ်ဝႃႈ ငိၼ်းၵေႃႈဝႃႈဢမ်ႇငိၼ်းဢႃႈ။ ပေႃးၼၼ်ၵေႃႈ ၸဝ်ႈႁဝ်းၼွၼ်းလပ်းဝႃႈၼႆ ၸိူင်ႉၼႆ ၸဝ်ႈၵေႃႈထၢမ်ၵၼ်လၢႆၶေႃႈလၢႆမဵဝ်းၼႃႇ။ ၸိူင်ႉၼၼ်ၼႆ ႁဝ်းဝႆႉ ၵႃႈၼၼ်ႉ ၽြႃးပဵၼ်ၸဝ်ႈၶိုၼ်းသိမ်းဝႃႈ မၼ်းၵွင်ႉၵႃႈၸိူင်ႉၼၼ်ၵူၺ်း။ ဢၼ်လေႃႉ 500 ၼၼ်ႉ မၼ်းပေႃးလၢတ်ႈသင် သမထဝိပသ်သၼႃႇ ၽႃႇဝၼႃႇ ဢၼ်ဝႃႈၼႆ ၸိူင်ႉၼၼ် တွၼ်ႈၼၼ်ႉ ႁင်းမၼ်း ပေႃးပဵၼ် ပေႃးထိုင်ၵႂႃႇၼႂ်းတွၼ်ႈ ၼိရေႃးထသမႃႇပတ်ႉ ၽလသမႃႇပတ်ႉ ၸိူဝ်းၼၼ်ႉၼႆႉ ပေႃးလႆႈထိုင် ယႃႇပေၵွင်ႉၵႃႈဝႃႈ လေႃႉဢွၼ်ႇ 500 လမ်းၵေႃႈလႃႈ တေႃႇၽႃႉၽႃႇၽူၼ်တူၵ်းၵေႃႈ တေဢမ်ႇတၼ်းႁူႉဝႃႈ သမႃႇထိ လွင်ႈတဵင်ႈၼိမ်ၼေႃႈ လွင်ႈတဵင်ႈၼိမ်ပိူင်ႈၵၼ်။ ၽြႃးပဵၼ်ၸဝ်ႈၶဝ်ၸဝ်ႈ ၸဝ်ႈရႁၼ်းတႃႇႁဝ်းၶဝ်ၸဝ်ႈ ၸဝ်ႈပိတ်ႉၸေၵပုတ်ႉထႃႇႁဝ်းၶဝ်ၸဝ်ႈ ပေႃးၶဝ်ၸဝ်ႈၶဝ်ႈၸမ်သမႃႇပတ်ႉယဝ်ႉ ပေႃးၼႆၸိုင် ၽူၼ်တူၵ်းယူႇၵေႃႈ ၶဝ်ဢမ်ႇႁူႉ၊ ၽႃႉလင်မေႃးယူႇ ၶိုင်ႈၶိုင်ႈၶၢင်ႈၶၢင်ႈ ၽႃႉၽႃႇယူႇၼႆၵေႃႈ ၶဝ်ဢမ်ႇႁူႉ ဢမ်ႇတၼ်းငိၼ်းသင်ဝႃႈ ဢဝ်ၸႂ်ၼိမ်တူဝ်ၼိမ်ၸႂ်လႆႈ မွၵ်ႈၵႃႈၼၼ်ႉၼႆ ၽြႃးပဵၼ်ၸဝ်ႈၶိုၼ်းဝႃႈၼႆ မၼ်းဢေႈ မၼ်းၵေႃႈသမ်ႉၶိုၼ်းမႄးလိမ်ႇႁူဝ်ၸူးၽြႃးပဵၼ်ၸဝ်ႈထႅင်ႈ ၵမ်းၼႆႉ ပေႃးၼၼ်ၵေႃႈ ၶႃႈတပည့်ၼပ်ႉယမ်ၸဝ်ႈတႄႉတႄႉတီႈၶႃႈၼႆႉ ၶႃႈယူႇဝႃႈ သမႃႇထိသရႃႇ ဢၼ်ပဵၼ်ဢႃႇလႃႇရၼၼ်ႉ ၶၼၢတ်ႈမိူဝ်ႈဝႃႈၼိမ်လီယဝ်ႉၼႆ ဢၼ်ဝႃႈၼိမ်လီၼၼ်ႉ ႁင်းမီးထႅင်ႈၵွၼ်ႇၶႃႈၼေႃႈ ၼႆလႄႈ ၼပ်ႉယမ်ၽြႃးပဵၼ်ၸဝ်ႈၵႂႃႇ ပေႃးၼပ်ႉယမ်ၵေႃႈ ၸႂ်ႉလုၵ်ႈၼွင်ႉတပႄး မိူဝ်းဢဝ်ၶိူင်ႈၼုင်ႈတၢင်းဝႆႉမၼ်း ဢၼ်ၼုင်ႈၶဝ်ႈပွႆးႁဝ်းဝႃႈၼၼ်ႉလႄႈ ၶိူင်ႈၼုင်ႈတၢင်းဝႆႉမၼ်း ဢၼ်မၼ်းယၢမ်ႈၼုင်ႈၶဝ်ႈပွႆးမႃး ၼိုင်ႈပွၵ်ႈသွင်ပွၵ်ႈမဵဝ်းၼၼ်ႉ ၸႂ်ႉမိူဝ်းဢဝ်ၶိူင်ႈၼုင်ႈတၢင်းဝႆႉ တီႈႁိူၼ်းၼႆႉ မႃးလူႇၽြႃးပဵၼ်ၸဝ်ႈဝႃႈ ၸုမ်ႇၼိုင်ႈ ၶိူင်ႈၼုင်ႈတၢင်းဝႆႉ တူဝ်ၶိင်းတွၼ်ႈတႂ်ႈ တူဝ်ၶိင်းတွၼ်ႈၼိူဝ် သွင်တီႈ ဢၼ်ၼၼ်ႉဢဝ်မႃးလူႇၽြႃးပဵၼ်ၸဝ်ႈ။ ၽႅၼ်ႇဢၼ်ၼၼ်ႉၵေႃႈ သမ်ႉဝႃႈႁၢင်ႈလီဝႃႈ သုဝၼ်ႇၼသဵင်ႇၵီႇဝႃႈ သီမၼ်းပဵၼ်သီၶမ်းဝႃႈ သီသင်ၵေႃႈ ပဵၼ်လိူင်ၵိင်းငိၼ်းၸိူင်ႉၼႆ မိူဝ်ႈလဵဝ်ၼႆႉယူဝ်ႉ ၸဝ်ႈၶဝ်ထမ်းတူၺ်းတႄႉၵေႃႈ ၶဝ်ၵေႃႈဢမ်ႇႁူႉလီလီ။ ၵူၺ်းၼႂ်းၵႂၢမ်းပႃႇလိတႄႉၵေႃႈ သုဝၼ်ႇၼသဵင်ႇၵီႇဝႃႈ ၽႅၼ်ႇၶူဝ်းၼုင်ႈတၢင်းဝႆႉ ဢၼ်ၸၢႆးပုၵ်ႉၵုသ ဢၼ်ဝႃႈၼၼ်ႉ ဢဝ်မႃးလူႇၽြႃးပဵၼ်ၸဝ်ႈ ၶူဝ်းၸုမ်ႇၼိုင်ႈၼၼ်ႉ ၽိုၼ်တၢင်းတႂ်ႈတင်းၽိုၼ်တၢင်းၼိူဝ် သီမၼ်းလိူင်ၼင်ႇ လိူင်မိူၼ်ၶမ်းၼင်ႇၵၼ်ဝႃႈ။ လိူင်မိူၼ်ၼင်ႇၵေႃႈ လိူင်မိူၼ်ၼင်ႇၶမ်း ၶမ်းၼႆႉ လမ်ၽိုတ်ႉၽိုတ်ႉဢႃႈ လိူင်ၵိင်းငိၼ်းၼႃႇ။ ၼၼ်ႉၵေႃႈ လီဝူၼ်ႉဢိတ်းၼိုင်ႈ ၵွပ်ႈသင်လႄႈ ၸဝ်ႈၶဝ်ၶႂ်ႈဝႃႈၼၼ် ၶေႃႈၼၼ်ႉၼႆ မိူဝ်ႈပူၼ်ႉမႃး ၶၢဝ်းတၢင်း 3 ပီ ၸဝ်ႈၶူးဝႃးဝုၼ်းၸုမ်ႈႁဝ်း ၶဝ်ႈထမ်ႈတီႈမိူင်းၵႅတ်ႇ ဢွၵ်ႇထမ်ႈမႃး။ ပေႃးဢွၵ်ႇထမ်ႈမႃးယဝ်ႉၼႆၵေႃႈ ၸဝ်ႈၶူးဝႃးဝုၼ်းၸုမ်ႈသမ်ႉ ၼုင်ႈသင်ႇၵၢၼ်းသီလိူင် ၼုင်ႈသီလိူင် လူမ်ႉမုၼ်ၸဝ်ႈၶဝ်ၸႃႉ ၼုင်ႈသင်ႇၵၢၼ်းသီၵမ်ႇၼၼ်ႉ ႁဝ်းဝၼ်းၼႂ်းၾဵတ်ႉသ်ပုၵ်ႉ ၼႂ်းၾူၼ်း ၼႂ်းလႅင်း မူႇပၼ်ႇသေၵေႃႈ သင်ႇၵၢၼ်းၵေႃႈ ပဵၼ်သီလိူင်ၵိုၼ်းၵိုၼ်း ၼင်ႇၸိူဝ်းၼၼ်ႉဝႃႈ ဢမ်ႇၸႂ်ႈသီသႃႇသၼႃႇဝႃႈၼႆဝႃႈ ၶဝ်လိုမ်းသင်ႇၵၢၼ်းဢၼ် ၸၢႆးပကုသ ၵၢပ်ႈလူႇၽြႃးပဵၼ်ၸဝ်ႈၼၼ်ႉၼေႃႈ ယူႇၼႆ ၸဝ်ႈၶဝ်ဝႃႈၼႆ။ ဢၼ်ပကုသ ၵၢပ်ႈလူႇၽြႃးပဵၼ်ၸဝ်ႈ ၶူဝ်းၸုမ်ႇၼိုင်ႈ ဢၼ်ဝႃႈၼၼ်ႉ ပဵၼ်ၶူဝ်းၵူၼ်းႁိူၼ်းဢွၵ်ႇၼၼ်ႉ မၼ်းယၢမ်ႈၼုင်ႈမႃးယဝ်ႉ ၼိုင်ႈပွၵ်ႈသွင်ပွၵ်ႈ ၸိူင်ႉၼၼ်ၼေႃႈ ပႆႇၸႂ်ႈသင်ႇၵၢၼ်းတႄႉတႄႉ။ ၵူၺ်းၵႃႈ သမ်ႉဢဝ်မႃးလူႇၽြႃးပဵၼ်ၸဝ်ႈ သီမၼ်းၼၼ်ႉဝႃႈ လိူင်ၼင်ႇၶမ်းၼႆၵေႃႈ မၼ်းၸႂ်ႈဢၼ်ၵမ်ႇဢိုဝ်ႈႁိုဝ်ႉလူင် ၸိူင်ႉၼႆလႄႈ မၼ်းပဵၼ်ဢၼ်လိူင်ၵိုၼ်းငိုၼ်းၼႆ။ ပီႈၼွင်ႉတႆးၵေႃႈ သမ်ႉဝႃႈႁင်လႃႇ သင်ႇၵၢၼ်းယွင်ႈၵႅၼ်ႇလၢင်းၼႆ သမ်ႉဝႃႈႁင်ဝႃႈ ၽႃႈလိူင်လၢင်းၼႆ ထႅင်ႈၵွၼ်ႇႁိုဝ်။ ၵွပ်ႈၼၼ်လႄႈ သင်ႇၵၢၼ်းၼႆႉ မၼ်းတေလႆႈပဵၼ်သီသင်ဢႃႈ သီလိူင်ဝႆႉ။ ဢၼ်ၼၼ်ႉ ႁဝ်းသမ်ႉဝႃႈ မုၼ်ၸဝ်ႈၼုင်ႈသင်ႇၵၢၼ်းလိူင်ၼႆႉ မႅၼ်ႈဝိၼီႇ ဝႃႈၼႆ ၽြႃးပဵၼ်ၸဝ်ႈၵေႃႈ မႅၼ်ႈဢဝ်ဝတ်ႉထၼၼ်ႉၵေႃႈ ၸႃႉ တွၼ်ႈၸိူဝ်းၼၼ်ႉ တႃႇဢုၼ်ႇတႃႇၵႂႃႇ ဝႃႈထဵင်ၵၼ်တူၺ်းဢိတ်းလႄႈ ၸိမ်ဢိတ်းလၢတ်ႈၵၼ်ၼႂ်းပၢင်တြႃးၵႂႃႇဢိတ်း တွၼ်ႈၸိူဝ်းၼၼ်ႉဝႆႉလႄႈ တႃႇဢုၼ်ႇတႃႇၵႂႃႇ ပေႃးၼၼ်ၵေႃႈ မၼ်းလူယဝ်ႉၼႆၵေႃႈ ၽြႃးပဵၼ်ၸဝ်ႈ ႁပ်ႉတင်းသွင်ၽိုၼ် ၽိုၼ်ထီႉၼိုင်ႈ ဢၼ်လူႇတွၼ်ႈတူဝ်ၶိင်း ဢၼ်ၼုင်ႈတူဝ်ၶိင်းတွၼ်ႈၼိူဝ် ဢဝ်မႃးလူႇၵေႃႈလႄႈ။ ၽိုၼ်တၢင်းတႂ်ႈ ဢဝ်လူႇၸဝ်ႈဢႃႇၼၼ်ႇတႃႇလႄႈဝႃႈ ၶျႃႉသူးၸဝ်ႈဢႃႇၼၼ်ႇတႃႇၼၼ်ႉ ပဵၼ်ပွၵ်ႈထီႉၼိုင်ႈၼႃႇ။ ၸဝ်ႈဢႃႇၼၼ်ႇတႃႇ လမ်းႁဵတ်းဝေႇယႃႇဝၸ်ႉၸ ၽြႃးပဵၼ်ၸဝ်ႈ ၸဵမ်လႂ်ၸဵမ်လီ ပုၼ်ႉယဝ်ႉ ဢမ်ႇတွၼ်ႉလႆႈသင်သေပွၵ်ႈ။ ၵူၺ်းၵႃႈ ဝၼ်းတေၸမ်ၸၢမ်ႇၼိပ်ႉပၢၼ်ႇၼၼ်ႉ ပိူၼ်ႈတၵႃႇမႃးလူႇၽႃႈလိူင်သင်ႇၶႃႇၼႆႉၵေႃႈ ၸႂ်ႉလူႇပၼ်ၸဝ်ႈၽိုၼ်ၼိုင်ႈ ႁႂ်ႈလႆႈၸႂ်ႉလူႇၽြႃးပဵၼ်ၸဝ်ႈသုင်ၼိုင်ႈ ၽိုၼ်ၼိုင်ႈၼႆ။ တွၼ်ႈၸိူဝ်းၼၼ်ႉတႄႉၵေႃႈ ႁဝ်းတေၶႂၢၵ်ႈၼမ်ၵေႃႈယဝ်ႉၼႃႇ။ ပေႃးဝႃႈလူႇၸိူဝ်းၼၼ်ႉၵေႃႈ ဝၢႆးသေ ၸၢႆးပၵုတ ပူၼ်ႉမိူဝ်းၵႂႃႇယဝ်ႉၼႆၵေႃႈ ၸဝ်ႈဢႃႇၼၼ်ႇတႃႇ ၶိုၼ်းဢဝ်ၼွပ်ႇဢၢပ်ႈၵၢပ်ႈတၢင်းထိုင် တမ်းတီႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ဢဝ်ၼူဝ်းဝႆႈ ၸပ်းတူဝ်ၸပ်းၶိင်း တင်းတွၼ်ႈတူဝ်ၶိင်း တွၼ်ႈတႂ်ႈတွၼ်ႈၼိူဝ် ၼင်ႇၵၼ်လႄႈ တင်းသီၼိူဝ်ႉၽြႃးပဵၼ်ၸဝ်ႈလႄႈ တင်းသီသင်ႇၵၢၼ်းၵႅၼ်ႇ ႁၢမ်ႈၵၼ်လီလႄႈ လႅပ်ႈၽၢင်လႅပ်ႈၽၢင် ၽြႃးပဵၼ်ၸဝ်ႈလီၼႃႇလႄႈ ၸဝ်ႈဢႃႇၼၼ်ႇတႃႇ ပေႃးဢၢမ်းဢေႃးတီႈၼၼ်ႈ ၸဝ်ႈဢထၢင်ႇၵတႃႇၶဝ်တႄႉ သမ်ႉပႆသႂ်ႇသွႆႈသႂ်ႇသီၼႆႉ သီမၼ်းႁိူဝ်ႈပေႃးတေႃႇထိုင်မိူင်းသၢင်ပုၼ်ႉဝႃႈ ႁိူဝ်ႈထိုင်တေႃႇတီႈလႂ်ၵေႃႈ ဝၢင်းယၢမ်းယႃႇ ၶုၼ်သၢင်ၶဝ်ႁၼ်လူင်းမႃးၵႃႈၼၼ်ႉ ဝႃႈႁႂ်ႈမၼ်းႁိူဝ်ႈထိုင်မိူင်းပုၼ်ႉတႄႉ တေဢမ်ႇပဵၼ်လႆႈၵေႃႈ ၶုၼ်သၢင်ၶဝ်လုၵ်ႉတီႈသုင်ႁၼ်လူင်းမႃး တေလႆႈပွင်ႇၸႂ်ၸွမ်းၸိူင်ႉၼၼ်ၼႃႇ။ တီႈၼၼ်ႈၼၼ်ႉ ၽြႃးပဵၼ်ၸဝ်ႈၶိုၼ်းယွင်ႈၼႄမၼ်း ယွင်ႈၼႄၸဝ်ႈဢႃႇၼၼ်ႇတႃႇ သီတူဝ်ၽြႃးပဵၼ်ၸဝ်ႈ သင်ႇၵၢၼ်း တင်းသင်ႇၵၢၼ်းၼႆႉ မၼ်းလႅပ်ႈၵၼ်ၼႃႇၼႆႉ မီးသွင်ပွၵ်ႈၵူၺ်း မႂ်းၶႂ်ႈႁူႉၵေႃႈ။ ပွၵ်ႈထီႉၼိုင်ႈ မိူဝ်ႈၶိုၼ်ႈပဵၼ်ၽြႃးပဵၼ်ၸဝ်ႈ သမ်ႇမႃႇသမ်ႇပုတ်ႉထ ၵႃႈတီႈငဝ်ႈမႆႉၺွင်ႇ မႁႃႇပေႃးတိၼၼ်ႉ ပွၵ်ႈၼိုင်ႈ မိူဝ်ႈၼၼ်ႉၵေႃႈ သီတူဝ်ၵေႃႈလႆႈႁိူဝ်ႈမႃးဢေႃႈ။ ထိုင်တီႈဝၼ်းတေၸၢမ်ႇၼိပ်ႉပၢၼ်ႇ ဝၼ်းလႆႈၼုင်ႈၽႃႈလိူင်သင်ႇၵၢၼ်း ဝၼ်းလႆႈၼုင်ႈၶူဝ်းလူႇၶူဝ်းတၢၼ်း ဢၼ်တၵႃႇၸၢႆးပၵုတမႃးလူႇၼႆႉၵေႃႈ တွၼ်ႈၼၼ်ႉၼင်ႇၵဝ်ႇ ၸၢႆးပၵုတမႃးလူႇလႄႈ လႆႈၼုင်ႈၼႆႉၵေႃႈ သီမၼ်းႁိူဝ်ႈလီၼႃႇ တင်းသီၼိူဝ်ႉလႄႈ တင်းသီသင်ႇၵၢၼ်း မၼ်းႁၢမ်ႈၵၼ်လီ မၼ်းလႅပ်ႈၵၼ်လီၼႆ ၽြႃးပဵၼ်ၸဝ်ႈလၢတ်ႈၼႄၵၼ်ၵႂႃႇၵႃႈၼၼ်ႉယဝ်ႉဢေႃႈ။ သိုပ်ႇၶၢဝ်းတၢင်း ပေႃးသိုပ်ႇၶၢဝ်းတၢင်းၵႂႃႇယဝ်ႉၼႆၵေႃႈ ၵႂႃႇၽႅဝ်တီႈ တႃႈၼမ်ႉတီႈၼိုင်ႈ ၵၵုတ ပေႃးၵႂႃႇၽႅဝ်တီႈၼၼ်ႈၼႆၵေႃႈ ၽြႃးပဵၼ်ၸဝ်ႈလူင်းဢၢပ်ႇၼမ်ႉ သုၵ်ႈတူဝ်သီၶိင်း ဢၢပ်ႇၵိၼ် ၵိၼ်သုင်းသုင်းယဝ်ႉ လီလီငၢမ်းငၢမ်းႁေ ၸင်ႇၵွႆႈသိုပ်ႇၶၢဝ်းတၢင်း။ တီႈၼႆႈႁဝ်းႁႃး ၸႂ်တၵႃႇ လူဝ်ႇပွင်ႇၸႂ်ၸွမ်းထႅင်ႈဢိတ်းၼိုင်ႈ။ ဢၼ်လႂ်ၼၼ်ႉလႃႇၼႆ ၶၢဝ်းသွၼ်းၼမ်ႉၽြႃးပဵၼ်ၸဝ်ႈၼၼ်ႉ ႁဝ်းသွၼ်းမိူဝ်ႈလႂ်လႃႇႁဝ်း။ တီႈတႄႉတႄႉမၼ်း လိူၼ် 6 မူၼ်းၼႃႇ။ ၽြႃးပဵၼ်ၸဝ်ႈ ထူပ်းတၢင်းယၢပ်ႇၽိုတ်ႇလွင်ႈၼမ်ႉၼႆႉ မိူဝ်ႈလႂ်။ လိူၼ် 6 မူၼ်းၼႃႇ တွင်းၸႂ်ဢေႃႈ။ ၽြႃးပဵၼ်ၸဝ်ႈ ၵပ်းၵၢႆႇလူၺ်ႈၼမ်ႉလႄႈ ၽြႃးပဵၼ်ၸဝ်ႈ ထူပ်းတၢင်းယၢပ်ႇၽိုတ်ႇၼႆႉ လိူၼ် 6 မူၼ်း ဝၼ်းဢၼ်လုၵ်ႉဢွၵ်ႇတီႈမိူင်းဝဵင်းပႃႇဝႃႇႁေ ၵႂႃႇၸူးၵုသိၼႃႇရႃႇမႃႇၼႆႉ ဢိုပ်း ဢၼ်ၼမ်ႉၶႂ်ႈသုင်းၵေႃႈၶႂ်ႈသုင်း ဢၢပ်ႇၵေႃႈၶႂ်ႈဢၢပ်ႇ ႁဵတ်းၼႆဢႃႈ။ ယွၼ်ႉၼၼ်လႄႈ ပေႃးထိုင်ဝၼ်းလိူၼ် 6 မူၼ်းမႃး ႁဝ်းသွၼ်းၽြႃးပဵၼ်ၸဝ်ႈၼၼ်ႉ တေလႆႈဢဝ်ၸႂ်ထိုင်ၽြႃးပဵၼ်ၸဝ်ႈ လွင်ႈၸဝ်ႈယၢမ်ႈထူပ်းတၢင်းယၢပ်ႇၽိုတ်ႇမႃး လူၺ်ႈလွင်ႈၼမ်ႉၼၼ်ႉဢေႃႈ သွၼ်း လူဝ်ႇႁဵတ်းၸိူင်ႉၼၼ်ၼႃႇ။ ပေႃးၼၼ်ၵေႃႈ ပွင်ႇဝႃႈ တီႈပွင်ႇဢၼ်ႁဝ်း ၼႂ်းပိုၼ်းမီးလႄႈ တၢင်းဢၼ်ႁဝ်းႁဵတ်းၼၼ်ႉ မၼ်းငၢမ်ႇမႅၼ်ႈၵၼ်ၼႆ မၼ်းပွင်ႇဝႃႈၸိူင်ႉၼၼ်ၼၼ်ႉ ႁႂ်ႈပွင်ႇၸႂ်ပၼ်ၶေႃႈၼၼ်ႉ။ ပေႃးၼၼ်ၵေႃႈ လုၵ်ႉတီႈၼၼ်ႈဢေႃႈ ၶိုၼ်းသိုပ်ႇၵႂႃႇ ၵႂႃႇၽႅဝ်တီႈၵုသိၼႃႇရႃႇမ ၵႂႃႇၽႅဝ်တီႈၵုသိၼႃႇယုင်ႇယဝ်ႉၼႆၵေႃႈ ၽိူဝ်ႇၵႂႃႇၽႅဝ်တီႈၼၼ်ႈၼႆႉ ၵႂႃႇလိုဝ်ႈသဝ်းဝႆႉတီႈလူင်မႆႉပဝ်း ၶုၼ်မၼ်ႇလႃႇၶဝ်ဢႃႈ ၵုသိၼႃႇရႃႇမၼႆႉ လူင်မႆႉပဝ်းတီႈၼၼ်ႈ ပဵၼ်ဢၼ်ၸဝ်ႈပိူင်ၼမ်ႉငမ်းလိၼ် ၼႂ်းၼႃႈတီႈတွၼ်ႈၼၼ်ႉ ပဵၼ်ၶုၼ်မၼ်ႇလႃႇၶဝ်ဢၼ်ၼၼ်ႉ ၼႂ်းတွၼ်ႈၼၼ်ႉ။ ယွၼ်ႉၼၼ်လႄႈ ၵႂႃႇလိုဝ်ႈသဝ်းတီႈၼၼ်ႈ ပေႃးဝႃႈၽႅဝ်တီႈၼၼ်ႈၵေႃႈ ၽြႃးပဵၼ်ၸဝ်ႈတမ်းပိူင်ဝႆႉဝႃႈၼႃႇ ဢဝ်ၵူႇတမ်းၵႂႃႇ ဢဝ်ႁူဝ်ဝၢႆႇတၢင်းႁွင်ႇလႄႈ ဢဝ်တိၼ်ဝၢႆႇၸူးတၢင်းသၢၼ်းလႄႈ မိူဝ်ႈတမ်းၵူႇၼၼ်ႉ ၽြႃးပဵၼ်ၸဝ်ႈဝႃႈၸိူင်ႉၼၼ်ၼႃႇ။ ယွၼ်ႉၼၼ်လႄႈ ၵူၼ်းႁဝ်းၶဝ် မိူဝ်ႈႁဝ်းဝႆႈပႅတ်ႈၵူၼ်းသဵင်ႈၵၢမ်ႇသုတ်းမုၼ်ၼၼ်ႉ ႁဝ်းဢဝ်ႁူဝ်ဝႆႉတၢင်းႁွင်ႇလႄႈ ဢဝ်တိၼ်ဝႆႉတၢင်းသၢၼ်းၼၼ်ႉ ယိူင်ႈဢဝ်လွၵ်းၼၼ်ႉဢေႃႈ ပဵၼ်မႃး မၼ်းၵေႃႈႁႂ်ႈတွင်းဝႆႉ ပၼ်ႁင်းၽႂ်မၼ်း။ ပေႃးဝႃႈဢဝ်ၵူႇတမ်းယဝ်ႉၼႆၵေႃႈ ၽြႃးပဵၼ်ၸဝ်ႈဝႃႈ ၵဝ်တေလိုဝ်ႈၵွၼ်ႇယဝ်ႉ ႁိူဝ်ႉၼႃႇယဝ်ႉၼႆ ႁႂ်ႈၼွၼ်းၵႂႃႇၼိူဝ်ၵူႇၼၼ်ႉ လိုမ်း ဢဝ်တူဝ်ၸဝ်ႈလိူၼ်ႈၼိူဝ်ၵူႇ လိူၼ်ႈၼိူဝ်ၵူႇၵႂႃႇႁေ မိူဝ်ႈၼၼ်ႉၼၼ်ႉ ၵဝ်တေၶိုၼ်းလုၵ်ႉဢိူဝ်ႈၼႆတႄႉ ၽြႃးပဵၼ်ၸဝ်ႈဢမ်ႇဝႃႈႁႂ်ႈဢိတ်းဢွၵ်ႇ ၵႃႈတီႈၼၼ်ႈၼၼ်ႉ ၼွၼ်းဢဝ်ၵဝ်ၼႃႇ ၼွၼ်းတီႈၼႆႈယဝ်ႉ ဝႃႈၼႆၵေႃႈ ၽြႃးပဵၼ်ၸဝ်ႈၼွၼ်းၵႂႃႇၼိူဝ်ၵူႇ လိုဝ်ႈၵႂႃႇၼိူဝ်ၵူႇ။ ပေႃးယၢမ်းလိုဝ်ႈၵႂႃႇၼိူဝ်ၵူႇၼင်ႇၼၼ်ၼၼ်ႉ ၽြႃးပဵၼ်ၸဝ်ႈတိုၵ်ႉသိုပ်ႇထုၵ်ႇသုၵ်ႉသၵ်ႉ ထုၵ်ႇႁေႃးတြႃးထႅင်ႈလၢႆႁူလၢႆတွႆႇၼမ်ၼၼ်ႉၼႃႇ တြႃးၸိူဝ်းၼၼ်ႉမၼ်းယၢဝ်းၼၼ်ႉၼႃႇ။ ၵပ်းၵၢႆႇလႄႈ လွင်ႈသုၵ်ႉယုင်ႈတေႃႇၵဝ်းလူင် ဢၼ်မႃးမီးလူင်ၼႂ်းႁိမ်းႁွမ်းၸိူဝ်းၼၼ်ႉ မၼ်းမႃးလၢႆဢၼ်လၢႆလွင်ႈၼၼ်ႉၼႃႇ။ ဢၼ်ၼၼ်ႉလၢႆဢၼ်လၢႆလွင်ႈလူင်ၸိူဝ်းၼၼ်ႉ ႁဝ်းၸင်ႇလၢတ်ႈဝႃႈၵႃႈၼႆႉ ဢိတ်းဢွၼ်ႇဢွၼ်ႇၼိုင်ႈ သုၽတႃႇဝႃႈ ပုၵ်ႉၵူဝ်ႇၵေႃႉၼိုင်ႈ မႃးၶဝ်ႈၸူးၽြႃးပဵၼ်ၸဝ်ႈဢႃႈ၊ ၶႂ်ႈၶဝ်ႈၸူးၽြႃးပဵၼ်ၸဝ်ႈ ၶႂ်ႈထၢမ်တၢင်းယၢပ်ႇၽိုတ်ႇၶၢၼ်ၸႂ် ဢၼ်မၼ်းပွင်ႇၸႂ်ၵွင်ႈၸႂ်လူင်ၼၼ်ႉ မၼ်းၵွင်ႈၽိုဝ်ႉမၼ်း ဢၼ်မၼ်းၵွင်ႈလူင်ႁင်းမၼ်းၼၼ်ႉ မၼ်းၶွင်ႇၸႂ်ဝႆႉၸိူင်ႉၼၼ်ၼၼ်ႉ မီးၸဝ်ႈၵေႃးတမၵေႃႈယဝ်ႉ တေၵႄႈလိတ်ႈပၼ်ၵဝ်လႆႈၼႆ မၼ်းၵေႃႈမုင်ႈမွင်းၶွၼ်ႈၼႆ။ ၵွပ်ႈပိူဝ်ႈၼၼ်လႄႈ မၼ်းၽႅဝ်မႃး၊ ပိူဝ်ႈမၼ်းၽႅဝ်မႃးၼႆ ၸဝ်ႈဢႃႇၼၼ်ႇတႃႇၶဝ် ၸဝ်ႈသမ်ႉႁၢမ်ႈမၼ်းႁႂ်ႈ ယႃႇပေၶဝ်ႈမိူဝ်းၸူးၽြႃးပဵၼ်ၸဝ်ႈယဝ်ႉ၊ ၽြႃးပဵၼ်ၸဝ်ႈ ႁိူဝ်ႉၼႃႇယဝ်ႉ ထဝ်ႈၼႃႇယဝ်ႉ၊ မိူဝ်ႈၼႆႉ ပႆမႃးတင်းဝၼ်းဢိူဝ်ႈ ပႆၸႂ်လႄႈ ႁိူဝ်ႉတၢင်းဢိမ်ႇၵႃႈ တွင်ႉသမ်ႉထွၵ်ႇဢိူဝ်ႈ ၼမ်ႉၵေႃႈၶၢၼ်ၸႂ်မႃးဢိူဝ်ႈ ၶႂ်ႈၵိၼ်ၶႂ်ႈသုမ်းၵေႃႈ ဢမ်ႇလႆႈသုမ်း ၼင်ႇဢူၵ်းၼင်ႇၸႂ်မႃးၼႆ ၸိူဝ်းၼႆႉ ၸႃႉၵႂႃႇ ၽြႃးပဵၼ်ၸဝ်ႈ ၸဝ်ႈဢႃႇၼၼ်ႇတႃႇၶဝ်ဝၢင်းမၼ်း မၼ်းၵေႃႈထွၵ်ႇတုၵ်ႉတုၵ်ႉ ၶႂ်ႈၵႂႃႇတိၵ်းတိၵ်း ၵေႃႈလိူင်ႈလႄႈ ၵႂၢမ်းသဵင်ၶဝ်ဢုပ်ႇတေႃႇၵၼ်ၼၼ်ႉ ၸဝ်ႈၵႂႃႇၸွတ်ႇၶဝ်ႈႁူၽြႃးပဵၼ်ၸဝ်ႈ ပွႆႇမႃးႁေလႄႈ ယႃႇပေႁၢမ်ႈမၼ်း သမ်ႉဝႃႈၼႆလႄႈ ၽြႃးပဵၼ်ၸဝ်ႈ ၸႂ်ႉပွႆႇၵႂႃႇၸူး။ ပေႃးပွႆႇၵႂႃႇၸူးယဝ်ႉၼႆၵေႃႈ မၼ်းၵေႃႈထၢမ်ၽြႃးပဵၼ်ၸဝ်ႈ ၶေႃႈထၢမ်ဢၼ်မၼ်းၶႂ်ႈထၢမ်ၼၼ်ႉ ဢၼ်မၼ်းၶႂ်ႈထၢမ်ၼၼ်ႉ မၼ်းၵေႃႈထၢမ်သင်ၼႆ ၼႂ်းလေႃးၵလူင်ၼႆႉ ၽႂ်ပဵၼ်ၽြႃးတႄႉတႄႉၶႃႈၼႆ ဝႃႈၵေႃႈ ၵၢပ်ႈပၢၼ်ၽြႃးပဵၼ်ၸဝ်ႈႁဝ်း တိုၵ်ႉပဵၼ်ၽြႃး မီးယူႇၼႂ်းလေႃးၵ မိူဝ်ႈၵၢပ်ႈၼၼ်ႉပၢၼ်ၼၼ်ႉ ၽြႃးတူႉမီးႁူၵ်းၸဝ်ႈ မီးလၢႆၸဝ်ႈၵေႃႈ သၼ်ႇၸယ ပေႇလထ ပုတ်ႉထဝႃႇ၊ ၼိၵၼ်ႇထ ၼႃႇထ ပုတ်ႉထဝႃႇ၊ ဢၸိတ ၵေႇသ ၵမ်ႇပလဝႃႇ၊ မၵ်ႉၶလိ ၵေႃးသလဝႃႇ ဢၼ်ဝႃႈၼႆၸိူဝ်းၼၼ်ႉ မီးထႅင်ႈ သြႃႇလူင်ႁူၵ်းၵေႃႉ ဢႃႇယုၶဝ်ယႂ်ႇလိူဝ်ၽြႃးပဵၼ်ၸဝ်ႈ။ ၶဝ်ဝႃႈသမ်ႉႁပ်ႉပၢၵ်ႇဝႃႈ ၵဝ်ၼႆႉပဵၼ်ၽြႃးဢိူဝ်ႈ သမ်ႉဝႃႈၼႆ ႁင်းၵူၼ်းမိူင်းဢႃႈ ပႃးၸဵမ်ၶုၼ်ႁေႃၶမ်းၶဝ်ယဝ်ႉ လႆႈၵႂႃႇၼပ်ႉၵႂႃႇယမ် ၵႂႃႇဝႆႈၵႂႃႇသႃၶဝ်ၵေႃႈ ႁဝ်းပဵၼ်ၶုၼ်ႁေႃၶမ်းသေတႃႉၵေႃႈ ၵၢၼ်လဵပ်ႈႁဵၼ်းၽႃႇသႃႇ သႃႇသၼႃႇ သမ်ႉမီးသင်လႄႈ တၢင်းႁူႉတၼ်းတိၵ်းလူင်းဝႆႉလႄႈ ပိူၼ်ႈဝႃႈ ၵဝ်ပဵၼ်ၽြႃးၼႆၵေႃႈ ႁဝ်းမူႇဝႆႈသႂ်ႇဝႆႈ ယႃႇတိၵ်းတိၵ်း ၸိူင်ႉပီႈၼွင်ႉတႆးယူႇ ၸွင်ႇပဵၼ်ၼၼ်ၼႃႇ။ ပေႃးပဵၼ်ၽြႃးၼႆ ၽြႃးဝႃႈ ႁေး လႆႈဢွၼ်ၵၼ်လႅၼ်ႈၵႂႃႇ ပေႃးပဵၼ်ၽုင်ပဵၼ်ၵႄႇလူင်ဝႆႉယဝ်ႉ ႁဵတ်းၼႆ။ မၼ်းမီးၸိူင်ႉၼၼ်ၼႃႇ ၵွပ်ႈပိူဝ်ႈၽြႃးတူႉၸိူင်ႉၼၼ်မီးလႄႈ ၼႂ်းလေႃးၼႂ်းၸႂ်မၼ်း မၼ်းၵႂၢင်ႈၸႂ်ဢသုၽတမႃးၼၼ်ႉ ၸဝ်ႈၵေႃႈ ၸဝ်ႈဝႃႈပဵၼ်ၽြႃး မိၵ်ႉသႃႇတိတ်ႉထိ သြႃႇ မိၵ်ႉသႃႇလူင်ႁူၵ်းၵေႃႉၼၼ်ႉၵေႃႈ ၶဝ်ၵေႃႈဝႃႈ ၶဝ်ပဵၼ်ၽြႃး ၽႂ်ပဵၼ်ၽြႃးတႄႉတႄႉဝႃႈဝႃႈ ႁင်းသူၸဝ်ႈၼႆ ၼႆ မႃးထၢမ်ၽြႃးပဵၼ်ၸဝ်ႈ။ မႂ်းယႃႇပေၵႂၢင်ႈၸႂ်ၼမ်သင်ဢၸၢႆးဢိူၺ်း။ ၼႂ်းသႃႇသၼႃႇၼႆႉ သႃႇသၼႃႇဢၼ်မီးမၵ်ႉၵင်ႇပႅတ်ႇပိူင်ၼၼ်ႉပဵၼ် မီးၸဝ်ႈမၵ်ႉၸဝ်ႈၽူဝ်ႇ။ သႃႇသၼႃႇဢၼ်မီးမၵ်ႉၵင်ႇပႅတ်ႇပိူင်ၼၼ်ႉ ဢမ်ႇမီးၸဝ်ႈမၵ်ႉၸဝ်ႈၽူဝ်ႇ။ သႃႇသၼႃႇဢၼ်မီးမၵ်ႉၵင်ႇပႅတ်ႇပိူင်ၼၼ်ႉ မီးသင် သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ။ သႃႇသၼႃႇဢၼ်မီးမၵ်ႉၵင်ႇပႅတ်ႇပိူင်ၼၼ်ႉ ဢမ်ႇမီးသၵတႃႇ ဢမ်ႇမီးသေႃးတႃႇပၼ်ႇ ဢမ်ႇမီးသၵတႃႇၵၢမ်ႇ ဢမ်ႇမီးဢၼႃႇၵၢမ်ႇ ဢမ်ႇမီးရႁၼ်းတႃႇလႆႈ မႂ်းၶႂ်ႈႁူႉၵေႃႈ ပေႃးၵွမ်ႉၵႃႈၵေႃႉၼၼ်ႉၵေႃႉၼႆႉဝႃႈ ၵဝ်ပဵၼ်ၽြႃးၼႆလႄႈ ယုမ်ႇဝႆႉၼႆ မၼ်းယဝ်ႉလႆႈ မႂ်းၶႂ်ႈႁူႉ မႂ်းဢဝ်ပိူင်တမ်းတႅတ်ႈတႅတ်ႈလႄႈ ထတ်းသၢင်တူၺ်းႁင်းမႂ်းၵူၺ်းလႄႈ။ ဢႃႇၵႃႇသေႇဝ ပတံ ၼထီႇ ၽြႃးပဵၼ်ၸဝ်ႈဝႃႈၼႆ ႁင်းမၼ်းၵႂႃႇတီႈၼၼ်ႈၶေႃႈၼိုင်ႈ။ မိူၼ်ၼင်ႇၼႂ်းၵၢင်ႁၢဝ် မီးႁွႆးတိၼ်ၼူၵ်ႉၼၼ်ႉယဝ်ႉ။ ၼႂ်းၵၢင်ႁၢဝ် ၸွင်ႇမီးႁွႆးတိၼ်ၼူၵ်ႉႁိုဝ်။ မီး။ ၽြႃးပဵၼ်ၸဝ်ႈဢဝ်ၼၼ်ႉႁဵတ်းပိူင်ပႅင်ႈဢၼ်လၢတ်ႈၼၼ်ႉ။ သႃႇသၼႃႇတၢင်ႇၸိူဝ်ႉတၢင်ႇဢၼ် ဢၼ်ဝႃႈၼႆႉ ၸဝ်ႈမၵ်ႉၸဝ်ႈၽူဝ်ႇမီး သေႃးတႃႇပၼ်ႇမီး သၵတႃႇၵၢမ်ႇမီး ဢၼႃႇၵၢမ်ႇမီး ရႁၼ်းတႃႇမီး။ မၼ်းမိူၼ်ၸိူင်ႉၼင်ႇ ၼႂ်းၵၢင်ႁၢဝ် မီးႁွႆးတိၼ်ၼူၵ်ႉၼၼ်ႉယဝ်ႉ။ သႃႇသၼႃႇဢၼ်ၶဝ်ပၵ်းတမ်းမႃးၼႆႉ မီးမၵ်ႉၵင်ႇပႅတ်ႇပိူင်ဢႃႈ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ မၵ်ႉၵင်ႇပႅတ်ႇပိူင် ပေႃးတႆႇၸွမ်းသဵၼ်ႈတၢင်းမၵ်ႉၵင်ႇပႅတ်ႇပိူင်ၼႆႉ ၽူႈတႃႇမၼ်းၵမ်းလင်သုတ်း တေၵႂႃႇထိုင်ၸိုင် သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ ၼႆႉ မၼ်းမႃးၸိူင်ႉၼၼ်ၼႃႇ။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈ ပွတ်းပွတ်းယွႆႈယွႆႈ ဝႃႈႁင်းမၼ်းတီႈၼၼ်ႈ မႂ်းယႃႇပေဝူၼ်ႉၵႂၢင်ႈသင်လႃႈ။ သႃႇသၼႃႇဢၼ်မီးမၵ်ႉၵင်ႇပႅတ်ႇပိူင် မီးၸဝ်ႈမၵ်ႉၸဝ်ႈၽူဝ်ႇ၊ သႃႇသၼႃႇဢၼ်မီးမၵ်ႉၵင်ႇပႅတ်ႇပိူင် ဢမ်ႇမီးၸဝ်ႈမၵ်ႉၸဝ်ႈၽူဝ်ႇ မီးၶေႃႈၼႆႉၵူၺ်း ပေႃးမႂ်းတွင်းၵေႃႈတွင်းလႃႈၼႆ။ မၼ်းၵေႃႈၼပ်ႉယမ်ၽြႃးပဵၼ်ၸဝ်ႈၵႂႃႇတီႈၼၼ်ႈ။ ဢသ တၵေ ပႃႇၼုပေတံ ဗုဒ္ဓံ သရဏံ ဂၸ်ႉသႃႇမိ၊ ထမ်ႇမံ သရဏံ ဂၸ်ႉသႃႇမိ၊ သင်ႇၶံ သရဏံ ဂၸ်ႉသႃႇမိ။ တင်ႈတႄႇဢဝ်ဝၼ်းမိူဝ်ႈၼႆႉၵႂႃႇ ၶႃႈတပႄးၶႃႈတၵႃႇ ၼပ်ႉယမ်ၽြႃးပဵၼ်ၸဝ်ႈ ၼပ်ႉယမ်တြႃးထမ်းၸဝ်ႈ ၼပ်ႉယမ်သင်ႇၶႃႇ လုၵ်ႈၼွင်ႉတပႄးၸဝ်ႈ တီႈၶႃႈယဝ်ႉၼႆ။ ႁပ်ႉၶၢမ်ႇသရၼၵုင်ႇသၢမ်ပိူင်သေ ၶဝ်ႈမႃးၼႂ်းသႃႇသၼႃႇ ပဵၼ်ပၸ်ႉၸိမသႃႇဝၵ တပႄးၽြႃးပဵၼ်ၸဝ်ႈႁဝ်း ၵမ်းလင်သုတ်းဝႃႈ ၸဝ်ႈသင်ၵေႃႈ မိူဝ်ႈၼႆႉ သုၽတ်ႉတ။ ၸဝ်ႈသုၽတ်ႉတ ပဵၼ်လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈ ပႃးၵမ်းလိုၼ်းသုတ်း ၼႂ်းတႂ်ႈတၢၼ်ၽြႃးပဵၼ်ၸဝ်ႈ တိုၵ်ႉမီးၼၼ်ႉၵႂႃႇ ႁဝ်းဝႃႈ ပႃးဢွၼ်တၢင်းသုတ်း ပဵၼ်ၸဝ်ႈပႃးလႃႇလႃႇ။ ၸဝ်ႈၵွၼ်းၼိၺ်ႇၺႃႇ ႁဵတ်းၵႅဝ်ႈဝႃႈၼႆလူး၊ ပေႃးၵႆႉထွမ်ႇ ပေႃးၵႆႉလွတ်ႈထမ်ႇမၸၵႃႇလႆႈ ၸဝ်ႈၵွၼ်းၼိၺ်ႇၺႃႇၼႆၵေႃႈ ၸဝ်ႈဢွၼ်ပႃးတီႈ ဢွၼ်တၢင်းမူၼ်ႈသုတ်း ပဵၼ်ၼင်ႇၵေႃႈ ၸဝ်ႈၵွၼ်းၼိၺ်ႇၺႃႇ။ ၽြႃးပဵၼ်ၸဝ်ႈႁဝ်း မႃးတင်ႈသႃႇသၼႃႇ ဢၼ်လူင်ႉပွင်ႇလွင်ႈသႃႇသၼႃႇ ၽြႃးပဵၼ်ၸဝ်ႈတမ်းမႃး ႁူႉၸွမ်းၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ လႅင်းၸႂ်ၸွမ်းၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ မႃးဢွၼ်တၢင်းမူၼ်ႈသုတ်းၼႆႉ ပဵၼ်ၸဝ်ႈၵွၼ်းၼိၺ်ႇၺႃႇ။ ၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ ပႃးဢၼ်ယႂ်ႇသေပိူၼ်ႈၼႆ ဝႃႈၼႆလႄႈ ပွင်ႇၸႂ်ႁိုဝ်။ ပေႃးၼၼ်ၵေႃႈ ပထမသႃႇဝၵ ပဵၼ်ၸဝ်ႈၵွၼ်းၼိၺ်ႇၺႃႇ၊ ပၸ်ႉၸိမသႃႇဝၵ တပႄးၵမ်းလင်သုတ်း ၽြႃးပဵၼ်ၸဝ်ႈ ႁဝ်းၸဝ်ႈၼႆႉ ၶဝ်ႈၸရၢင်းမၼ်း ၸဝ်ႈ သုၽတ်ႉတ ပဵၼ်တပႄး ၵမ်းလင်သုတ်း ဢၼ်မီးတႂ်ႈၼႃႈတၼ်းတႃ ၽြႃးပဵၼ်ၸဝ်ႈၵႂႃႇ ႁဵတ်းၼႆသေလႄႈ လႆႈမၵ်ႉလႆႈၽူဝ်ၵႂႃႇ ႁင်းမၼ်းၸဝ်ႈ ႁဵတ်းၼႆ ဢၼ်ၼၼ်ႉၼေႃႈ။ ဢၼ်ၼၼ်ႉၵေႃႈ တွၼ်ႈၼိုင်ႈ။ ၵမ်းၼႆႉ ႁၢမ်းထႅင်ႈ မိူဝ်ႈၽွင်းၽြႃးပဵၼ်ၸဝ်ႈ ၸမ်တေၸၢမ်ႇၼိပ်ႉပၢၼ်ႇၼၼ်ႉၼႃႇ ၶိူင်ႈလူႇၶူဝ်းတၢင်းၼၼ်ႉ ဢဝ်မႃးၵေႃႇမႃးၵွင် ၵွင်ၶႅၼ်းလူင်ဝႆႉမႃးၼႃႇ။ ဢၼ်ၵူၼ်းဝၢၼ်ႈၵူၼ်းမိူင်း ဢဝ်မႃးလူႇမႃးတၢၼ်းၼၼ်ႉ လႆႈဝႆႉၵွၼ်ႇလႃႈ။ တေႃႇၵႃႈ မွၵ်ႇမႆႉပဝ်း ဢၼ်မီးယူႇၼိူဝ်တူၼ်ႈၵၢင်ႁၢဝ်ၸိူဝ်းမၼ်းၵေႃႈ ဢၼ်မီးယူႇၼိူဝ်တူၼ်ႈၼိူဝ်လမ်းၸိူဝ်းမၼ်းၵေႃႈ ဢမ်ႇၸႂ်ႈၶိင်ႇၸႂ်ႈၶၢဝ်းမၼ်းၵေႃႈ မွၵ်ႇႁႂ်ႈလူၼ်ႇလူင်း လူၼ်ႇလူင်း တီႈတီႈဝႃႈၼႆႉ ယမၵသႃႇလႃႇဝႃႈ ၵႂၢမ်းပႃႇလိတႄႉ ၸႂ်ႉတိုဝ်းဝႆႉ။ သႃႇလႃႇၼႆႉ ပဵၼ်မႆႉပဝ်း၊ ယမၵၼႆႉ ၸိတ်းၸိတ်းၸွတ်ႇၸွတ်ႇ သီမၢၵ်ႇမႆႉပဝ်းၼႆႉ ဢၼ်လိူင်မီး ဢၼ်လၢႆးမီး ဢၼ်လႅင်မီး ဢၼ်ၶွင်ႇမီး ၼႆၼေႃႈ ဝႃႈၼႆ။ ယွၼ်ႉၼၼ်လႄႈ ယမၵ မွၵ်ႇမႆႉပဝ်းမီး ၸွတ်ႇၸွတ်ႇၸေးၸေး မွၵ်ႇမႆႉပဝ်း ၸွတ်ႇၸွတ်ႇၸေးၸေး လူင်ၸိူဝ်းၼၼ်ႉၵေႃႈ မိူၼ်ၸိူင်ႉၼင်ႇ ၼပ်ႉယမ်ၽြႃးပဵၼ်ၸဝ်ႈသေလႄႈ ႁူင်ႈလူင်း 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 ပေႃးပဵၼ်ၵေႃႇပဵၼ်ၵွင်လူင်ဝႆႉၼႆ။ တီႈၼၼ်ႈၼႃႇ ၽြႃးပဵၼ်ၸဝ်ႈ သမ်ႉၶိုၼ်းဝႃႈႁင်းၸဝ်ႈဢႃႇၼၼ်ႇတႃႇ ဢမ်ႇၵွင်ႉၵၼ်ၼၼ်ႉဝႆႉ ဢၼ်ၼၢင်းၽီၶဝ် သွႆႈမွၵ်ႇႁႂ်ႈမႃးလူႇၵေႃႈ သမ်ႉမီးထႅင်ႈၵွၼ်ႇ။ မွၵ်ႇမၼ်ႇတႃႇရဝ ဢၼ်ၶုၼ်ၽီၶဝ်ဢဝ်မႃးလူႇၵေႃႈ သမ်ႉမီးထႅင်ႈၵွၼ်ႇ။ ဢၼ်ၼၢင်းၽီၶဝ် သွႆႈမွၵ်ႇႁႂ်ႈမႃးလူႇ ၽြႃးပဵၼ်ၸဝ်ႈၼၼ်ႉ သမ်ႉၶႅၼ်းလီဢၢမ်းၼႃႇ။ ငိၼ်းဝႃႈ ၸဝ်ႈၽြႃးပဵၼ်ၸဝ်ႈ ၵိူတ်ႇႁၼ်ၼႃႈမႃးယဝ်ႉ ၸဝ်ႈသိတ်ႉထၢတ်ႈ ၵိူတ်ႇႁၼ်ၼႃႈ တေပဵၼ်ၽြႃးယဝ်ႉၼႆၵေႃႈ ၶဝ်သွႆႈမွၵ်ႇၶဝ် ၸဵမ်မိူဝ်ႈၼၼ်ႉ ပဵၼ်ၽြႃး တေပဵၼ်ၽြႃးမႃးၼႆၵေႃႈ သွႆႈပႆႇယဝ်ႉ။ သင်ႇၶႃႇသင်ႇမႃး ပဵၼ်ၽြႃးယဝ်ႉၼႆၵေႃႈ သွႆႈၵေႃႈပႆႇယဝ်ႉ။ ႁေႃးထမ်ႇမၸၵျႃႇယဝ်ႉ သွႆႈမွၵ်ႇၵေႃႈပႆႇယဝ်ႉ။ ႁေႃးထမ်ႇမၸၵျႃႇယဝ်ႉ ယူႇၵႂႃႇၶၢဝ်းတၢင်း 40 ပၢႆ 5 ဝႃႇၵေႃႈ သွႆႈပႆႇယဝ်ႉ။ ၵမ်းလင်သုတ်းမႃး ၸၢမ်ႇၼိပ်ႉပၢၼ်ႇယဝ်ႉၼၼ်ႉၵေႃႈ သွႆႈပႆႇယဝ်ႉဝႃႈၼႆ။ မွၵ်ႇပီႈၼွင်ႉမိူင်းၵူၼ်းၼႆႉ ၶဝ်လႆႈသွႆႈလႄႈ ၸုၵ်းၶၢဝ်းဝႆႉယူႇၼႆၼေႃႈ။ ၼၼ်ႉ ၶုၼ်ၼၢင်းၽီၶဝ် ဢၼ်သွႆႈမွၵ်ႇမႃးလူႇၽြႃးပဵၼ်ၸဝ်ႈၼၼ်ႉၼႃႇ လီဢၢမ်းၼႃႇၼႃႇ သွႆႈၸဵမ်မိူဝ်ႈၽြႃးဢလွင်း ၸင်ႇၸႁၢၵ်ႈၵိူတ်ႇၼၼ်ႉ ၵူၺ်းၵႃႈ တေႃႇပေႃးထိုင်ၸၢမ်ႇၼိပ်ႉပၢၼ်ႇၵေႃႈ ပႆႇယဝ်ႉ။ ႁဵတ်းႁိုဝ်လႄႈ ပႆႇပဵၼ်ၼၼ်ႉၼႃႇ ထိုင် ဢႃႇယုမိူင်းၶဝ်လႄႈ ဢႃႇယုမိူင်းႁဝ်း ပိူင်ႈၵၼ်ၼႃႇ မိူၼ်ၵၼ်ၼႃႇ။ ၶဝ်ႁဵတ်းတႄႉႁဵတ်းလွႆးလွႆး ႁဵတ်းဝႆႉၸိူင်ႉၼၼ် ႁဵတ်းတႄႉၵေႃႈ ဢႃႇယုၵူၼ်းႁဝ်းၼိုင်ႈၵေႃႉၼႆႉ ပေႃးသွၼ်တႅၵ်ႈၶဝ်ၼႆႉ မၼ်းမိူၼ်ၵၼ်တင်းၼမ်ႉၼၢႆးဢွၼ်ႇ ဢွၵ်ႇၵၢင်ၼႂ်ၼၼ်ႉၵူၺ်း ဝႃႈၼမ်ႉၼၢႆးၼႆႉ ပေႃးလႅပ်ႈမႃးၵေႃႈ ပေႃးႁၢႆဢမ်ႇၸႂ်ႈ။ ၼၼ်ႉ တွၼ်ႈၼၼ်ႉ ၼင်ႇၵဝ်ႇဝႃႈ ဢႃႇယုၵူၼ်းႁဝ်းၼႆႉၵေႃႈ ပေႃးလွတ်ႈ ပေႃးသွၼ်တႅၵ်ႈၼၢင်းၽီၸိူဝ်းၼၼ်ႉ ဢႃႇယုၵူၼ်းႁဝ်း ႁႅင်းပွတ်းၼႃႇ ဢမ်ႇတၢၼ်ႇ။ ယွၼ်ႉၼၼ်လႄႈ မွၵ်ႇဢၼ်ၶဝ်သွႆႈၼၼ်ႉ မၼ်းၸင်ႇၼၢၼ်းယဝ်ႉ။ ၵမ်းလင်သုတ်းမႃး ယဝ်ႉသေယဝ်ႉၵေႃႈလီ ဢမ်ႇယဝ်ႉၵေႃႈလီ ဢဝ်မႃးလူႇလႃႈ ဝႃႈၼႆ။ ပေႃးထိုင်တီႈမႃးၵေႃႈ သမ်ႉၶဝ်ႈမႃးလႄႈၼႆႉ လႆႈဢဝ်သိုပ်ႇယိုၼ်ႈမိုဝ်းၵၼ်လႄႈ ပၼ်ၶဝ်ႈမႃး ပၼ်ၶဝ်ႈမႃးၼႆ ႁႂ်ႈဝႃႈ တူဝ်ၶဝ်ၵေႃႈ ယုၵ်ႉမႃးလူႇ ၸႃႉၵမ်းလဵဝ်တႄႉ ၶဝ်ႈလႆႈယဝ်ႉ။ ပရိသၢတ်ႈၼႆႉ တဵမ်ပိၵ်ႉၼႃႇယဝ်ႉလႃႈ။ ပရိသၢတ်ႈၽီမီး ပရိသၢတ်ႈၵူၼ်းမီး ပရိသၢတ်ႈၶုၼ်မီး ၼႆဝႃႈ မၢၵ်ႇမီးမိူင်း ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈၵေႃႈမီး။ လွင်ႈလူႇတၢင်းတၢၼ်းၼွင်ႉၸိူဝ်းၼၼ်ႉ ၸဝ်ႈဢႃႇၼၼ်ႇတႃႇႁမ်ႉ ၽြႃးပဵၼ်ၸဝ်ႈဝႃႈႁင်းၸဝ်ႈဢႃႇၼၼ်ႇတႃႇ ၶိူင်ႈလူႇၶူဝ်းတၢၼ်း ၶိူင်ႈၸႂ်ႉၶူဝ်းသွႆၸိူဝ်းၼႆႉ ပိၵ်ႉသမ်ႉဝႃႈ ၼမ်ပေႃးပဵင်းလွႆမႅင်းမူႇ လွႆသဝ်မိူင်းလူင်ၵေႃႈ မၼ်းၵႃႈၶၼ်ယႂ်ႇတၢၼ်ႇဢၼ် ဢၵျၢင်ႉတၢင်းယၢမ်ႈလီၸၢႆးၵဝ် ၼႆဝႃႈၼႆၵႂႃႇ။ ဢၼ်ပူႇၸေႃႇၽြႃးပဵၼ်ၸဝ်ႈၼၼ်ႉၼႃႇ ဢဝ်ၶိူင်ႈလူႇၶူဝ်းတၢၼ်းၼႆႉ ပူႇၸေႃႇၼႆႉ မၼ်းဢမ်ႇၵႃႈၶၼ်ယႂ်ႇတၢၼ်ႇ ဢဝ်ဢၵျၢင်ႉတၢင်းယၢမ်ႈလီသေ ပူႇၸေႃႇ လီတွင်းဝႆႉၼႃႇၼႆႉ။ ႁႂ်ႈပေႃးၵႃႈၶၼ်ယႂ်ႇၼၼ်ႉ တေလႆႈဢဝ်ဢီႈသင်ႁႂ်ႈပူႇၸေႃႇၼႃႇၼႆႉ။ သီႇလပႆႇမီးၵေႃႈ ၶတ်းၸႂ်ၵျၢင်ႉၵမ်၊ သီႇလ သမႃႇထိပႆႇမီးၵေႃႈ ၶတ်းၸႂ်ၵျၢင်ႉၵမ်သမႃႇထိ၊ ပိၺ်ႇၺႃႇပႆႇမီးၵေႃႈ ၶတ်းၸႂ်ၵျၢင်ႉၵမ်ပိၺ်ႇၺႃႇ။ ႁႂ်ႈပေႃးမီး သီႇလ သမႃႇထိ သိၵ်ႉၶႃႇ ပိၺ်ႇၺႃႇ သၢမ်ပိူင်။ ပေႃးမီးသိၵ်ႉၶႃႇသၢမ်ပိူင်ၼင်ႇၼၼ်တႄႉ ဢၼ်ၼၼ်ႉလႆႈဝႃႈ ပူႇၸေႃႇၽြႃးပဵၼ်ၸဝ်ႈၼႆ။ ၽြႃးပဵၼ်ၸဝ်ႈၵျိူၵ်ႈၸိူင်ႉၼၼ်ၼႃႇ။ ၸွင်ႇၽြႃးပဵၼ်ၸဝ်ႈၵျိူၵ်ႈၶူဝ်းလူႇ ၵျိူၵ်ႈတႃႇႁႂ်ႈဢီးမႃးၸူးႁဝ်းတႄႉၼႆလႃႇၼေႃႈ။ ၵူၺ်းၵႃႈ ႁဵတ်းသင်လႄႈ ၽြႃးပဵၼ်ၸဝ်ႈဝႃႈၼၼ်လႃႇၼႆ ၵပ်းၵၢႆႇလူၺ်ႈၶူဝ်းလူႇၶူဝ်းတၢၼ်းၼၼ်ႉ ႁႂ်ႈၵိလေႇသႃႇႁႅင်ႈယွတ်ႈယွၼ်ႉမႃးၼေႃႈ ၼႆ ၸွင်ႇပဵၼ်ႁိုဝ်။ ဢမ်ႇပဵၼ်။ ၵပ်းၵၢႆႇလူၺ်ႈဢဝ်ၶူဝ်းလူႇၶူဝ်းတၢၼ်းၼၼ်ႉ မႃးလူႇမွၵ်ႈၵႃႈၼၼ်ႉဝႆႉတႄႉ ၵိလေႇသႃႇႁႅင်ႈယွတ်ႈၵႂႃႇလႆႈဝႃႈ တီႈမႃးႁူဝ်ၸႂ် မီးသီႇလမႃးယူႇဝႃႈၼႆ မီးလႆႈ မီးသမႃႇထိမႃးယူႇဝႃႈၼႆၵေႃႈ မီးလႆႈ မီးပိၺ်ႇၺႃႇမႃးယူႇဝႃႈၼႆၵေႃႈ မီးလႆႈ။ သိၵ်ႉၶႃႇသၢမ်ပိူင် သီႇလသိၵ်ႉၶႃႇ သမႃႇထိသိၵ်ႉၶႃႇ ပိၺ်ႇၺႃႇသိၵ်ႉၶႃႇ ဝႃႈၼႆ မၼ်းသႅင်ႇၶူဝ်းလူႇဢိတ်း။ ဢၼ်ၽြႃးပဵၼ်ၸဝ်ႈ ၶႂ်ႈႁႂ်ႈမီးသမ်ႉ ၶႂ်ႈႁႂ်ႈမီး သီႇလ သမႃႇထိ ပိၺ်ႇၺႃႇ ႁဵတ်းၸိူင်ႉၼႆဢႃႈ။ ယွၼ်ႉၼၼ်လႄႈ ပေႃးတေပူႇၸေႃႇၼပ်ႉယမ်ၵဝ်ၽြႃးတႄႉၵေႃႈ လူဝ်ႇဢဝ် သီႇလ သမႃႇထိ ပိၺ်ႇၺႃႇသေ ပူႇၸေႃႇၼပ်ႉယမ်။ ၵွပ်ႈၵႃႈဢဝ်ၶူဝ်းလူႇၶူဝ်းတၢၼ်း ဢၼ်ၼႆႉဢၼ်ၼၼ်ႉ ႁႂ်ႈလူႇတၢၼ်းမွၵ်ႈၵႃႈၼၼ်ႉဝႆႉတႄႉ ပႆႇလႆႈဝႃႈ ၶူဝ်းလူႇဢၼ်မီးၵႃႈၶၼ် ၶူဝ်းလူႇဢၼ်ထွတ်ႈဢၼ်မျၢတ်ႈ ပႆႇလႆႈဝႃႈၼႆ။ သင်တေၸၢမ်ႇၼိပ်ႉပၢၼ်ႇယဝ်ႉ ၽြႃးပဵၼ်ၸဝ်ႈဝႃႈၵႂႃႇၶေႃႈၼၼ်ႉၼၼ်ႉ ၵႃႈၶၼ်ယႂ်ႇတႃႇႁဝ်းၼႃႇ။ ပွင်ႇဝႃႈ ဢၵျၢင်ႉတၢင်းယၢမ်ႈလီ ၸပ်းတူဝ်ၸပ်းႁၢင်ႈၵွၼ်ႇ ၸင်ႇမီးၵႃႈၶၼ်တႃႇၽဝတူဝ်ၵဝ်ႇ ၼႂ်းၸူဝ်ႈၸၢတ်ႈပိတ်ႉၸုပၼ်ႇၵေႃႈတေႃႈလီ တေၵႂႃႇထႅင်ႈၼႂ်းၶၢဝ်းတၢင်းသင်ႇသႃႇရႃႇၵေႃႈလီ တေႃႇပေႃးထိုင်ၼိပ်ႉပၢၼ်ႇၵေႃႈတေႃႈလီ ဢၼ်တေၵႂႃႇၸွမ်းႁဝ်းၼၼ်ႉ တွင်းၸႂ်ႈၶူဝ်းလူႇ ဢမ်ႇၸႂ်ႈ။ ပဵၼ်သီႇလ သမႃႇထိ ပိင်ႇၺႃႇႁဝ်းၼၼ်ႉ ၵႂႃႇၵႂႃႇၸွမ်းႁဝ်းလႆႈၼႆ။ တွၼ်ႈၼၼ်ႉၵေႃႈ ႁႂ်ႈပဵၼ်တၢင်းၼမ်တၢင်းၵႂၢင်ႈဢေႃႈ။ ၵမ်းၼႆႉ သမ်ႉမႃးထႅင်ႈတၢၼ်ႇၼိုင်ႈဢႃႈ။ ၽွင်းယၢမ်းၽြႃးပဵၼ်ၸဝ်ႈ မီးယူႇတႂ်ႈႁူမ်ႈမႆႉပဝ်းလူင်ႁဵၼ်းလႄႈ ၼွၼ်းယဵတ်ႇလူင်ၼိူဝ်ၵူႇၼၼ်ႉ ၸဝ်ႈပႃးၼိုင်ႈ ၸဝ်ႈဢုပဝႃႇၼၼႆႉမီး။ ၸဝ်ႈပႃးၼၼ်ႉ သမ်ႉပိၵ်ႉပိၵ်ႉဢူၺ်ႇထူၺ်ႇလူင်ဝႆႉၼႆႉ ယိပ်းတင်းဝီးဢေႇဝီး ပၼ်ၽြႃးပဵၼ်ၸဝ်ႈလူင်ယူႇႁဵတ်းၼႆ။ ဢၼ်ၼၼ်ႉ ၽြႃးပဵၼ်ၸဝ်ႈ သမ်ႉၸႂ်ႉငိူင်ႉ မႃးငိူင်ႉၵႂႃႇယူႇတၢင်းပုၼ်ႉၼႆလႄႈ ၼႆဝႃႈ။ ၵွပ်ႈသင်လႃႇၼႆ ၽီၶဝ်ၸႂ်လမ်ဢႃႈ။ ၽီၶဝ်ႁဵတ်းသင်ၵေႃႈ ၽီၶဝ်ၸႂ်လမ်။ ပေႃးမၼ်းၸဝ်ႈမီးယူႇတႂ်ႈၼႃႈတၼ်းတႃၽြႃးပဵၼ်ၸဝ်ႈၼႆႉ မၼ်းလပ်းမၢၵ်ႇတႃၶဝ်ဝႆႉ။ ၵွပ်ႈၼၼ်လႄႈ မၢၵ်ႇတႃၽီ တူၺ်းဢမ်ႇႁၼ်ၼႃႈၽြႃးပဵၼ်ၸဝ်ႈလႄႈ ၽြႃး ၽီၸႃႉဢၼ်ယူႇတီႈၵႆၵႆ ဢမ်ႇႁၼ်ၽြႃးပဵၼ်ၸဝ်ႈၼၼ်ႉ ပွင်ႇမၼ်းၼႃႇ။ မုၼ်ၸၢင်ႈပိၵ်ႉပိၵ်ႉၼၼ်ႉၵေႃႈ ႁဵတ်းၼႃႇ ပႆၵိၼ်ၼႃႈၵိၼ်တႃ ဝႃႈပဵၼ်ၼၼ်လႃႇ ဝႃႈဢမ်ႇႁဵတ်းၵႂႃႇယူႇႁဵတ်းၼၼ်လႃႇ သမ်ႉဢွၼ်ၵၼ်ဝႃႈၸိူင်ႉၼႆဢႃႈ။ ယွၼ်ႉၼၼ်လႄႈ လွင်ႈၸိူဝ်းၼၼ်ႉ ၽြႃးပဵၼ်ၸဝ်ႈသမ်ႉႁူႉလႄႈ ၸႂ်ႉငိူင်ႉဢႃႈ။ ၸဝ်ႈဢႃႇၼၼ်ႇတႃႇ သမ်ႉထၢမ်ၵမ်းလဵဝ် ႁဵတ်းႁိုဝ် ၸဝ်ႈၸႂ်ႉငိူင်ႉလႃႇ ၼႆပဵၼ်ၵူၼ်းႁဵတ်းဝေႇယႃႇဝိတ်ႉၸ ၸဝ်ႈဢဝ်ၸဵမ်လႂ်ၸဵမ်လီ သမ်ႉဝႃႈၼႆဢႃႈ။ သမ်ႉသႂ်ႇဝႃႈ ၶေႃႈထၢမ်ၸိူဝ်းၼၼ်ႉၼႃႇ ၶုၼ်ၽီၶဝ် လုၵ်ႉယွၼ်းမႃး ႁႂ်ႈငိူင်ႉပၼ် ၶၢမ်ႇလႆႈႁၼ်ၼႃႈၽြႃးပဵၼ်ၸဝ်ႈလႄႈ ႁႂ်ႈငိူင်ႉတူဝ်ငိူင်ႉၶိင်းပၼ်ဢိတ်းၼိုင်ႈ ႁဵတ်းၼႆဢႃႈၼႆ ၼႆ ၽြႃးပဵၼ်ၸဝ်ႈသမ်ႉၶိုၼ်းၵႄႈတွပ်ႇၼၼ်ႉၵေႃႈ ပေႃးၼၼ်ၵေႃႈ တီႈၼႆႈ ပျႃႉသၼႃႇ ၶေႃႈထၢမ်ၶဝ်ႈမႃးထႅင်ႈၶေႃႈၼိုင်ႈ ႁဵတ်းသင်ၺၢၼ်ႇတႃၽီ သမ်ႉဝႃႈႁၼ်လႆႈၵူႈတီႈ ၵႆၵႆၵေႃႈႁၼ် ၸမ်ၸမ်ၵေႃႈႁၼ် လပ်းသိင်ႇၵေႃႈႁၼ် လႅင်းၵေႃႈႁၼ် မီးဢၼ်လပ်းဝႆႉၵေႃႈႁၼ် သမ်ႉဝႃႈၸိူင်ႉၼႆ ႁဵတ်းသင်လႄႈ ၸဝ်ႈဢုပဝႃႇၼ လပ်းၽြႃးပဵၼ်ၸဝ်ႈ ႁဵတ်းသင်သမ်ႉပွင်ႇလူတ်ႈလႆႈလႃႇၼႆ ဢၼ်ၼၼ်ႉၵေႃႈ သမ်ႉပဵၼ်ၶေႃႈထၢမ်မဵဝ်း ၺၢၼ်ႇတႃၽီၶဝ်ၼၼ်ႉ ဢမ်ႇတူၺ်းပွင်ႇလႆႈ ၸဝ်ႈရႁၼ်းတႃႇၶဝ်ဢႃႈ။ ၸဝ်ႈရႁၼ်းတႃႇၶဝ်ၸဝ်ႈ ၸိူဝ်းဢၼ်ၵိလေႇသႃႇႁႅင်ႈယွတ်ႈမူတ်းၸၢင်ႇ ပဵၼ်ရႁၼ်းတႃႇယဝ်ႉၼၼ်ႉၼႆ ၺၢၼ်ႇတႃၽီတူၺ်းတူဝ်ၶဝ်ၼၼ်ႉ ႁႂ်ႈပွင်ႇလူတ်ႈၶွပ်ႇၽႂ်ပုၼ်ႉၼႆ ဢမ်ႇပဵၼ်လႆႈဝႃႈၼေႃႈ။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈ ၸႂ်ႉၸဝ်ႈဢုပဝႃႇၼ ငိူင်ႉႁဵတ်းၸိူင်ႉၼၼ်ၼႃႇ။ ႁဵတ်းၼၼ်ႁဵတ်းလႄႈ ပေႃးဝႃႈငိူင်ႉယဝ်ႉၵေႃႈ ၶုၼ်ၽီၶဝ်လႆႈၼပ်ႉၼပ်ႉယမ်ယမ်လီလီငၢမ်းငၢမ်းဝႆႉ ၵႃႈတၵႃႇၵူၼ်းဝၢၼ်ႈၵူၼ်းသူၼ်ၶဝ် လုၵ်ႉၼႂ်းဝဵင်းၸိူဝ်းၼၼ်ႉ မႃးလူႇမႃးဝႆႈၼႆၵေႃႈ ဢွၼ်ၵၼ်မႃးပဵၼ်ၽုင်ပဵၼ်ၵႄႇလူင် ဢၼ်သုၵ်ႉသၵ်ႉလိူဝ်ပိူၼ်ႈပဵၼ်ၽႂ်လႃႇၼႆ ၸဝ်ႈဢႃႇၼၼ်ႇတႃႇ လႆႈတႅမ်ႈမၢႆၶပ်ႉ လႆႈႁဵတ်းမၢႆၶပ်ႉ တႃႇႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ် လႆႈမႃးလူႇမႃးဝႆႈၽြႃးပဵၼ်ၸဝ်ႈ 10 ၵေႃႉၼိုင်ႈၵမ်း 20 ၵေႃႉၼိုင်ႈၸုပ်ႈ 10 ၵေႃႉၼိုင်ႈၸုပ်ႈ ႁဵတ်းၼႆလူင်းၵႂႃႇလႄႈ ပၼ်ပိူၼ်ႈၵေႃႉၼၼ်ႉမႃးဝႆႈ ၵေႃႉၼၼ်ႉမႃးဝႆႈယဝ်ႉၼႆလႄႈ ၵမ်းလင်သုတ်းမႃးၵေႃႈ ၽြႃးပဵၼ်ၸဝ်ႈ ၵႃႈတီႈၼၼ်ႈၼၼ်ႉ သုမ်းၶိုၼ်းသိုပ်ႇႁေႃးတြႃးပၼ်ထႅင်ႈႁူဝ်ၼိုင်ႈ မႁႃႇသုတသၼသုတ်ႉတ ၼႆမီး။ ဢၼ်ၼၼ်ႉႁေႃးလူၺ်ႈလွင်ႈၽြႃးပဵၼ်ၸဝ်ႈ တၢင်တူဝ်မၼ်းၸဝ်ႈ ယၢမ်ႈပဵၼ်ၶုၼ်ႁေႃ ယၢမ်ႈပဵၼ်ၶုၼ်သိၸဝတေမႃး ယၢမ်ႈပဵၼ်ၶုၼ်သိၸဝတေ မႁႃႇသုတသၼၼႆႉ မႃးတီႈၼၼ်ႈၼၼ်ႉၵေႃႈ မီးထႅင်ႈတြႃးႁူဝ်ၼိုင်ႈ။ တွၼ်ႈၸိူဝ်းၼၼ်ႉ ႁဝ်းၵေႃႈၶွၵ်ႈၶူၼ်ႉၶွၵ်ႈၶႄႇဢွၵ်ႇမႃးတႄႉ မၼ်းလႆႈဢႃႈ ဝႆႉႁဵတ်းလႄႈ တွၼ်ႈၼၼ်ႉဝႆႉတၢင်ႇမိူဝ်ႈတၢင်ႇပွၵ်ႈ။ တီႈၼၼ်ႈၼႆႉ ၽြႃးပဵၼ်ၸဝ်ႈႁေႃးပၼ်တီႈၼၼ်ႈ ပိၵ်ႉသမ်ႉဝႃႈ ဢႃႇယုယႂ်ႇယဝ်ႉ ၵႄႇၵိူဝ်ႈယဝ်ႉ ဢႃႇယု 80 ယဝ်ႉ ႁိူဝ်ႉၼႃႇယဝ်ႉၼႆသေတႃႉၵေႃႈ တိုၵ်ႉၶတ်းၸႂ်ႁေႃးတြႃးလႆႈယူႇ ဢၼ်ဝႃႈၼႆၼၼ်ႉ ႁဝ်းလွမ်တူၺ်း ၺၢၼ်ႇၽြႃးပဵၼ်ၸဝ်ႈ တူၺ်းထိုင်ဢီးလူၵူၼ်းမိူင်း ပွၵ်ႈၵႃႈႁိုဝ်ၼႆၵေႃႈ ႁႂ်ႈပွင်ႇၸႂ်ၸွမ်း ၵရုၼႃႇၽြႃးပဵၼ်ၸဝ်ႈဢိတ်းၼိုင်ႈလႄႈ ပွင်ႇၸႂ်ၸွမ်းသင်ၵေႃႈ ၵရုၼႃႇ ၽြႃးပဵၼ်ၸဝ်ႈဢီးလူၵူၼ်းမိူင်း ၶႂ်ႈႁႂ်ႈၵူၼ်းမိူင်းမီးတၢင်းၼမ်တၢင်းႁၼ်ၵႂၢင်ႈၼႆလႄႈ သိုပ်ႇႁေႃးၼႄၶိုၼ်းၶိူဝ်းပိုၼ်းမၼ်းၸဝ်ႈ မိူဝ်ႈယၢမ်း မိူဝ်ႈၽဝၸၢတ်ႈၵွၼ်ႇပူၼ်ႉမႃး ပွၵ်ႈၼိုင်ႈ ယၢမ်ႈပဵၼ်ၶုၼ်မႁႃႇသုတသၼၼႆမႃး ပဵၼ်ၶုၼ်သိၸဝတေမႃးၼႆၵေႃႈ ၼၼ်ႉႁေႃးမႃးယဝ်ႉ တွၼ်ႈၼၼ်ႉ။ တွၼ်ႈၼၼ်ႉၵေႃႈ ပဵၼ်တၢင်းၼမ်တၢင်းႁၼ်ၵႂၢင်ႈ ပေႃးၼၼ်ၵေႃႈ ၽြႃးပဵၼ်ၸဝ်ႈ ဢၼ်လူဝ်ႇၵႄႈလိတ်ႈ ပၼ်ၼၼ်ႉၵေႃႈ ယဝ်ႉတူဝ်ႈၵႂႃႇမူတ်းယဝ်ႉၼႆၵေႃႈ တဵင်ႈၶိုၼ်းၵေႃႈ ထိုင်မႃးၼႃႈမိူင်းသၢမ်လႅင်းမႃးၼႆၵေႃႈ ၽြႃးပဵၼ်ၸဝ်ႈ ၶဝ်ႈသၢမ်ၸၼ်ႉ ပထမၸၼ်ႉ ဒုတိယၸၼ်ႉ တတိယၸၼ်ႉ ဝိတၵဝိၸႃရ ပီတိ သုၶ ဢေႇၵၵတႃႇ ၼႆ လၵ်ႉၶၼႃႇၸၼ်ႉ ဢႅင်ႇၵႃႇႁႃႈပိူင်ၼၼ်ႉ ဢဝ်ၵပ်းၵပ်းတၢမ်းတၢမ်းၵၼ်ၼႆ တူၺ်း ယၵ်ႉယဵမ်ႈ ဢႃႇၼႃႇပႃႇၼ လူမ်းဢွၵ်ႇလူမ်းၶဝ်ႈ တီႈႁူၶူႈၼင် ဢဝ်ၸႂ်ၸပ်းၽႂ်ဢဝ်ၵမ်းၼၼ်ႉ။ ၸဝ်ႈရႁၼ်းတႃႇၶဝ်ၸဝ်ႈ ဢၼ်ၼင်ႈသႅမ်ႉသႅၵ်ႉလူင် ႁိမ်းၼၼ်ႉၵေႃႈ ဢမ်ႇတူၺ်း၊ ၶုၼ်ၽီၼၢင်းၽီၶဝ် ဢၼ်မႃးၸေႃႇၸႅတ်ႈလူင် ႁိမ်းၼၼ်ႉၵေႃႈ ဢမ်ႇတူၺ်းသင်သေဢိတ်းလႄႈ ဢၼ်မၼ်းၸဝ်ႈဢဝ်ၸႂ်ၸပ်းႁေ ယူႇလူင်ၼၼ်ႉ မီးဢီႈသင်လႃႇၼႆ ဢႃႇၼႃႇပႃႇၼ လူမ်းဢွၵ်ႇလူမ်းၶဝ်ႈ တီႈႁူၶူႈၼင် မွၵ်ႈၵႃႈၼၼ်ႉၼိုင်ႈၵူၺ်းယဝ်ႉ။ ႁဵတ်းၼႆ ႁဵတ်းၼၼ်လႄႈ ၶဝ်ႈသၢမ်ၸၼ်ႉတီႈၼၼ်ႈ ဢၼ်ဢဝ်ၸႂ်ၸပ်းၼိူဝ်ၼႃႈၵၢၼ်ၸၼ်ႉၼၼ်ႉႁေလႄႈ ၶဝ်ႈသၢမ်ၸၼ်ႉၼၼ်ႉ ပေႃးဝႃႈ ၶဝ်ႈသၢမ်ၸၼ်ႉၼၼ်ႉ ၸမ်တေၸမ်ၼိပ်ႉပၢၼ်ႇယဝ်ႉ ပေႃးဝႃႈၸိူင်ႉၼႆ။ ဢမ်ႇဢဝ်ၸႂ်ၸပ်းၵေႃႉၼၼ်ႉၵေႃႉၼႆႉယဝ်ႉ၊ တြႃးႁူဝ်ၼၼ်ႉႁူဝ်ၼႆႉၵေႃႈ မူၼ်ႈယဝ်ႉ။ ၶေႃႈၵႂၢမ်းဢၼ်မၼ်းၸဝ်ႈလူဝ်ႇသင်ႇသွၼ်မႃးၵေႃႈ ၵမ်းလင်သုတ်း ႁုပ်ႈယေႃးယေႃးသေ ႁေႃးၵႂႃႇ ဢပ်ႉပမႃႇတေၼ ၽိၵ်ႉၶဝေႇ သမ်ႇပႃႇတေႇထႃႇ တြႃးပွတ်းပွတ်းယေႃးယေႃး ဢၼ်ၽြႃးပဵၼ်ၸဝ်ႈႁေႃးၵႂႃႇၼၼ်ႉၼႃႇ။ Handa dāni bhikkhave āmantayāmi vo vaya dhammā saṅkhārā appamādena sampādetha. ၶေႃႈၵမ်းလင်သုတ်း ၽြႃးပဵၼ်ၸဝ်ႈႁေႃးၵႂႃႇ။ Handa dāni bhikkhave āmantayāmi vo, ၸဝ်ႈရႁၢၼ်းၶဝ်တင်းသဵင်ႈ မိူဝ်ႈလဵဝ်ၼႆႉ ၶႃႈတိုၵ်ႉႁေႃးႁႃသူၸဝ်ႈၼႆ။ Vaya dhammā saṅkhārā, သင်ႇၶႃႇရတြႃး တင်းလူင်တင်းလၢႆၼၼ်ႉ vaya မၼ်းၸၢင်ႈလူႉယၢတ်ႇၶၢတ်ႇယၢႆႈမူတ်းမူတ်းဢေႃႈ။ သင်ႇၶႃႇရတြႃး တင်းလူင်တင်းလၢႆၼႆႉ vaya saṅkhārā ပဵၼ်သင်ႇၶႃႇရ ဢၼ်ၸၢင်ႈလူႉယၢတ်ႇၶၢတ်ႇယၢႆႈမူတ်းမူတ်းယဝ်ႉ။ တေႃႈၵႃႈ ၽြႃးပဵၼ်ၸဝ်ႈၼႆႉ ပဵၼ်ၽြႃးၼႆသေၼေႃႈ ၺၢၼ်ႇမၼ်းၸဝ်ႈတႄႉ ပဵၼ်ၽြႃး။ ဝႆႉၶၢပ်ႈတူဝ်ၸဝ်ႈၵေႃႈ ပဵၼ်ၶၼ်ႇထႃႇႁႃႈပႃးၵူၺ်း တွင်းၸႂ်ႁိုဝ်။ ၵွပ်ႈၼၼ်လႄႈ ပဵၼ်ဝေႇယထမ်ႇမၵူၺ်းၼင်ႇၵဝ်ႇ မီးသၽေႃးတြႃး ဢၼ်လူႉယၢတ်ႇၶၢတ်ႇယၢႆႈ။ လွင်ႈၼၼ်ႉ ၽြႃးပဵၼ်ၸဝ်ႈ တၢင်တူဝ်ၸဝ်ႈ ႁပ်ႉပၢၵ်ႇဝႃႈ ဝေႇယထမ်ႇမ သင်ႇၶႃႇရႃႇ သင်ႇၶႃႇရတြႃးတင်းလူင်ၼႆႉ မၼ်းပဵၼ်သၽေႃးတြႃး ဢၼ်ၸၢင်ႈလူႉယၢတ်ႇၶၢတ်ႇယၢႆႈမူတ်းမူတ်းယဝ်ႉ။ ယွၼ်ႉပိူဝ်ႈၼၼ်လႄႈ ၵွပ်ႈပိူဝ်ႈမၼ်းၸၢင်ႈလူႉယၢတ်ႇၶၢတ်ႇယၢႆႈလႄႈ သူယႃႇပေလူင်တူဝ်လိုမ်းၶိင်း ဢပ်ႉပမႃႇတေၼ ၽိၵ်ႉၶဝေႇ သမ်ႇပႃႇတိထႃႇ သူၸဝ်ႈယႃႇပေယူႇလိုမ်းလၢင်ႉလူင်တူဝ်လိုမ်းၶိင်း ႁင်းၽႂ်ႁင်းမၼ်းၼႆလႄႈ ဢဝ်သတိၵႅမ်တူဝ်သေ ယူႇၵႂႃႇႁင်းၽႂ်ႁင်းမၼ်း။ ပေႃးၸဝ်ႈသင်ႇၸိူင်ႉၼၼ်ယဝ်ႉၼႆၵေႃႈ ၵမ်းလင်သုတ်းမႃး ၶဝ်ႈၸမ်ၸၼ်ႉ ပထမၸၼ်ႉ တုတိယၸၼ်ႉ တတိယၸၼ်ႉ ၸတုတ်ႉထၸၼ်ႉ ၼႆၼၼ်ႉၼႆၵေႃႈ ၵမ်းလင်သုတ်း ၶိုၼ်ႈၶိုၼ်ႈလူင်းလူင်း ၶဝ်ႈၵဝ်ႈၵမ်း ၶိုၼ်ႈဢွၵ်ႇၵမ်း ၶဝ်ႈၵဝ်ႈၵမ်း ၶိုၼ်ႈဢွၵ်ႇၵမ်း ႁႂ်ႈလႆႈတူၺ်း ဢႃႇၼႃႇပႃႇၼ ၵမ်းလင်သုတ်းမႃးၵေႃႈ ၸၢင်ႇၼိပ်ႉပၢၼ်ႇၵႂႃႇ။ ပေႃးဝႃႈ ၵမ်းလိုၼ်းသုတ်း ၽြႃးပဵၼ်ၸဝ်ႈ ဢဝ်တြႃးႁူဝ်လႂ်သေ ၸၢင်ႇၼိပ်ႉပၢၼ်ႇၵႂႃႇၼႆ ဢႃႇၼႃႇပႃႇၼ။ ဢဝ်တြႃးႁူဝ်လႂ်သေ ပဵၼ်ၽြႃးပေႃးၼႆ ဢႃႇၼႃႇပႃႇၼ။ ၸွင်ႇၶဝ်ႈတၢင်းတိုဝ်း လူမ်းဢွၵ်ႇလူမ်းၶဝ်ႈ လူမ်းဢွၵ်ႇလူမ်းၶဝ်ႈ တီႈႁူးၶူႈလင်ႁဝ်းၼႆႉ ၽြႃးပဵၼ်ၸဝ်ႈၶဝ်ၸဝ်ႈ ဢဝ်ႁဵတ်းႁႂ်ႈပေႃးပဵၼ်ၽြႃးၵႂႃႇၵေႃႈ ပဵၼ်ဢႃႇၼႃႇပႃႇၼ လူမ်းဢွၵ်ႇလူမ်းၶဝ်ႈ ၸၢင်ႇၼိပ်ႉပၢၼ်ႇၵႂႃႇယဝ်ႉၼႆၵေႃႈ ဢဝ်ဢႃႇၼႃႇပႃႇၼ လူမ်းဢွၵ်ႇလူမ်းၶဝ်ႈသေ ၸၢင်ႇၼိပ်ႉပၢၼ်ႇၵႂႃႇၼႆ တွင်ႈပွင်ႇၸႂ်ၸိူင်ႉၼၼ်ၼေႃႈ။ ႁဝ်းၸိူဝ်းၼႆႉၵေႃႈ ၸွင်ႇႁဝ်းမီးယူႇ လူမ်းဢွၵ်ႇလူမ်းၶဝ်ႈ မီးယူႇ မီးပေႃးဢဝ်သတိၸပ်းလႆႈ မိူၼ်သဝ်ဝႆႉၼႃႇ သဝ်ဢၼ်လၵ်ႉသမႃး ဢၼ်ၸၢင်ႈလဵၵ်းၶဝ် ထူဝ်းသူႇသႃႇ သူႇသႃႇလူင်ၼၼ်ႉၵေႃႈ မီးလူမ်းဢွၵ်ႇလူမ်းၶဝ်ႈၼၼ်ႉ ၸွင်ႇမီးဢႃႈ မီးယူႇ။ ပေႃးလွင်ႈတူၺ်းသဝ်ၼၼ်ႉၼႆႉ လူမ်းဢွၵ်ႇလူမ်းၶဝ်ႈၼႆႉ သူႇသႃႇ သူႇသႃႇၼႆႉ ၶဝ်ႈဢွၵ်ႇ ဢွၵ်ႇၶဝ်ႈ ၶဝ်ႈဢွၵ်ႇ ႁင်းမၼ်းၸိူင်ႉၼၼ်ၼေႃႈ။ ၵူၺ်းၵႃႈ တေမီးသတိႁိုဝ် မီးသတိ ပေႃးဢမ်ႇမီးသတိၵေႃႈ ပဵၼ်သဝ်ဝႆႉၼႃႇ။ ႁဝ်းႁႃးၸိူဝ်းၼႆႉၵေႃႈ ပေႃးဢမ်ႇမီးသတိ တူၺ်းတွင်းလူမ်းဢွၵ်ႇလူမ်းၶဝ်ႈ တေပဵၼ်သင်ၵေႃႈလႃႇ မိူၼ်သဝ်ဝႆႉၼႃႇ။ ၵွပ်ႈၼၼ်လႄႈ ဢၼ်ၼႆႉပဵၼ်တၢင်းၼမ်တၢင်းႁၼ်ၵႂၢင်ႈ တႃႇႁဝ်းႁႃးသေတၵႃႇ။ ပေႃးၼၼ်ၵေႃႈ ၽြႃးပဵၼ်ၸဝ်ႈ ၸၢင်ႇၼိပ်ႉပၢၼ်ႇၵႂႃႇယဝ်ႉၼႆၵေႃႈ ၵႃႈတီႈၼၼ်ႈၸိုင် ႁဝ်းဝႃႈမိူဝ်ႈၵႆႈၼၼ်ႉၼႃႇ ပေႃးဝႃႈ ၽြႃးပဵၼ်ၸဝ်ႈ ၸၢင်ႇၼိပ်ႉပၢၼ်ႇၵႂႃႇယဝ်ႉၼႆ ၶုၼ်သၢင်လူင်ၵေႃႉၼိုင်ႈ သႁမ်ႇပတိ ဝႃႈ မႃးလွတ်ႈၵႂႃႇ ၵႃႇထႃႇႁူဝ်ၼိုင်ႈ သဗ္ဗေဝ နိက္ခိပိဇန္တိ လောကေ ဗုဒ္ဓ သဗ္ဗေဝ နိက္ခိပိဇန္တိ ဗုဒ္ဓ လောကေ သမုဇ္ဇယံ ယထ ဧတာဒိသော သတ္တာ လောကေ အပ္ပတိပုဂ္ဂလော တထာဂတော ပလပ္ပတော သမ္ဗုဒ္ဓော ပရိနိဗ္ဗုတော။ ပေႃးတေၶိုၼ်းသမ်ႉလႅင်းထႅင်ႈ ဢၼ်ၼၼ်ႉတႄႉ တေတေႃႇယၢဝ်းတႄႉတႄႉၼင်ႇၵႃႈ ပွတ်းပွတ်းယွႆႈယွႆႈၼႃႇ။ သဗ္ဗေဝ နိက္ခိပိဇန္တိ ဗုဒ္ဓ လောကေ လောကေ ၼ လောကၼႆႉ သဗ္ဗေဝ ဗုဒ္ဓ ၵႃႈပဵၼ်သတ်ႉတဝႃႇ တင်းသုင်တင်းလူင်ၼႆႉ နိက္ခိပိဇန္တိ မၼ်းၸၢင်ႈလူႉယၢတ်ႇၶၢတ်ႇယၢႆႈ တၢႆၶွႆႈ ႁင်းၽႂ်ႁင်းမၼ်း တင်းမူတ်းတင်းသဵင်ႈ ၸွင်ႇပဵၼ်ၼၼ်ႁိုဝ်။ ၽြႃးပဵၼ်ၸဝ်ႈၵေႃႈ နိက္ခိပိဇန္တိ၊ ၸဝ်ႈသြႃႇလူင်ႁဝ်း ဢၵ်ႉၵမႃႇသီႇၼၵေႃႈ နိက္ခိပိဇန္တိ လူႉယၢတ်ႇၶၢတ်ႇယၢႆႈ။ ႁဝ်းၸိူဝ်းၼႆႉၼႃႇ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ တေလူႉယၢတ်ႇၶၢတ်ႇယၢႆႈၵူၺ်းႁိုဝ်လႃႇ။ ၵွပ်ႈၼၼ်လႄႈ ၶုၼ်သၢင်ၼၼ်ႉ မႃးဝႃႈၵႂႃႇၼၼ်ႉၼႃႇ သဗ္ဗေဝ ဗုဒ္ဓါ နိက္ခိပိဇန္တိ လောကေ ဗုဒ္ဓ သမု သဗ္ဗေဝ နိက္ခိပိဇန္တိ လောကေ ဗုဒ္ဓ သမုဇ္ဇယံ ယထ ဧတာဒိသော သတ္တာ လောကေ အပ္ပတိပုဂ္ဂလော သဗ္ဗေဝ နိက္ခိပိဇန္တိ ဗုဒ္ဓ လောကေ သမုဇ္ဇယံ။ သတ်ႉတဝႃႇ တင်းလူင်တင်းလၢႆၼႆႉ မၼ်းတိုၼ်းထိုင်ၼႆႉ ထိုင်တီႈလႆႈသဵင်ႈႁၢႆဝၢႆးဝွတ်ႈ ႁင်းၽႂ်ႁင်းမၼ်းယဝ်ႉ။ တီႈတၢင်းႁဵတ်းၼင်ႇၼၼ်ၼႆႉ တေႃႇၵႃႇ သတ်ႉထႃႇ သြႃႇၽီ သြႃႇသၢင် သြႃႇၵူၼ်း ဢၼ်ပဵၼ်ၽြႃးပဵၼ်ၸဝ်ႈ ဢေတႃႇတိသေႃး ဢေတႃႇတိသ ၵုင်ႇ ဢေတႃႇတိသ ၵုင်ႇဢေတႃႇတိသ ဢၼ်ဝႃႈၼႆႉ ၽြႃးပဵၼ်ၸဝ်ႈၶဝ်ၼႆႉ လွင်ႈလီတူၺ်းႁႂ်ႈမၼ်းမေႃၸႃႉ လွင်ႈၸႃႉတူၺ်းႁႂ်ႈမၼ်းပဵၼ်လွင်ႈလီမႃးၵေႃႈမေႃ။ ႁဝ်းၸိူဝ်းၼႆႉ လွင်ႈလီၵေႃႈမေႃတူၺ်းႁႂ်ႈပဵၼ်လွင်ႈလီၵူၺ်း လွင်ႈၸႃႉၵေႃႈမေႃတူၺ်းလွင်ႈၸႃႉၵႃႈၼၼ်ႉၵူၺ်း။ ၽြႃးပဵၼ်ၸဝ်ႈၶဝ်ၼႆႉ ဢၼ်ႁၢင်ႈလီတူၺ်းႁႂ်ႈမၼ်းႁၢင်ႈၸႃႉ ဢၼ်ႁၢင်ႈၸႃႉ မေႃတူၺ်းႁႂ်ႈမၼ်းႁၢင်ႈလီ ပဵၼ်ၵႂႃႇၸိူင်ႉၼၼ်။ ၶၢပ်ႈတူဝ်တၢႆလူင် ဢၼ်ယဵၼ်လူင်ဢိူၼ်ပိူၼ်ႈၼၼ်ႉ ဢုတုမႃႇတကံ ဝိၼီႇလကံ ဝိပုပ်ႉပကံ ဝိသေႇတကံ ၼႆၸႃႉၵႂႃႇ။ ႁၢင်ႈၸႃႉၼႃႇတၢၼ်ႇၼၼ်ႉ လီမဵၼ်တူႇမဵၼ်ၼဝ်ႈလူင်တၢၼ်ႇၼၼ်ႉ ပေႃးပဵၼ်ၵူၼ်းယူဝ်းယူဝ်း မီးၵမ်ႇမထၢၼ်း ၵိုၵ်းတူဝ်ၵိုၵ်းႁၢင်ႈဝႆႉ ပေႃးၼၼ်တႄႉၵေႃႈ လီႁၢင်ႈဢိူဝ်ႈ မဵၼ်တူႇဢိူဝ်ႈ မဵၼ်ဢိူဝ်ႈ။ ဢဵတ်းသဵတ်ႈၼႃႇဢိူဝ်ႈ လီႁၵ်ႉၼႃႇဢိူဝ်ႈ ၼႆဝႃႈၼႆၵႃႈၼၼ်ႉ။ ၵူၺ်းၵႃႈ ၽြႃးပဵၼ်ၸဝ်ႈၶဝ် ၸဝ်ႈသွၼ်ဝႃႈ လူဝ်ႇမေႃယၵ်ႉယႅမ်ႈ ႁႂ်ႈမၼ်းပွင်ႇထိုင် ဢသုၽ လွင်ႈမၼ်းဢမ်ႇႁၢင်ႈလီၼၼ်ႉ မၼ်းပဵၼ်ၸိူင်ႉၼႆၸိူင်ႉၼႆဢေႃႈ ၼႆၵေႃႈ ႁႂ်ႈမၼ်းထႅင်ႈႁႅင်းၺၢၼ်ႇႁေ ၵွပ်ႈၵူၺ်းပႅတ်ႈၵိလေႇသႃႇ တီႈတူဝ်တီႈႁဝ်းၸဝ်ႈၵဝ်ႇ ၼႆ ဢၼ်ဝႃႈၼႆၸိူဝ်းၼၼ်ႉ ဢိတ်ႉတႃႇတိ လွင်ႈၸႃႉလူင်ၼၼ်ႉၵေႃႈ မေႃတူၺ်းႁႂ်ႈမၼ်းႁၢင်ႈလီမႃး၊ လွင်ႈဢၼ်ႁၢင်ႈလီလူင်ၼၼ်ႉၵေႃႈ မေႃတူၺ်းႁႂ်ႈမၼ်းႁၢင်ႈၸႃႉၵႂႃႇ။ တေႃႈၵႃႈၵူၼ်းႁၢင်ႈလီၼိုင်ႈၵေႃႉၼႆႉၵေႃႈ ၵေႇသႃႇ လေႃးမႃႇ ၼၶႃႇ တၼ်ႇတႃႇ တၸေႃး ၼႆၸိူဝ်းၼႆႉၸႃႉၵႂႃႇ။ ဢၼ်ႁၢင်ႈလီယူႇၼၼ်ႉၵေႃႈ လူဝ်ႇမေႃယၵ်ႉယႅမ်ႈတၢင်းၽိတ်းမၼ်း၊ လူဝ်ႇမေႃႁၼ်တၢင်းၽိတ်းမၼ်း၊ လူဝ်ႇမေႃတူၺ်းလွင်ႈႁၢင်ႈၸႃႉမၼ်း ၼႆ ၽြႃးပဵၼ်ၸဝ်ႈဝႃႈ။ ၵွပ်ႈၼၼ်လႄႈ ၵုင်ႇၽြႃးပဵၼ်ၸဝ်ႈ ဢေႇတႃႇတိသ တူၺ်းလွင်ႈလီ ႁႂ်ႈပေႃးပဵၼ်လွင်ႈၸႃႉ၊ တူၺ်းလွင်ႈၸႃႉ ႁႂ်ႈပေႃးပဵၼ်လွင်ႈလီမႃး ၼႆ ၵုင်ႇၽြႃးပဵၼ်ၸဝ်ႈ မီးၶေႃႈၼၼ်ႉၼႃႇ။ ယထ ဢေႇတႃႇတိသေႃး သတ်ႉထႃႇ လေႃးၵေႇ ဢပ်ႉပတိပုၵ်ႉၵလေႃး။ ဢပ်ႉပတိပုၵ်ႉၵလ ၽြႃးပဵၼ်ၸဝ်ႈဝႃႈၼႆႉ မီးၽႂ်မိူၼ် ၶုၼ်သၢင်ၵေႃႈ လႆႈလူင်းမႃးဝႆႈ၊ ၶုၼ်ၵူၼ်းၵေႃႈ လႆႈလူင်းမႃးဝႆႈ၊ ၵူၼ်းယူႇယူႇၵေႃႈ လႆႈဝႆႈ၊ ၽီၶုၼ်သိၵျႃးမႃးၵေႃႈ လႆႈဝႆႈ၊ ႁဵတ်းၼႆလူင်းၵႂႃႇလႄႈ မီးၽႂ်ငၢႆးမိူၼ်မၼ်းၸဝ်ႈလႄႈ ဢပ်ႉပတိပုၵ်ႉၵလေႃး။ တထႃႇၵတေႃး ၽြႃးပဵၼ်ၸဝ်ႈၶဝ်ၸဝ်ႈ ၵုသုသု မိူၼ်ၼင်ႇၽြႃးပဵၼ်ၸဝ်ႈၶဝ်ၸဝ်ႈ မိူဝ်ႈၵူႈပွၵ်ႈၵႃႈၵွၼ်ႇ ပူၼ်ႉၶိုၼ်းမႃးၸိူဝ်းၼၼ်ႉ မိူၼ်ၼင်ႇၵဝ်ႇ တထႃႇၵတေႃး တင်းလႆႈၸမ်ၼိပ်ႉပၢၼ်ႇ ၵတ်းယဵၼ်ၵႂႃႇယူႇ မိူၼ်ၼင်ႇၵဝ်ႇ။ ၶေႃႈၼၼ်ႉ ၶုၼ်သၢင်လွတ်ႈယဝ်ႉၵူၺ်း ၸဵမ်ၵႃႈ ၶုၼ်သိၵျႃးၵေႃႈ သမ်ႉၸိူင်ႉၼင်ႇၵဝ်ႇ ဝၢႆးသေ ၶုၼ်သၢင်လွတ်ႈၵႂႃႇယဝ်ႉၼႆ ၶုၼ်သိၵျႃးၵေႃႈ သမ်ႉမႃးဝႃႈ ၵႃႈတီႈပၢင်ၽြႃးပဵၼ်ၸဝ်ႈ ၸမ်ၼိပ်ႉပၢၼ်ႇၼၼ်ႉ ၶုၼ်သၢင်ၵေႃႈ ႁွတ်ႈၽႅဝ်မႃး ၶုၼ်သိၵျႃးၵေႃႈမႃး ၶုၼ်သိၵျႃးသမ်ႉဝႃႈသင်ၵႂႃႇလႃႇၼႆ ဢၼိၸ်ႉၸႃႇ ဝတ သင်ႇၶႃႇရႃႇ ဢုပႃႇတဝယ ထမ်ႇမိၼေႃး ဢုပၸိတွႃႇ ၼိရုၸ်ႉၸၼ်ႇတိ တေႇသင်ႇ ဝုပသမေႃး သုၶေႃး ၼႆ သမ်ႉတူၺ်းၶၢပ်ႈတူဝ်လူင် ၵူၼ်းႁဝ်းၼႆႉသေလႄႈဝႃႈ ဢၼိၸ်ႉၸႃႇ ဝတ သင်ႇၶႃႇရႃႇ သင်ႇၶႃႇရတြႃး တင်းလူင်တင်းလၢႆ ဝႃႈၼႆ ဢၼိၸ်ႉၸ မၼ်းမၼ်ႈတႄႉ ဝယထမ်ႇမိၼေႃး မီးသၽေႃးတြႃး လွင်ႈပဵၼ်လွင်ႈလူႉ ဢုပၸိတွႃႇ ၼိရုၸ်ႉၸၼ်ႇတိ ပေႃးဝႃႈမၼ်းပဵၼ်မႃးယဝ်ႉၼႆၵေႃႈ ၶိုၼ်းမႄးဝွတ်ႈၵႂႃႇၵႃႈၼၼ်ႉၼိုင်ႈၵူၺ်း။ တေႇသင်ႇ ဝုပသမေႃး သုၶေႃး မိူဝ်ႈလႂ်လႄႈ ၵျၢင်ႉၵမ်သေ ထိုင်ႁွတ်ႈၵႂႃႇ ယုၵ်ႉတြႃး ၼၢမ်ႇတြႃး မွတ်ႇဝွတ်ႈ ငြိမ်းယဵၼ် ထိုင်ၼိပ်ႉပၢၼ်ႇ ၵတ်းယဵၼ်ၵႂႃႇၼၼ်ႉၵွၼ်ႇ မၼ်းၸင်ႇၵွႆႈတေပူင်ၸႂ် ၸင်ႇၵွႆႈတေပဵၼ်သုၶ ၼႆ ၶုၼ်သိၵျႃးဝႃႈၸိူင်ႉၼၼ်။ ၼၼ်ႉၵူၺ်း ဢမ်ႇၵႃး ၸဝ်ႈရႁၼ်းတႃႇၶဝ်ၸဝ်ႈ ပႃးၼၼ်ႉပႃးၼႆႉ ဝႃႈၵႂႃႇၵေႃႈမီး။ ပေႃးၼၼ်ၵေႃႈ တွၼ်ႈၸိူဝ်းၼၼ်ႉ ႁဝ်းဝႆႉႁေလႄႈ ၵမ်းလိုၼ်း 3 လိူၼ် ၸဝ်ႈႁၢမ်း မိူၼ်ဢၼ်ႁဝ်းဝႃႈၼႆၼႆႉ ႁဝ်းမႃးႁုပ်ႈယေႃႈႁေ လၢတ်ႈၵႂႃႇမွၵ်ႈၵႃႈၼႆႉၼိုင်ႈၵေႃႈ ၸေးလွင်ႈၸေးပိူင်မၼ်း လီယဝ်ႉႁႃႉၼႆၵေႃႈ ဢမ်ႇၸေးလီလီ တေႃႈတႄႉဝႃႈ မႃးလၢတ်ႈၼႄယုၵ်းယမ် မွၵ်ႈၵႃႈၼႆႉၼိုင်ႈၵူၺ်းၼႆ ႁႂ်ႈပွင်ႇၸႂ်ဝႃႈၼႆလႄႈ ၵမ်းလင်သုတ်းမႃး ၵမ်းလိုၼ်း 3 လိူၼ် ၸဝ်ႈႁၢမ်း မိူၼ်ၽြႃးပဵၼ်ၸဝ်ႈႁဝ်းၼၼ်ႉ မီးၵႃႈၼႆႉၼိုင်ႈ ၼႆ ပွင်ႇၸႂ်ႁင်းၽႂ်မၼ်းဢေႃႈ။ ၵမ်းလိုၼ်း ၸဝ်ႈသြႃႇလူင်ႁဝ်းတႄႉၵေႃႈ မႃးယူႇၵွၼ်ႇႁဝ်း မႃးယူႇသဝ်းၵွၼ်ႇ ၼႂ်းမိူင်းၵူၼ်းၶဝ် တင်း 70 ပၢႆ 87 ပီ ဝႃႈၸဝ်ႈ 67 ဝႃႇႁေလႄႈ လပ်းတႃလိုမ်းမိူင်း ၶဝ်ႈၸမ်သုၼ်မႁႃၶမ်း ၵႂႃႇပႅတ်ႈႁဝ်းႁႃး ၸႂ်တၵႃႇၼႆႉၵေႃႈ ႁႂ်ႈပဵၼ် တီႈဢၼ်ႁဝ်းႁႃး ယုပ်ႈယမ်ႈလူၺ်ႈလွင်ႈသင်ႇၶႃႇရသေ မေႃယၵ်ႉမေႃယဵမ်ႈ ဢသုပၽႃႇဝၼႃႇသေလႄႈ ႁႂ်ႈပဵၼ်တၢင်းၸွႆႈတၢင်းထႅမ် တႃႇလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇၵတ်းယဵၼ် ၶၼ်ဝႆး သိုပ်ႇၽႃႇႁဵင်းမၼ်း သၵ်းၵမ်းလူၺ်ႈတႃႉ။ သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၵ်ႉၵျႃႇဝလႃႇ ဢၼၼ်ႇတသၵ်ႉၵျႃႇဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ ၸႂ်ၵၢင်ႈလူၺ်ႈတႃႇၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတႃႇဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽၢင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈႁွတ်ႈၸိူဝ်းသႃႇ ဢမတ ၼိပ်ႉပႃႇၼ တီႈၵတ်းယဵၼ် သေၵမ်းလူၺ်ႈတႃႇၼေႃႈ။ သႃႇထု သႃႇထု သႃႇထု။ သႃႇထု သႃႇထု။ ၶႃႇ ဝႆႉၵုသူဝ်ႇ ယၢမ်းတူၺ်းငၢမ်း ယၢမ်းလဵဝ်ၵႂႃႇ ယဵၼ်းၵၼ်ႇ တေႃႇၽြႃးမႅတ်ႉတႃႇ မႅတ်ႉသင်ႇၶႃႇ သြႃႇသမႃး ၵူႈၵေႃႉၵူႈၵူၼ်း ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆး ဢွၼ်ၵၼ် လူပ်ႉသီႇလူပ်ႉထမ်း ထႅင်ႈၵမ်းၼႆႉၶႃႈ။ တုမ်ၶမ်းၼႃႈၶူးဝႃးၼႆႉၶႃႈၼေႃႈ။ ဢေႃးၵႃႇသ။